ဢထိထၢၼ်ႇသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတွင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတွင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉ လိူၼ် 12 မႂ်ႇ 11 ၶမ်ႈ ပီတႆး 2113 ၼီႈ၊ ပီၶရိတ်ႉ 2019 လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 7 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ၶိုၼ်းႁူပ်ႉထူပ်းၸွမ်းၶႃႈႁဝ်း ယိင်းၶွၼ်ၶမ်းလႄႈ ၶႃႈ ၼၢင်းၶၢဝ် ၸၢႆးၸွမ်ၶူင်း ၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈသွင်ၵေႃႉပီႈၼွင်ႉ ၶိုၼ်းမႃးႁူပ်ႉထူပ်းၵၼ်တင်းပေႃႈမႄႈပီႈၼွင်ႉ ၽူႈပၼ်ႁႅင်းႁဝ်းၶဝ် ၼႆၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇၵူႈဝၼ်းဝၼ်း ၼႆၶႃႈၼေႃႈ။ ဢေႃႈၶႃႈ လၢႆးၵၢၼ်ႁဝ်းၶႃႈၵေႃႈ ႁူပ်ႉထူပ်းၵၼ်လႆႈၵူႈဝၼ်းဝၼ်း ၼႂ်းၶၢဝ်းယၢမ်း 4 မူင်း ၼႂ်းမိူင်းၸိုင်ႈထႆး ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၶၢဝ်းယၢမ်း 3 မူင်းၶိုင်ႈ ၼႂ်းမိူင်းတႆး ဢမ်ႇၼၼ် မိူင်းႁူမ်ႈတုမ်ႁဝ်းၶႃႈ ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်ၸွမ်းၵၼ်တင်းႁဝ်းၶႃႈ ပီႈၼွင်ႉသွင်ၵေႃႉ ၼႆၶႃႈၼေႃႈ။ ပုၼ်ႈတႃႇလၢႆးၵၢၼ်ႁဝ်းၶႃႈၵေႃႈ ၽူႈၸတ်းလၢႆးၵၢၼ်ၼႆႉၵေႃႈ တေၸၢင်ႈမီးလွင်ႈလႅၵ်ႈလၢႆႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေလႆႈဝႃႈပဵၼ်ဝၼ်းထူၼ်ႈသီႇ ၼႂ်းဝူင်ႈၼႆႉယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ယွၼ်းတွင်ႈတၵ်ႉမႂ်ႇထိုင် ပီႈၼွင်ႉၶဝ်ၵူႈၵေႃႉ ဢၼ်လႆႈၶဝ်ႈမႃးပၼ်ႁႅင်းဝႆႉယၢမ်းလဵဝ်ၵူႈၵေႃႉ ၼႆၶႃႈၼေႃႈ။ ဢေႃႈၶႃႈ။ မီးပီႈၼွင်ႉၶႃႈ ယူႇတီႈၵုင်းထဵပ်ႈ တွင်ႈတၵ်ႉမႃးယဝ်ႉ ၼႆၶႃႈၼေႃႈ ဝႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇတီႈၵုင်းထဵပ်ႈၶႃႈ ၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ယူႇတီႈလႂ် ပိုၼ်ႉတီႈလႂ်သေ ႁပ်ႉထွမ်ႇ ဢမ်ႇၼၼ်ၵေႃႈ ၵဵဝ်ႇလူၺ်ႈလွင်ႈၶၢဝ်ႇငၢဝ်းၽိင်ႈၽႃႇရႃႇသီႇ ၸိူဝ်းၼႆႉၼႆၵေႃႈ ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးလႆႈ ၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၵွမ်ႉၵႃႈ ၶၢဝ်ႇငၢဝ်းၽိင်ႈၽႃႇရႃႇသီႇၵူၺ်း ၼႆၶႃႈၼေႃႈ။ ႁဝ်းၶႃႈတေမီးတၢင်း မိူၼ်ၸိူင်ႉၼင်ႇ မီးလွင်ႈလႅၵ်ႈလၢႆႈၸိူင်ႉႁိုဝ် ငဝ်းလၢႆးၼႂ်းပိုၼ်ႉတီႈ ပီႈၼွင်ႉႁဝ်းယူႇဝႆႉ ပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ။ မိူၼ်ၸိူင်ႉၼင်ႇ ငဝ်းလၢႆးၶၼ်ၵုၼ်ႇၵႃႉတၢင်းၶၢႆ ငဝ်းလၢႆးလွင်ႈဢၼ်လႅၵ်ႈလၢႆႈ မိူၼ်ၸိူင်ႉၼင်ႇ ၵၢၼ်တူင်ႉၼိုင် ၸုမ်းယိပ်းၵွင်ႈၵၢင်ႇ ၸဵမ်ၸိူဝ်းၼႆႉၼႆၵေႃႈ ပၼ်တၢင်းႁၼ်ထိုင်ၵၼ်မႃးလႆႈ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈ ဢမ်ႇၶႂ်ႈဢွၵ်ႇၼႃႈၼႆၵေႃႈ ၵပ်းသိုပ်ႇမႃးတၢင်း ဢိၼ်ႇပွၵ်ႉႁဝ်း ၶျႅတ်ႉပွၵ်ႉႁဝ်းလႆႈ ၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၵပ်းသိုပ်ႇၵၼ်မႃးလႆႈ ၵူႈလွင်ႈလွင်ႈ ၼႆၶႃႈ။ ထႅင်ႈလွင်ႈၼိုင်ႈၵေႃႈ တေပဵၼ်မိူၼ်ၸိူင်ႉၼင်ႇ ၵဵဝ်ႇလူၺ်ႈလွင်ႈၵၢၼ်သိုၵ်းၵၢၼ်မိူင်း ၼႆၶႃႈၼေႃႈ။ ၶႂ်ႈႁူႉဢၼ်လႂ် ဢမ်ႇပွင်ႇၸႂ်ၶေႃႈလႂ်တီႈလႂ်ၼႆၵေႃႈ ႁဝ်းၶႃႈတေႁႃမႃးတုမ်ႉတွပ်ႇပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈ။ ဢေႃႈၶႃႈ။ သင်ဝႃႈၶေႃႈထၢမ် ဢၼ်ပီႈၼွင်ႉႁဝ်းၶႃႈ ပီႈၼွင်ႉသွင်ၵေႃႉ ဢမ်ႇၸၢင်ႈတွပ်ႇပၼ်ၵႂႃႇၵမ်းလဵဝ်ၼၼ်ႉၼႆၵေႃႈ ႁဝ်းၶႃႈတေတၢင်ႇထိုင်တၢင်းၼိူဝ် ယဝ်ႉၵေႃႈ တေၽိတ်ႈမေႃဢဝ် ၽူႈယႂ်ႇၵူၼ်းလူင်ႁဝ်းၶႃႈ ၽူႈမီးပုၼ်ႈၽွၼ်းႁဝ်းၶႃႈ မႃးတွင်ႈတၵ်ႉဢုပ်ႇဢူဝ်းပီႈၼွင်ႉၶဝ်ၵႂႃႇ ၼႆၶႃႈ။ ဢေႃႈၶႃႈ ၸႂ်ႈၶႃႈ။ ဢၼ်ႁဝ်းၶႃႈသွင်ၵေႃႉပီႈၼွင်ႉ လႆႈတုၵ်းယွၼ်းထိုင်ပီႈၼွင်ႉၶဝ်ယူႇၵူႈဝၼ်းဝၼ်းၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈ လွင်ႈပိူင်ပဵၼ်မီးတႄႉ ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇၼၼ်ႉၶႃႈဢေႃႈ။ ၸႂ်ႈၶႃႈ။ သင်ဝႃႈပီႈၼွင်ႉၶဝ် မီးလွင်ႈၶႂ်ႈပွင်ႇလႅင်းၼႆၵေႃႈ ၵပ်းသိုပ်ႇမႃးတၢင်းၽၢႆႇႁဝ်းလႆႈၼႆၶႃႈၼေႃႈ။ ဢေႃႈၶႃႈ။ ၶႂ်ႈမီးလွင်ႈမိူၼ်ၼင်ႇ ၶႂ်ႈၸွႆႈထႅမ်ႁႃႉ ၶႂ်ႈၸွႆႈထႅမ်ၵူၼ်းသိုၵ်းႁဝ်းၶႃႈၼႆ ၸိူဝ်းၼႆႉၵေႃႈ ၵပ်းသိုပ်ႇမႃးလႆႈၶႃႈ။ ဢမ်ႇဝႃႈလွင်ႈၶၢဝ်ႇငၢဝ်းၾိင်ႈၾႃႉရႃႇသီႇ ၶၢဝ်ႇငၢဝ်းၽေးၵိုင်ႉၵၢင်ႉ ၸိူဝ်းၼႆႉၵူၺ်းၼႆၶႃႈၼေႃႈ။ သင်ဝႃႈ ဢေႃႈၶႃႈ ပီႈၼွင်ႉၶဝ်ယူႇၼႂ်းပိုၼ်ႉတီႈၼၼ်ႉသေ ၶႂ်ႈတွင်ႈတၢင်ႇမႃးတၢင်းၽၢႆႇတၢင်းၼႆႉၼႆၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ မိူၼ်ဝႃႈၼႆၵေႃႈ တေမီးပီႈၼွင်ႉၶႃႈ ပီႈၼွင်ႉတႆးႁဝ်းၶႃႈၼေႃႈ။ ဢေႃႈၶႃႈ ဢမ်ႇဝႃႈယူႇတၢင်းမႃႇလေးသျႃး ယူႇတၢင်းဢမေႇရိၵၢၼ်ႇၼႆၶႃႈၼေႃႈ ၸိူဝ်းၼႆႉၵေႃႈ လႆႈၵပ်းသိုပ်ႇ ပွင်ႇဝႃႈ ပီႈၼွင်ႉၶဝ် တေပွင်ႇ တေယၢမ်ႈႁူႉယၢမ်ႈဢၢၼ်ႇၵၼ်မႃးယူႇၼေႃႈ ၵဵဝ်ႇလူၺ်ႈလွင်ႈ ပိုၼ်းၶူးမေႃ ပိုၼ်း ၸဝ်ႈၶူးမေႃလိၵ်ႈတႆးႁဝ်း ၶႃႈၼေႃႈ ၵဝ်ႈၸဝ်ႈ မီးၽႂ်လၢႆလၢႆ ၸိုဝ်ႈဝႃႈႁိုဝ်ၽွင်ႈၼႆၶႃႈၼေႃႈ။ တႅမ်ႈမႃးပၼ်ႁႂ်ႈသၢင်ႇထုၵ်ႇဝႃႈ ၸဝ်ႈပႃးထီႉၼိုင်ႈ ပဵၼ်ၸဝ်ႈၼႆႉ ထီႉသွင် ထီႉသၢမ် ထီႉသီႇ တေႃႇပေႃးထိုင်ၵဝ်ႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တႅမ်ႈမႃးပၼ် ယႃႇပေႁႂ်ႈ တႅမ်ႈမႃးပၼ်ႁႂ်ႈမႅၼ်ႈၼၼ်ႉၶႃႈၼေႃႈ။ ၸႂ်ႈ မိူၼ်ၸိူင်ႉၼင်ႇ တူၼ်းသဵင်ႁူၵ်းတူၼ်းၼႆႉ ပဝ်ႇယၵ်း ယၵ်းၸမ်ႈ ၸမ်ႈၼႃႈၸမ်ႈတႂ်ႈ ယၵ်းၶိုၼ်ႈၼၼ်ႉၼေႃႈ။ တူၼ်းသဵင်ႁူၵ်းတူၼ်း ႁႂ်ႈမၢၼ်ႇမႅၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ပွတ်း ၸိူဝ်းၼႆႉ ႁႂ်ႈတႅမ်ႈလိၵ်ႈတႆးႁႂ်ႈၽဵၼ်ႈၼႆၶႃႈၼေႃႈ။ ၼႆၵေႃႈ ဢေႃႈၶႃႈ ၶႃႈတေလၢတ်ႈဝႃႈ တႅမ်ႈပၼ်ႁႂ်ႈၽဵၼ်ႈၽဵၼ်ႈၼႆၶႃႈ။ ဢၼ်ၼႆႉ ငၢႆႈပိူၼ်ႈၼႆၶႃႈၼေႃႈ။ လိူဝ်ၵေႃႈဢမ်ႇလႆႈၶႃႈၼေႃႈ။ ဢေႃႈၶႃႈ ယွမ်းၵေႃႈဢမ်ႇလႆႈၼႆၶႃႈ။ ၵဝ်ႈ ယဝ်ႉၵေႃႈ ၸဝ်ႈၵူၺ်းၼႆၶႃႈ။ ၵဝ်ႈၸဝ်ႈ ႁဝ်းၶႃႈ ပီႈၼွင်ႉတေဢဝ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈတေဢဝ် ၵေႃႉဢၼ်တွပ်ႇထုၵ်ႇ ၵေႃႉဢၼ်တၢင်းသုတ်းၼႆၶႃႈၼေႃႈ။ ဢေႃႈၶႃႈ ၽႂ်တွပ်ႇထုၵ်ႇ တွပ်ႇမႅၼ်ႈ ၵေႃႉဢၼ်တၢင်းသုတ်း ႁဝ်းၶႃႈတေဢဝ် ၵေႃႉၼၼ်ႉပဵၼ်ၽူႈၵၢမ်ႇလီၵႂႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽူႈၵၢမ်ႇလီၼၼ်ႉ ႁဝ်းၶႃႈတေမႃးလၢတ်ႈ ၼႂ်းတွၼ်ႈၶၢဝ်ႇၸုပ်ႈၼိုင်ႈၼႆၶႃႈ။ ၸုပ်ႈၼိုင်ႈၼႆၶႃႈ။ ပေႃးဝႃႈ ၼႂ်းတွၼ်ႈၶၢဝ်ႇၸုပ်ႈၼိုင်ႈ ႁဝ်းဢၢၼ်ႇယဝ်ႉၵႂႃႇၼႆ ႁဝ်းၶႃႈတေဢဝ် ယူႇတီႈထိမ်းႁဵတ်းၵၢၼ်ႁဝ်းၶႃႈၵေႃႈ တေၵဵပ်းၶေႃႈမုၼ်း ဢၼ်ပီႈၼွင်ႉၶဝ်တွပ်ႇမႃးၸိူဝ်းၼၼ်ႉသေ ဝႃႈၽႂ်တေပဵၼ်ၽူႈၵၢမ်ႇလီၼႆၵေႃႈ ဢွၼ်ၵၼ်ပႂ်ႉၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႂ်းတွၼ်ႈႁဝ်းၶႃႈတႄႇမႃးၵေႃႈ ႁိုင်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယုမ်ႇယမ်ပီႈၼွင်ႉၶဝ် တေတွင်းၶေႃႈထၢမ်လႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႂ်းတွၼ်ႈထီႉၼိုင်ႈ လၢႆးၵၢၼ်ႁဝ်းၶႃႈၵေႃႈ တေမီးၼႃႇ မိူၼ်ၼင်ႇ သၽေႃးတြႃးၼႆၶႃႈ။ ဢေႃႈ ဢေႃႈၶႃႈ ဢၼ်ႁဝ်းၶႃႈလႆႈပိုတ်ႇၽုၺ်ႇၵႂႃႇယူႇ ၵူႈဝၼ်းဝၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸႂ်ႈၶႃႈ ၼိူဝ်ႉႁႃမၼ်းတႄႉၵေႃႈ ဢမ်ႇမိူၼ်ၵၼ်ၼႆၶႃႈ။ ၸႂ်ႈၶႃႈ။ ယဝ်ႉၵေႃႈ ယႃႇပေလိုမ်းသူင်ႇမႃး လွင်ႈၾိင်ႈၾႃႉရႃႇသီႇ တီႈပီႈၼွင်ႉႁဝ်းၶဝ်ယူႇလႄႈ လွင်ႈၶၢဝ်ႇငၢဝ်း တီႈပီႈၼွင်ႉၶဝ်ယူႇၼၼ်ႉ ယၵ်ႉယဵမ်ႈတူၺ်းႁဝ်းၶႃႈ ပီႈၼွင်ႉယူႇဝႆႉတီႈလႂ်ၼႆၶႃႈၼေႃႈ။ ယဝ်ႉၵေႃႈ ဢေႃႈၶႃႈ ၶႃႈတေမွၵ်ႇလၢတ်ႈၼႄပႃး ၶၢဝ်ႇငၢဝ်းၾိင်ႈၾႃႉ တွၼ်ႈတႃႇဝၼ်းမိူဝ်ႈၽုၵ်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းၾိင်ႈၾႃႉ ဝၼ်းမိူဝ်ႈၽုၵ်ႈႁဝ်းၶႃႈတႄႉၵေႃႈ ၽူၼ်တေတူၵ်းမၢင်ပိုၼ်ႉတီႈၼႆၶႃႈ။ ဢေႃႈ ၼႂ်းမိူင်းတႆးႁဝ်းၶႃႈ တင်းသၢမ်ပွတ်းတွၼ်ႈၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉၶႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း သၽေႃးတြႃး ဢၼ်ပဵၼ် ၼၢင်းၶမ်းဢိင်ၶႃႈၼေႃႈ။ ၸႂ်ႈၶႃႈ ဢေႃႈ ဢၼ်တၢၼ်ႇၶႆႈဝႆႉၼႆၶႃႈၼေႃႈ၊ တၢၼ်ႇၶႆႈဝႆႉ ၼၢင်းၶမ်းဢေးၼႆၶႃႈ။ ၼၢင်းၶမ်းဢေး ဢေႃႈ ၸႂ်ႈ ၼၢင်းၶမ်းဢိင်ၶႃႈၼေႃႈ။ ၶႂၢင်ႉပၼ်ၶႃႈ ၼၢင်းၶမ်းဢေးၶႃႈ။ ပဵၼ်ၼႂ်းပိုၼ်ႉႁူႉမၢႆမီႈ တႃႇၵႅတ်ႇၶႄတူဝ်လႄႈ ၼမ်ႉလိၼ်ႁိၼ်ၽႃၼႆၶႃႈ။ ဢေႃႈ ဢေႃႈၶႃႈ ဢၼ်ၼႆႉၵေႃႈ လႆႈတၢၼ်ႇၶႆႈဝႆႉတီႈ တၢင်ႉယၢၼ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇတူၺ်းၸွမ်းၵၼ်သေ ယဝ်ႉၵေႃႈ ပီႈၼွင်ႉၶဝ် ယႃႇပေလိုမ်း ၶေႃႈထၢမ်ဢၼ်ၶႃႈလႆႈထၢမ်ၵႂႃႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈတွပ်ႇမႅၼ်ႈၼႆၵေႃႈ မိူၼ်ၸိူင်ႉၼင်ႇၼႂ်းမိူင်းတႆးႁဝ်းၶႃႈၵေႃႈ ႁဝ်းၶႃႈတေသူင်ႇပၼ်ထိုင်တႃႈလူတ်ႉၼႆၶႃႈၼေႃႈ။ ဢေႃႈၶႃႈ ၵူႈဝဵင်းဝဵင်းၼႆၶႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈဢွၼ်ၵၼ်ထွမ်ႇတူၺ်း သၽေႃးတြႃးၸွမ်းၵၼ်ၵွၼ်ႇၶႃႈ။ ၶႃႈႁဝ်းဝႆႈသႃ ၽြႃးတြႃး ၸဝ်ႈသင်ႇၶႃႇ ၵုင်ႇမုၼ်ပေႃႈမႄႈသိမ်ႇၶႃႈ။ ၶႃႈႁဝ်းၼပ်ႉယမ်ထိုင် ပီႈၼွင်ႉၸိူဝ်းၵျွၵ်ႉႁွတ်ႈမႃး တီႈပၢင်ပွႆးႁဝ်းၶႃႈတင်းသဵင်ႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ။ ၶႃႈႁဝ်း ၼၢင်းၶမ်းဢေး တႅၼ်းၽွင်းၵူၼ်းမိူင်း တုင်ႇဝဵင်းၼမ်ႉတူႈ ယူႇဝၢၼ်ႈၸၢမ်မိူင်းမူႉ လႆႈမႃးႁွတ်ႈၽႅဝ်တီႈပၢင်ပွႆးၼႆႉၵေႃႈ ယိၼ်းၸူမ်း ဢၼ်ပေႃႈဢွၵ်ႇမႄႈယူဝ်းၶဝ်တင်းသဵင်ႈၶႃႈ။ ပၢင်တၢၼ်ႇၶႆႈၼႆႉ ပဵၼ်ပွၵ်ႈထီႉၼိုင်ႈ တႃႇၶႃႈႁဝ်းသေဢမ်ႇၵႃး ၶႃႈႁဝ်းဢမ်ႇၸႂ်ႈၽူႈလူင်ႉလႅၼ်ႇၼိုင်ႈၵေႃႉလႄႈ မၼ်းတေမီးတၢင်းယုပ်ႈယွင်ႈတင်းၼမ် ၵွပ်ႈၼၼ် ၶႅၼ်းတေႃႈ ပွႆႇဝၢင်းသေၵမ်းၼႆ ၶႃႈႁဝ်းယွၼ်းၼွမ်းတူဝ်ဝႆႉဢွၼ်တၢင်းၶႃႈ။ မိူဝ်ႈၵႆႈဢၼ်ၸဝ်ႈႁဝ်းဝႃႈဝႆႉ တိုင်းရင်းသားရေးရာနဲ့ ပြည်တွင်းငြိမ်းချမ်းရေးဖော်ဆောင်မှုကော်မတီ ဢၼ်ဝႃႈၼၼ်ႉ ၼႂ်းသၽႃး ၼႂ်းလုတ်ႉတေႃႇႁဝ်းၶႃႈၼႆႉၼႆ မၼ်းမီးၵေႃႇမတီႇၶႃႈ။ ၵွပ်ႈၼၼ် ၵေႃႇမတီႇၼိုင်ႈဢၼ်ၼႆႉၼႆႉ မၼ်းမီး 18 ၵေႃႉ၊ ၼႂ်း 18 ၵေႃႉၼၼ်ႉ ၼၢင်းယိင်းပႃးၶႃႈႁဝ်းၼိုင်ႈၵေႃႉၶႃႈ။ ၵွပ်ႈၼၼ် ဢၼ်ၼၼ်ႉၼၼ်ႉ မၼ်းပဵၼ်ဢၼ်ၼႂ်းသၽႃး ဢၼ်ၼႂ်းလုတ်ႉတေႃႇၶႃႈ။ ယိၼ်းၸူမ်းၶႃႈ။ ၶႃႈၵေႃႈႁၢမ်ႈၵဵၵ်ႉ ၸႂ်ႈသေဢမ်ႇၸႂ်ႈသေၵေႃႈ ၽွၼ်းပိူၼ်ႈတူပ်းမိုဝ်းၼႆ ၶႃႈႁၢမ်ႈၵဵၵ်ႉဢိတ်းၶႃႈ။ ၸဝ်ႈၶဝ်ဝႃႈ တေမႃးၸႅၵ်ႇၽႆး ပၢႆးႁူႉပၢႆးႁၼ်ၼႆ ဢၼ်ၼႆႉတႄႉ ၶေႃႈဢၼ်ၼႆႉတႄႉ ၶႃႈႁဝ်းဢမ်ႇၶႂ်ႈယွၼ်းႁပ်ႉၶႃႈ။ ၵွပ်ႈသင်လႃႇၼႆၸိုင် ၶႃႈႁဝ်းယုမ်ႇယမ်ဝႆႉဝႃႈ ၵူၼ်းႁဝ်းၶႃႈၼႆႉ ပၢႆးႁူႉပၢႆးႁၼ်ၼႆႉ မၼ်းမီးၵူႈၵေႃႉ ႁွင်ႉၽႂ်ႁွင်ႉမၼ်းၶႃႈလႄႈ ၶႃႈႁဝ်းၶႃႈ မႃးလႅၵ်ႈလၢႆႈၵၼ်ၼႆ ၶႃႈႁဝ်းၶႂ်ႈဝႃႈၼႆၼႆ။ ႁမ်ႉတင်းဢၼ်မိူဝ်ႈၼႆႉ ဢၼ်ၸဝ်ႈႁဝ်းၶဝ်ပၼ်ၶႃႈ ႁူဝ်ၶေႃႈမၼ်းၼႆႉ သမ်ႉဝႃႈ ပဵၼ်ၽၢႆႇပၢႆးဢုပတေႇမၢႆမီႈ ဢၼ်ၵူတ်ႇမၢႆၼႆႉၼႆၸိုင် ၶႃႈၵေႃႈႁၢမ်ႈသိုဝ်ႈၽူႈလဵင်ႉလႅၼ်ႇ ၵွပ်ႈၼၼ် ၽွင်းဝႃႈမီးၶေႃႈထၢမ်မႃးၼႆ ၽႂ်ႁူႉၵေႃႈ ၶႅၼ်းတေႃႈတွပ်ႇၸွမ်းဢၼ်ႁေဢိတ်းၼိုင်ႈၼႆ ၶႃႈႁဝ်းယွၼ်းလၢတ်ႈဝႆႉဢွၼ်တၢင်းၶႃႈ။ ႁဝ်းၶႃႈ ပေႃးတူၺ်း ဝၢၼ်ႈမိူင်းႁဝ်းၶႃႈၼႆႉ မၼ်းၶိုၼ်ႈယႂ်ႇၵႃႈႁိုဝ်ၼႆၸိုင် ႁဝ်းၶႃႈလူဝ်ႇတူၺ်း ၵူၼ်းဢၼ်ယူႇသဝ်းၼႂ်းမိူင်းၼႆႉၼႆႉ ပိုၼ်ႉႁူႉမၼ်းမီးၵႃႈႁိုဝ်၊ ၵူၼ်းၼႆႉ မၼ်းၶဝ်ႈၸႂ်ၵၢၼ်မိူင်းမိူင်းၵႃႈႁိုဝ်ၼႆ ႁဝ်းၶႃႈဢိင်ၼိူဝ်ဢၼ်ၼႆႉ ႁဝ်းၶႃႈတႅပ်းတတ်းၶႃႈ။ သၽေႃးသၽႃႇဝၵူၼ်းႁဝ်းၶႃႈၼႆႉ ပိုၼ်ႉႁူႉၵေႃႉၼိုင်ႈလႄႈၵေႃႉၼိုင်ႈၼၼ်ႉ မၼ်းတိုၼ်းဢမ်ႇမိူၼ်ၵၼ် မၼ်းတိုၼ်းပႅၵ်ႇပိူင်ႈၵၼ်ဝႆႉၶႃႈ။ ၽၢႆႇမၢၼ်ႈၼႆႉဝႃႈ နက်ရှိုင်းစွာ သဘောကွဲလွဲတယ် ၼႆ ဝႃႈဝႆႉမိူၼ်ၼႆၶႃႈ။ ၽွင်းႁဝ်းၶႃႈတေတူၺ်း ၵူၼ်းဢၼ် ၸိူဝ်းဢၼ်ယူႇသဝ်းၼႂ်းမိူင်းတႆးႁဝ်းၶႃႈၼႆႉၼႆၸိုင် ဢမ်ႇၸႂ်ႈဝႃႈၼႂ်းမိူင်းတႆးၶႃႈ ၼႂ်းမိူင်းႁူမ်ႈတုမ်ႁဝ်း ႁဝ်းလူဝ်ႇဝႃႈမိူၼ်ၼႆၶႃႈၼေႃႈ။ ၵမ်းၵေႃႈပိူၼ်ႈဝႃႈ ၶဝ်ၵေႃႈတူၺ်းတႄႉတႆးၶဝ်ၵေႃႈၼႆၼေႃႈ။ ပေႃးဝႃႈၼႂ်းမိူင်းႁူမ်ႈတုမ်ၼႆၸိုင် မၢင်ၵေႃႉၼႆႉ ၵွပ်ႈပိူဝ်ႈမိူင်းႁဝ်းၶႃႈၼႆႉ ပၢႆးမၢၵ်ႈမီးဢမ်ႇတဵမ်ထူၼ်ႈလႄႈ ၵုမ်ႇလႆႈႁႃလဵင်ႉတွင်ႉတႃႇလႆႈတႃႇၼၼ်ႉ။ ၵွပ်ႈၼၼ် တႃႇတေႁႂ်ႈသွၼ်ပၢႆးပိၺ်ႇၺႃႇ တႃႇတေႁႂ်ႈလဵပ်ႈႁဵၼ်းပၢႆးႁူႉပၢႆးႁၼ်ၼႆႉ ဢမ်ႇပၼ်ၶၢဝ်းယၢမ်း။ မၢင်ၵေႃႉၼႆႉ မီးၶၢဝ်းယၢမ်းၵေႃႈလႆႈ ဢမ်ႇၶဝ်ႈၸႂ်။ မၢင်ၵေႃႉသမ်ႉ ႁူႉယူႇမေႃယူႇၵေႃႈလႆႈ ၵွပ်ႈပိူဝ်ႈငဝ်းလၢႆးၵၢၼ်မိူင်း သုၵ်ႉယုင်ႈမိူၼ်ၼႆလႄႈ ႁဵတ်းၵဵင်ႇဢမ်ႇႁူႉဢမ်ႇႁၼ်ၵေႃႈမီး။ မၢင်ၵေႃႉတႄႉ ဢၼ်ႁူႉဢၼ်မေႃၼႆႉ ႁဵတ်းတႃႇသုၼ်ႇတူဝ်ၸဝ်ႈၵဝ်ႇ ပႅတ်ႈတႃႇသုၼ်ႇတူဝ်ၵူၼ်းတင်းၼမ် ႁဵတ်းတႃႇၸဝ်ႈၵဝ်ႇပၢႆးမၢၵ်ႈမီးၵူၺ်း။ မၢင်ၵေႃႉသမ်ႉ ဢဝ်ပၢႆးႁူႉပၢႆးႁၼ်ၸိူဝ်းၼၼ်ႉသေ ႁဵတ်းတႃႇႁႂ်ႈၸဝ်ႈၵဝ်ႇဢႃႇၼႃႇယိုၼ်းယၢဝ်း ႁဵတ်းတႃႇႁႂ်ႈၸဝ်ႈၵဝ်ႇဢႃႇၼႃႇၵႂၢင်ႈၶႂၢင်ၼႆ မႃးႁဝ်းၶႃႈ မၼ်းတိုၼ်းပႅၵ်ႇပိူင်ႈၵၼ်ဝႆႉမိူၼ်ၼႆ။ ဝၢႆးသေ 2014 ၼႂ်းလူင်ပွင်ၸိုင်ႈၼႆႉ ၶဝ်ၵဵပ်း တၵွင်ႇသဵၼ်ႈ မုင်ႉႁေႃႁိူၼ်းယဝ်ႉၼႆၸိုင် ၶဝ်ပိုၼ်ၽၢဝ်ႇဢွၵ်ႇဝႃႈ ၼႂ်းမိူင်းတႆးၼႆႉ ဢၼ်ဢမ်ႇမေႃလိၵ်ႈၼႆႉ မီးတင်းၼမ်ၼႆ ပိုၼ်ၽၢဝ်ႇဢွၵ်ႇဝႃႈမိူၼ်ၼႆ။ ၵွပ်ႈပိူဝ်ႈဝႃႈ ပိုၼ်ၽၢဝ်ႇဢွၵ်ႇမိူၼ်ၼႆလႄႈ ၼႂ်းၵမ်ႇၽႃႇလူင်ၵေႃႈႁူႉယဝ်ႉ ၼႂ်းမိူင်းႁဝ်းၶႃႈၼႆႉ ၵူၼ်းဢမ်ႇမေႃလိၵ်ႈမီးတင်းၼမ်။ ပေႃးဢမ်ႇမေႃလိၵ်ႈမီးတင်းၼမ်ၼႆၸိုင် ပၢႆးႁူႉပၢႆးႁၼ်ၼႆႉၵေႃႈ ဢမ်ႇမီးၼႆၵေႃႈ ႁဝ်းၶႃႈမီးတင်းၼမ်ၼႆ ႁဝ်းၶႃႈလူဝ်ႇလႆႈႁူႉယဝ်ႉ။ လီၶႃႈယဝ်ႉ။ ပေႃးဝႃႈႁဝ်းၶႃႈ ပၢႆးႁူႉပၢႆးႁၼ်ဢေႇၼႆၸိုင် ၵူၼ်းတေႃႇၵူၼ်း ဢၼ်လွၵ်ႇငိူၵ်ႈၼႆႉၵၼ်ၼႆႉ မၼ်းပဵၼ်ပၼ်ႁႃမႃးတႃႇႁဝ်းတႄႉတႄႉၶႃႈယဝ်ႉ။ လူလူချင်း ခြိမ်းခြောက်မှုက ကျမတို့အတွက် အကြီးမားဆုံး ပြဿနာဖြစ်နေပြီ ၼႆ။ ၸဝ်ႈသြႃႇႁဝ်း မိူဝ်ႈၵၢင်ၼႂ် ၵျွၵ်ႉမိူဝ်း ၵျွၵ်ႉမိူဝ်းၶႃႈ မူႇၼေႃႈ ၸဝ်ႈသြႃႇပိူင်ၵုတ်ႈ ၶႃႈယိၼ်းၸူမ်းၸဝ်ႈသြႃႇႁဝ်း ဝႃႈၵႂႃႇဢွၼ်တၢင်းၶႃႈ ပိူင်ၼၼ်ၼႆႉ ပေႃးၶႃႈဝႃႈဢွၼ်တၢင်းၼႆႉ မိူၼ်ၸဝ်ႈသြႃႇႁဝ်းတူၺ်းၶႃႈ ႁေႁေႃးလီလီၶႃႈၼၼ်ႉ မၼ်းပဵၼ်မိူၼ်ၼၼ်ဝႆႉၶႃႈၼေႃႈ။ ႁဝ်းၶႃႈပဵၼ်ဝႆႉ ၼႂ်းမိူင်းႁဝ်းၶႃႈၼႆႉ မၼ်းပဵၼ်ဝႆႉမိူၼ်ၼႆ လီၶႃႈယဝ်ႉ။ ပေႃးႁဝ်းၶႃႈ မိူင်းႁဝ်းၶႃႈၼႆႉ ႁဝ်းၶႃႈလပ်းတႃသေ ဢဝ်ၼိဝ်ႉမိုဝ်းၸီႉတၢင်းလႂ်ၵေႃႈလီၶႃႈ။ တူၺ်းၶႃႈလႄႈ ယူႇတီႈၵျွင်းၼႆႉ ႁဵတ်းၸီႉတူၺ်းၶႃႈလႄႈ။ ထိူၼ်ႇမႆႉပၢႆတွၵ်ႇ ၶူဝ်းၶွင်ၸိူဝ်းၼႆႉ တဵမ်ၼွၵ်ႈ ၼိူဝ်လိၼ် တႂ်ႈလိၼ် ဢၼ်လိၼ်ၵႂၢင်ႈၶႂၢင် ဢၼ်ၸိူဝ်းၼႆႉၵေႃႈ မၼ်းမီးၵႃႈၶၼ်ၼႆႉ မီးၼႂ်းမိူင်းတႆးမႂ်းမူတ်းၶႃႈ။ မၼ်းမီး ဢၼ်မီးၵႃႈၶၼ် ယႃႇပေဝႃႈသင်လႃႈ ပေႃးႁဝ်းၶႃႈ လပ်းတႃႁႂ်ႈၵေႃႈ ၸီႉၺႃးၵူၼ်းၵႄႈၼႆၵေႃႈၸိုင် ပီႈၼွင်ႉဢၼ်ယူႇသဝ်းၼႂ်းမိူင်းတႆးၼႆႉၼႆႉ ၼမ်ႉၸႂ်သိုဝ်ႈယူဝ်းၼႆႉတႄႉ မၼ်းတိုၼ်းမီးၵႃႈၶၼ်လိူဝ်သေပိူၼ်ႈဢိူဝ်ႈၼႆ ၶႃႈႁဝ်းတႄႉ ယုမ်ႇယမ်ဝႆႉမိူၼ်ၼႆၶႃႈ။ ၸွင်ႇၸႂ်ႈၶႃႈႁိုဝ်။ ဢေႃႈၶႃႈ ဢေႃႈ ပဵၼ်ဝႆႉမိူၼ်ၼႆ လီၶႃႈယဝ်ႉ။ ၵူၼ်းဢၼ်ႁဵတ်းၵၢၼ်မိူင်းၵေႃႈ ပိူၼ်ႈၼမ်ထတ်းသၢင်ဝႆႉ မဵဝ်းႁိုဝ်ၼႆၸိုင် ၶူဝ်းၶွင်ဢၼ်ယူႇဢွၵ်ႇၼႂ်းမိူင်းလႂ် ဢၼ်မီးမိူင်းလႂ်ၼၼ်ႉၵေႃႈ ၼႆၶႃႈဝႃႈ မိူင်းလႂ်ဢၼ်ၼႆႉၼမ်ၼၼ်ႉၵေႃႈ မိူင်းၼၼ်ႉပဵၼ်မိူင်းၵူၼ်းၽၢၼ်ဢိူဝ်ႈ ၼႆၶႃႈဝႃႈ။ မိူင်းၵူၼ်းၽၢၼ်ဢိူဝ်ႈၶႃႈဝႃႈ။ ပိူဝ်ႈၼႆ ႁဝ်းၶႃႈၶိုၼ်းထတ်းသၢင်တူၺ်းဢိတ်းၼိုင်ႈၶႃႈလူး။ မိူင်းႁဝ်းၶႃႈၼႆႉ ၶူဝ်းၶွင်တိူင်းလၢင်းၼႆႉ ဝၼ်းပုၼ်ႉၼႆႉ မၼ်းမီးၼမ်မႃးၶႃႈ။ ႁဝ်းၶိုၼ်းတူၺ်း ၶိုၼ်းပၼ်လင်ၼႆႉၼႆၵေႃႈၸိုင် ၵွပ်ႈပိူဝ်ႈ ၸႅၵ်ႇၽႄဢုပ်ႉပိူင်ႇ မီးတၢင်းဢဵၼ်းဢၢၼ်းလီလီႁေ ၸႅၵ်ႇၽႄဢုပ်ႉပိူင်ႇမႃး။ ၵွပ်ႈပိူဝ်ႈ ၶႂ်ႈမႃးႁိမ်ဢၼ်ၶူဝ်းၶွင်ၼႂ်းမိူင်း၊ ၵွပ်ႈပိူဝ်ႈ ၶႂ်ႈမႃးယိပ်းၵုမ်းထဵင်ၶျူဝ်ႉပႅတ်ႈ ဢၼ်ၶူဝ်းၶွင်ၸိူဝ်းၼႆႉ ၼႆသေဢမ်ႇၵႃး ဢၼ်ၶူဝ်းၶွင်ဢၼ်မီးၸိူဝ်းၼႆႉၼႆႉ ဢဝ်ဢွၵ်ႇမႃးၵေႃႈလႆႈ၊ ဢၼ်လႆႈမႃးငိုၼ်းမၼ်းၸိူဝ်းၼႆႉ ဢၼ်တေမႃးၸႅၵ်ႇၽႄၼႆႉၵေႃႈ မၼ်းဢမ်ႇမႅၼ်ႈၵၼ် မၼ်းဢမ်ႇၽဵင်ႇပဵင်းၵၼ်။ ၵမ်ႈၼမ်တႄႉ ၵႂႃႇပဵၼ်တႃႇၵူၼ်းဢၼ်ဢွၼ်ႁူဝ်မၼ်း ႁႂ်ႈၶဝ်မီးတႃႇသုၼ်ႇတူဝ်ၶဝ် ပၢႆးမၢၵ်ႈမီးၶဝ် ၵႂႃႇထႅင်ႈမၢၵ်ႈမီးၶဝ် ပဵၼ်ဝႆႉမိူၼ်ၼႆၶႃႈ။ ၵွပ်ႈၼၼ် ၽွင်းႁဝ်းၶႃႈၶိုၼ်းတူၺ်းၼႆၸိုင် မိူင်းတႆးႁဝ်းၶႃႈၼႆႉ ၵူၼ်းဢၼ်ဢမ်ႇမေႃလိၵ်ႈၼႆႉ မီးတင်းၼမ်၊ ၶူဝ်းၶွင်တိူင်းလၢင်း ဢွၵ်ႇတင်းၼမ်။ ၵွပ်ႈပိူဝ်ႈၵူၼ်းဢမ်ႇမေႃလိၵ်ႈမီးတင်းၼမ်လႄႈ ပၢႆးႁူႉပၢႆးႁၼ်ဢမ်ႇမေႃၼႆႉ မီးတင်းၼမ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းၼႆႉ ၸႂ်ၵူဝ်ၼႆႉ တဵမ်ထူၼ်ႈမီးဝႆႉတင်းၼမ်။ ၼႆသေဢမ်ႇၵႃး ၵွပ်ႈပိူဝ်ႈၶူဝ်းၶွင်တိူင်းလၢင်းၼႆႉလႄႈၸိုင် ၵူၼ်းယိပ်းၵွင်ႈၵၢင်ႇၵေႃႈ မီးဝႆႉတင်းၼမ်ဝႆႉၶႃႈ။ ၼႆသေဢမ်ႇၵႃး ၵွပ်ႈပိူဝ်ႈၸုမ်းၵူၼ်းယိပ်းၵွင်ႈၵၢင်ႇ ပၼ်ႁႃၶဝ်ၸိူဝ်းၼႆႉၵေႃႈ မီးဝႆႉတင်းၼမ် ၼႂ်းမိူင်းႁဝ်းၶႃႈ။ လီယဝ်ႉ ပၼ်ႁႃၸိူဝ်းၼႆႉ ၽႂ်သမ်ႉလႆႈၶၢမ်ႇလႃႇၼႆၸိုင် ၵူၼ်းဢၼ်ယူႇဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼႆႉသမ်ႉ လႆႈဢဝ်ႁိူဝ်ႇ လႆႈဢဝ်လိူတ်ႈ လႆႈဢဝ်ဢသၢၵ်ႈသေ တွပ်ႇတႅၼ်းဝႆႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ပေႃးဝႃႈ ငိၼ်းသဵင်တွပ်ႇၼႆတႄႉ တၢင်းၼႆႉၵေႃႈ မၼ်းတေၶႂ်ႈမိူၼ်တၢင်းၶႃႈ၊ တၢင်းၶႃႈၼႆႉၵေႃႈ ပဵၼ်ပွႆးတိုၵ်းတႃႇသေႇ၊ ၵူၼ်းတေႃႇၵူၼ်း ၶီႇတဵၵ်းၼဵၵ်းပေႉၵၼ်ၼႆႉ မၼ်းၼမ်ၼႅၼ်ႈၶႃႈၼေႃႈ။ ပေႃးဝႃႈ တၢင်းၼႆႉတႄႉ မီးသဵင်တွပ်ႇယၢမ်းလႂ်ၼႆတႄႉ တၢင်းၼႆႉၵေႃႈ မၼ်းတေမိူၼ်တၢင်းၼမ်ႉတူႈၶႃႈၵူၺ်း၊ ၼမ်ႉတူႈၶႃႈၵေႃႈ တီႈလဵဝ်ၵေႃႈ တိုၵ်းၵၼ်ၵူႈဝၼ်းၵူႈဝၼ်းယူႇၶႃႈ။ လီၶႃႈယဝ်ႉ။ ႁဝ်းၶႃႈ ဢၼ်ႁႂ်ႈႁဝ်းၸႂ်ၵူဝ်ႁဝ်းၸိူဝ်းၼႆႉ ႁႂ်ႈယုပ်ႈယွမ်းၵႂႃႇ ႁႂ်ႈမၼ်းႁၢႆၵႂႃႇၼၼ်ႉၼႆၸိုင် ႁဝ်းၶႃႈသမ်ႉ လူဝ်ႇလႆႈႁဵတ်းႁိုဝ်လႃႇ။ ၵွပ်ႈပိူဝ်ႈႁဝ်းၶႃႈပဵၼ်ၵူၼ်းလႄႈ ၵူၼ်းၼႆႉ သုၼ်ႇႁဝ်းၼႆႉပဵၼ်သင်ၼႆ ႁဝ်းၶႃႈတိုၼ်းလူဝ်ႇလႆႈႁူႉဝႆႉၶႃႈဢေႃႈ။ ပေႃးႁဝ်းၶႃႈဢမ်ႇႁူႉသုၼ်ႇႁဝ်း ႁဝ်းဢမ်ႇၸၢင်ႈၵႅတ်ႇၶႄၼႆၸိုင် မိူၼ်တင်းၵၼ် ႁဝ်းၶႃႈ ၽၢႆးမိုဝ်းႁွင်ႉၽေးၶဵၼ်မႃးၸူး တူဝ်ၸဝ်ႈၵဝ်ႇသေဢမ်ႇၵႃး မိူၼ်တင်းၵၼ် တူဝ်ၸဝ်ႈၵဝ်ႇ ထႅင်ႈႁႅင်း ယႃႇပေႁႂ်ႈမီး တရားဥပဒေစိုးမိုးမှုမရှိအောင် တွန်းအားပေးနေတယ် ၼႆၶႃႈ။ မိူၼ်တင်းၵၼ် ယႃႇပေႁႂ်ႈ သိၼ်ထမ်းတြႃး မၼ်ႈမႅၼ်ႈၼႆ မိူၼ်တင်းၵၼ် ႁဝ်းၶႃႈၸွႆႈထႅမ်ဢေႃႈၼႆ ပဵၼ်ဝႆႉမဵဝ်းၼႆၶႃႈ။ လီၶႃႈယဝ်ႉ။ ပိူဝ်ႈၼႆ သုၼ်ႇလႆႈသုၼ်ႇပဵၼ် ၵူၼ်းဢၼ်ဝႃႈၼၼ်ႉ ပဵၼ်သင်ၼႆ ၶႃႈတေယွၼ်းလၢတ်ႈၼႄဢိတ်းၼိုင်ႈ။ မိူဝ်ႈ 1948 ၼႆႉ အပြည်ပြည်ဆိုင်ရာလူ့အခွင့်အရေးကြေညာစာတမ်း ၼႆႉ ၶႃႈပႃးမႃးပပ်ႉမၼ်းယူႇၶႃႈ။ ဢၼ်ၼႆႉၶႃႈ အပြည်ပြည်ဆိုင်ရာလူ့အခွင့်အရေးကြေညာစာတမ်း ဢၼ်ၼႆႉၼႆႉ ၶဝ်ဢုပ်ႇဢူဝ်းၵၼ် လႆႈၸႂ်ၵၼ်ယဝ်ႉသေ ၶဝ်ပိုၼ်ဢွၵ်ႇမႃး လိၵ်ႈၸိူဝ်းၼႆႉ ၵဵဝ်ႇလူၺ်ႈသုၼ်ႇလႆႈသုၼ်ႇပဵၼ်ၵူၼ်း။ မိူဝ်ႈၼၼ်ႉၼႆတႄႉ ဢွၼ်ၵၼ်ထွၵ်ႈၶၢမ်ႇသေ ဢွၼ်ၵၼ်ဝႃႈ ႁဝ်းတေႁဵတ်းသၢင်ႈၸွမ်း ဢၼ်လႆႈသုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉဢေႃႈ။ ႁဝ်းတေၽေႃႇသၢင်ႈၽေႃႇတူဝ်ၽေႃႇၼမ်ႉၸွမ်း သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉဢေႃႈ။ ဢွၼ်ၵၼ်ဝႃႈမႃးမဵဝ်းၼႆ။ ၵူၺ်းၵႃႈ ထွၵ်ႈတႄႉထွၵ်ႈၶၢမ်ႇယူႇ ႁဝ်းတေၸွမ်းမဵဝ်းၼႆၵေႃႈ ဝူင်ႈၶၢင်ႇၵတိတႄႉဝႃႈယူႇၶႃႈ။ ၵူၺ်းၵႃႈ ၽွင်းဝႃႈဢမ်ႇႁဵတ်းၸွမ်းတႄႉတႄႉၵေႃႈ တႃႇတေဢဝ် အပြစ်ယူဖို့ အရေးယူဖို့ တႃႇပေပၼ်တၢမ်ႇၼႆႉ မၼ်းၸၢင်ႈပၼ်။ ၵွပ်ႈၼၼ် မၼ်းၸူးဢွၵ်ႇမႃး လိၵ်ႈႁူမ်ႈမၢႆ စာချုပ် ၼႆႉ ၸူးဢွၵ်ႇမႃးဢၼ်ၼႆႉ လီၶႃႈယဝ်ႉ။ ၵဵဝ်ႇလူၺ်ႈၼႂ်းဢၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉၼႆၸိုင် ၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉ တီႈလဵဝ်လူင်းလၢႆးမိုဝ်းဝႆႉ မီးသီႇဢၼ်ၵူၺ်း။ ၼိုင်ႈဢၼ်ၼႆႉသမ်ႉ မိူဝ်ႈ 1991 ၼႆႉ ကလေးသူငယ်အခွင့်အရေးဥပဒေ ၵဵဝ်ႇလူၺ်ႈလုၵ်ႈဢွၼ်ႇၼႆႉ မိူင်းႁဝ်းၶႃႈ ၶဝ်ႈႁႄလူင်းလၢႆးမိုဝ်းမႃး။ 1997 ၼႆႉႁမ်ႉ သီႇတေႃႇ အမျိုးသမီးများအကြမ်းဖက်မှုမှပပျောက်ရေး ၵဵဝ်ႇလူၺ်ႈဢၼ်တေမီးၽေးၶဵၼ်တေႃႇၼၢင်းယိင်းၸိူဝ်းၼႆႉၼၼ်ႉ ၶဝ်တေ ဆန့်ကျင် ၶဝ်တေၵႅတ်ႇၶႄဢၼ်ၼႆႉ 1997။ 2012 ၼႆႉသမ်ႉ မသန်စွမ်းသူများဆိုင်ရာအခွင့်အရေးစာချုပ်၊ 2017 ၼႆႉသမ်ႉ အပြည်ပြည်ဆိုင်ရာစီးပွားရေးလူမှုရေးနှင့်ယဉ်ကျေးမှုဆိုင်ရာအခွင့်အရေးစာချုပ် ၼႆႉ ၸႃႉႁႃလူင်းလၢႆးမိုဝ်းမႃး ဢၼ်ၼႆႉၸိူဝ်းၼႆႉၵူၺ်း။ ၽွင်းဝႃႈလူင်းလၢႆးမိုဝ်းယဝ်ႉၼႆၸိုင် ႁဝ်းၶႃႈလူဝ်ႇလႆႈမီးယၢင်ႇ လူဝ်ႇလႆႈမီးဢုပတေႇမၼ်း လူဝ်ႇလႆႈမီးၵူတ်ႇမၢႆမၼ်း။ ၽွင်းဝႃႈၼႂ်းၵူတ်ႇမၢႆၼၼ်ႉၼႆၸိုင် ႁဝ်းၶႃႈမီးတႄႉမီးဝႆႉယူႇ။ ၵူၺ်းၵႃႈ ၵဵဝ်ႇလူၺ်ႈဢၼ်ၼႂ်းၸႃႇဢုၵ်ႉၼႆႉသေ ၽွင်းဝႃႈမၼ်းငိူမ်ႇၺႃးၵၼ်ၼႆၸိုင် ႁဝ်းၶႃႈလူဝ်ႇလႆႈမႄးၶႃႈဢေႃႈ ၵူတ်ႇမၢႆၸိူဝ်းၼၼ်ႉၼႆ မၼ်းမီးဝႆႉမဵဝ်းၼႆ။ ဢၼ်ၶႃႈတေဝႃႈ သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ဝႃႈၸိူဝ်းၼႆႉ ဢၼ်ၶႃႈတေလၢတ်ႈၸိူဝ်းၼႆႉၼႆ ဢၼ်ဝႃႈမီးၼႂ်းပပ်ႉၸိူဝ်းၼႆႉၼႆ ဢၼ်ပဵၼ်ပီႈၼွင်ႉႁဝ်းၶဝ် ႁူႉဝႆႉမူတ်းမူတ်းၶႃႈဢေႃႈ။ ဢၼ်ႁဝ်းၶႃႈသုင်းဝႆႉ ၵူႈၶိင်ႇၵူႈယၢမ်း ၵူႈၶၢဝ်းယၢမ်းၸိူဝ်းၼႆႉၼႆ ပဵၼ်သုၼ်ႇႁဝ်းမူတ်းမူတ်းၶႃႈဢေႃႈ။ ၵမ်းတေဝႃႈ ပဵၼ်တႅၼ်းၽွင်ႈၼိုင်ႈၵေႃႉႁေ ၵူႈမႃးလၢတ်ႈ ဢၼ်ႁဝ်းႁူႉဝႆႉၵူၺ်းလႃႇ ဢေႈၼႆ သမ်ႉတေဝႃႈမဵဝ်းၼႆ။ ဢၼ်ၼၼ်ႉၼၼ်ႉ ၵွပ်ႈၼၼ် ၶႃႈမႃး ဢၼ်ပီႈႁဝ်းၶဝ်ႁူႉဝႆႉၼၼ်ႉ ၶႃႈမႃးၽၢင်ႉဝႆႉဢိတ်းၼိုင်ႈၵူၺ်းၼႆ။ ၽွင်းဝႃႈၶႃႈတေဝႃႈ ဢေႃႈ ၼိုင်ႈၼႆႉပဵၼ်ဢၼ်ၼႆႉဢေႃႈ၊ သွင်ၼႆႉပဵၼ်ဢၼ်ၼႆႉဢေႃႈ၊ ၽွင်းၶႃႈဝႃႈမဵဝ်းၼႆၼႆၸိုင် ၵူဝ်ပီႈၼွင်ႉႁဝ်းၶဝ် တေဢမ်ႇတွင်း ၵူဝ်ပဵၼ်မဵဝ်းၼၼ်လႄႈ ၶႃႈႁဝ်းတေလၢတ်ႈႁႂ်ႈမၼ်း ထပ်းထပ်းၵမ်းၵမ်း ႁႂ်ႈမၼ်းသိုပ်ႇၵၼ်ၵႂႃႇဢိတ်းၼိုင်ႈ။ ဢေႃႈ ၵမ်းၼႆႉ ၶႃႈႁဝ်းတေလၢတ်ႈၼႄ ၼႂ်းဢၼ် ၼႂ်းပပ်ႉၼႆႉၶႃႈ။ ၽွင်းႁဝ်းၶႃႈ ၵိူတ်ႇပဵၼ်ၵူၼ်းမႃးယဝ်ႉၼၼ်ႉၼၼ်ႉၸိုင် လူ့ဂုဏ်သိက္ခာ ၵုင်ႇသိၵ်ႉၶႃႇၵူၼ်းသေ သုၼ်ႇႁဝ်းၶႃႈၼႆႉ ႁဝ်းၶႃႈတိုၼ်းမီးၽဵင်ႇပဵင်းၵၼ်ဝႆႉၶႃႈဢေႃႈ။ ဢမ်ႇၸႅၵ်ႇၽႄ ၼႃႈလမ်ၼႃႈၽိူၵ်ႇ၊ ဢမ်ႇၸႅၵ်ႇၽႄ ပဵၼ်ယိင်းပဵၼ်ၸၢႆး၊ ဢမ်ႇၸႅၵ်ႇၽႄ ၽၢၼ်ၽၢၼ်မီးမီး၊ ဢမ်ႇၸႅၵ်ႇၽႄ ဢၼ်လွင်ႈႁဝ်းၵူဝ်းၵွႆႇပႃႇသႃႇ၊ ႁဝ်းၶႃႈတိုၼ်းၽဵင်ႇပဵင်းၵၼ်ၶႃႈဢေႃႈ။ လီၶႃႈယဝ်ႉ။ ၽွင်းဝႃႈပဵၼ်ၵူၼ်းမႃးယဝ်ႉၼႆၸိုင် ႁဝ်းၶႃႈ လူဝ်ႇၶီႈဢသၢၵ်ႈ အသက်ရှင်ခွင့်နဲ့ လုံခြုံမှုခံစားခွင့်ရှိတယ်။ လီၶႃႈယဝ်ႉ။ အသက်ရှင်ခွင့် လူဝ်ႇႁဝ်းၶႃႈၶီႈသၢႆၸႂ်။ ၶႃႈတေလၢတ်ႈဢိတ်းၼိုင်ႈ။ တင်းၶႃႈၼႆႉ မၼ်းမီးပွႆးတိုၵ်းပၢင်တိုၵ်းလႄႈ မိူဝ်ႈ 2000 တေပဵၼ် 14 ၸိူင်ႉၼႆၶႃႈ။ 2014 ၼၼ်ႉၼႆႉ တင်းၶႃႈ တင်းမိူင်းယေႇၼႆႉ မၼ်းပဵၼ်ပွႆးတိုၵ်းၼိုင်ႈဢၼ်။ ၵူၼ်းဝၢၼ်ႈဢၢႆႇ ၸိုဝ်ႈမၼ်းပဵၼ်ၸၢႆးလဵၵ်ႉၼႆႉ ၵႂႃႇၼႂ်းထိူၼ်ႇ ၼႂ်းထိူၼ်ႇၼႆႉ ဢမ်ႇၸႂ်ႈၶႃႈ ၵႂႃႇၸွမ်းတၢင်းႁေ ၺႃးမၢၼ်ႈၶဝ်ထုၵ်ႇယိုဝ်းၵႂႃႇ။ ၵွပ်ႈၼၼ် ၶႃႈထုၵ်ႇယိုဝ်းမိူဝ်ႈၼႆႉၼႆႉ မိူဝ်ႈၽုၵ်ႈၼႆႉ ၶႃႈႁဝ်းႁေ ဢုပ်ႉၶျူပ်ႉယေးမူးၶဝ်ၸိူဝ်းၼႆႉ ႁဝ်းၶႃႈဢွၼ်ၵၼ်ၶိုၼ်းလူင်းႁေသွၵ်ႈႁႃ ပိူဝ်ႈဝႃႈႁၼ်တူဝ်မၼ်းၼႆႉ ႁဝ်းၶႃႈၶိုၼ်းပေႃႉယဝ်ႉႁေ ၶႃႈၶိုၼ်းၵႂႃႇထူပ်းတႆးမူး မိူဝ်ႈၼၼ်ႉပဵၼ်တႆးမူး ပူဝ်ႇၶျူၵ်ႉဢွင်ႇသူးၶႃႈ ၵႂႃႇထူပ်းၵမ်းလဵဝ်။ ၵွပ်ႈပိူဝ်ႈႁဝ်းၶႃႈမီးသုၼ်ႇ ဢသက်ရှင်ခွင့်ၼႆႉ ႁဝ်းၶႃႈမီးလႄႈ ဢၼ်ၼႆႉၼႆႉၼႆႉ ၶဝ်ၶျူဝ်းၽဝ်ႇၼိူဝ်ႁဝ်းယဝ်ႉ။ ၵွပ်ႈၼၼ် ၶႃႈၵႂႃႇဢုပ်ႇတီႈတူႉ ဢုပ်ႇၵႂႃႇတီႈတႆးမူးၼၼ်ႉၼႆၸိုင် ၶဝ်ယေႃႇမႃး ယေႃႇလႆႈ ဢမ်ႇၸႂ်ႈၶႃႈ။ လေႃးလေႃးသေ မိူဝ်ႈၶဝ်ပႆႇၸႅတ်ႈပႆႇႁႃ ပဵၼ်ၽႂ်ၼႆ ပႆႇႁူႉၼႆၼႆၸိုင် ၼႆဝႃႈ တေထွၵ်ႈပၢမ်ႇ တီႈမိသားစုမၼ်းၼႆ ထွၵ်ႈပၢမ်ႇမႃး 500,000 ၼႆသေဢမ်ႇၵႃး ၶဝ်တေၶိုၼ်းၸွပ်ႇယဝ်ႉႁေ ၸုမ်းလႂ်ပဵၼ်သိုၵ်းဢၼ်လႂ် ပေႃးမီး ၽႂ်ပဵၼ်ၵေႃႉႁဵတ်း ၸုမ်းဢၼ်လႂ်ၵေႃႈႁဵတ်း ၽွင်းႁူႉယဝ်ႉၼႆၸိုင် သိုၵ်းၶွင်ယုင်ႈဢယႃႇယေႃး ဢယႅပ်ႉၽႅတ်ႈၶွင်ယုင်ႈဢယႃႇယေႃး ၶဝ်တေဢဝ်မၢႆ တေဢဝ်ဢယေးသေ ႁမ်ႉတေၶိုၼ်းၵႂႃႇ ပၢမ်ႇပၼ် ဢၼ်မိသားစုဢၼ်ၼၼ်ႉၼႆႉ ၶဝ်လႆႈပၼ်ၶေႃႈမၼ်ႈၵႅၼ်ႇၶႃႈႁေ ၶဝ်လႆႈႁဵတ်းၸွမ်းတႄႉတႄႉၶႃႈ။ ၼႆႉႁဝ်းၶႃႈမီး ဢသက်ရှင်ခွင့် လုံခြုံခွင့် ဢၼ်ဝႃႈႁဝ်းၶႃႈတိုၼ်းမီး။ ၽွင်းဝႃႈႁူမ်ႇလူမ်ႈဢၼ်ဝႃႈၼၼ်ႉၼၼ်ႉၸိုင် လုံခြုံခွင့် ဢၼ်ဝႃႈၼၼ်ႉၸိုင် လုံခြုံခွင့် တဦးချင်း လုံခြုံမှု တူဝ်ၸဝ်ႈၵေႃႈ ၸဝ်ႈၵဝ်ႇ တေႃႇပိူဝ်ႈ ၵေႃႉတေႃႇၵေႃႉ တေႃႇပိူဝ်ႈၽႅဝ်ၸၢဝ်းၶိူဝ်း တေႃႇပိူဝ်ႈၽႅဝ် ပၢႆးမၢၵ်ႈမီးၸိူဝ်းၼႆႉ ၵဵဝ်ႇလူၺ်ႈၸိူဝ်းၼႆႉမူတ်းမူတ်း ႁူမ်ႇလူမ်ႈၸိူဝ်းၼၼ်ႉ ၸပ်းသႅင်ႇမူတ်းမူတ်းၶႃႈ။ ၽွင်းႁဝ်းပဵၼ်ၵူၼ်းၼႆၸိုင် ႁဝ်းၶႃႈ တႃႇႁဝ်းၶႃႈတေယူႇသဝ်းၵႂႃႇၸိူဝ်းၼႆႉၼႆ ႁဝ်းၶႃႈလူဝ်ႇလႆႈမီး ခံစားခွင့် လူမှုဘဝဖူလုံရေး ခံစားခွင့် ၼႆၵေႃႈ ႁဝ်းမီးၶႃႈ။ လီၶႃႈယဝ်ႉ။ ၽွင်းႁဝ်းၶႃႈ တႃႇႁဝ်းၶႃႈတေပဵၼ်ၵူၼ်းယဝ်ႉ တႃႇႁဝ်းၶႃႈတေသိုပ်ႇၵႂႃႇဢသၢၵ်ႈၸႂ်ၼႆ ႁဝ်းၶႃႈသမ်ႉလူဝ်ႇလႆႈႁဵတ်းၵၢၼ်ယဝ်ႉ။ ၽွင်းႁဵတ်းၵၢၼ်ၼႆၸမ်ႉ ၼမ်ႉၵတ်ႉႁဝ်းမီးၵႃႈႁိုဝ် ႁဝ်းထုၵ်ႇလႆႈငိုၼ်းလိူၼ် ႁဝ်းထုၵ်ႇလႆႈမီးသုၼ်ႇလႆႈၵႃႈၼၼ်ႉၶႃႈ။ ၼႆသေဢမ်ႇၵႃး ၼႂ်းဢလုပ်ႇတမႃးတမႅၵ်ႉၵ ၸိူဝ်းၼႆႉၵေႃႈ ႁဝ်းၶႃႈမီးသုၼ်ႇၶဝ်ႈလႆႈလွတ်ႈလွတ်ႈလႅဝ်းလႅဝ်းသေဢမ်ႇၵႃး မၢင်ၸုမ်းတီႈလဵဝ်ၼႆႉ ၸုမ်းၸိူဝ်းၼႆႉၼမ်ဝႃႈၼမ်ၶႃႈ ၸုမ်းဢၼ်ၽွတ်ႈဝႆႉ ၸုမ်းဢၼ်ၸွႆႈထႅမ်ၵူၼ်းမိူင်းဝႃႈ တူင်ႇဝူင်းၵူၼ်းဝႃႈ ဢႅင်ႇၸုမ်းၸိူဝ်းၼႆႉတင်းၼမ်။ ၽွင်းဝႃႈၶဝ်ၸိူဝ်းၼႆႉၼႆႉ ႁဵတ်း ဢမ်ႇသၢၼ်ၶတ်းလူင်ပွင်ၸိုင်ႈသေ ၶဝ်ႁဵတ်းဝႆႉ ၵတ်းယဵတ်းၵတ်းယဵၼ်ယဵၼ်ၼႆၵေႃႈ ၸိူဝ်းၼႆႉၵေႃႈ ႁဝ်းၶႃႈမီးသုၼ်ႇၶဝ်ႈၵႂႃႇၶႃႈ။ သုၼ်ႇၶဝ်ႈၵႂႃႇႁဵတ်းၸွမ်းၼႂ်းၸုမ်းၸိူဝ်းၼၼ်ႉ ဢမ်ႇၸႂ်ႈဝႃႈ သူၵူၼ်းၽၢၼ်ဢမ်ႇလႆႈၶဝ်ႈၼႆ ဢမ်ႇၸႂ်ႈၼေႃႈ။ ၼႆသေဢမ်ႇၵႃး ၽွင်းဝႃႈႁဝ်းၶႃႈၵႂႃႇႁဵတ်းၵၢၼ် ႁမ်ႉၶႂ်ႈလႆႈငိုၼ်းလိူၼ်တဵမ်ထူၼ်ႈယူႇ။ ၽွင်းႁဝ်းၶႃႈမီးပိၺ်ႇၺႃႇ ၽႂ်သမ်ႉတေပၼ်ႁဝ်းၶႃႈငိုၼ်းလိူၼ်တဵမ်ထူၼ်ႈလႃႇ။ ၵွပ်ႈၼၼ် ႁဝ်းၶႃႈလူဝ်ႇလႆႈႁႂ်ႈလုၵ်ႈဢွၼ်ႇႁဝ်းၸိူဝ်းၼႆႉ သွၼ်ပိၺ်ႇၺႃႇၼႆႉ တီႈလဵဝ်ၼႆႉ မီးၼိူဝ်ႁူဝ်မႃႇပီႈၼွင်ႉႁဝ်းၶဝ်မူတ်းမူတ်းယဝ်ႉ။ မိူဝ်ႈၵၢပ်ႈႁဝ်းၼႆႉ ၵွပ်ႈပိူဝ်ႈႁဝ်းၶႃႈဢမ်ႇလႆႈသွၼ်ပိၺ်ႇၺႃႇမႃးၼႆႉ ႁဝ်းလႆႈတုၵ်ႉၶဝႆႉမဵဝ်းၼႆယဝ်ႉ။ ၵပ်းလုၵ်ႈၵပ်းလၢၼ်ႁဝ်းၼႆႉ ယႃႇပေႁႂ်ႈမၼ်းပဵၼ်မဵဝ်းၼႆၼႆၸိုင် ဢွၼ်ၵၼ်ၸႂ်ႉလုၵ်ႈဢွၼ်ႇယူႇၵျွင်းဢိတ်းၼိုင်ႈၶႃႈလႄႈ။ ၼႂ်းဢၶႂၢင်ႉယေးၼႆႉ မၼ်းမီးဢီႈသင်ၼႆ မူလတန်းကို အခမဲ့ ပညာသင်ကြားခွင့်ရှိတယ် ၼႆပႃးဝႆႉၶႃႈ။ ၽွင်းဝႃႈ တေႃႇၽႅဝ်လုၵ်ႈဢွၼ်ႇၸၼ်ႉဢွၼ်ႇၼႆႉၼႆၸိုင် ႁဝ်းၶႃႈဢမ်ႇလူဝ်ႇဢွၵ်ႇငိုၼ်းသေပႅၵ်ႉ ႁဝ်းၶႃႈမီးသုၼ်ႇၵႂႃႇသူင်ႇသွၼ်ၵျွင်း ႁႂ်ႈၶဝ်သွၼ်ၵျွင်းၶႃႈ။ ဢၼ်ၼႆႉၼႆႉ ၼႆႉၵေႃႈပႃးဝႆႉၶႃႈယဝ်ႉ။ ၵွပ်ႈၼၼ် ၶႅၼ်းတေႃႈဢွၼ်ၵၼ်ႁႂ်ႈလုၵ်ႈဢွၼ်ႇသွၼ် ၵႂႃႇသွၼ်တီႈၵျွင်းဢိတ်းၼိုင်ႈၶႃႈ။ ၼႆသေဢမ်ႇၵႃး ၵူၼ်းႁဝ်းၶႃႈၼႆႉ မီးသုၼ်ႇလၢတ်ႈလွတ်ႈလွတ်ႈလႅဝ်းလႅဝ်းၶႃႈ။ ၵူၺ်းၵႃႈ ၶႃႈၶႂ်ႈဝႃႈတႄႉ လူဝ်ႇလႆႈယူႇၼႂ်းပၵ်းပိူင်ဢိတ်းၼိုင်ႈ။ တီႈလဵဝ် လူင်ပွင်ၸိုင်ႈၵေႃႈ ဢၼ်ပိူၼ်ႈဝႃႈတႄႉ ၵမ်ၵိၼ်းၼႅၼ်ႈၼႆတႄႉ ပိူၼ်ႈဝႃႈၶႃႈ။ ၸႂ်ႈဢမ်ႇၸႂ်ႈတႄႉ ႁဝ်းၶႃႈၵေႃႈ လူဝ်ႇလဵပ်ႈႁဵၼ်းတူၺ်းဢိတ်းၼိုင်ႈၼေႃႈ။ လွတ်ႈလပ်းစွာ ပြောပိုင်ခွင့်တော့ ရှိတယ်။ ၵူၺ်းၵႃႈ ႁႂ်ႈယူႇၼႂ်းၶွပ်ႇမၼ်းဢိတ်းၼိုင်ႈ။ ၼႆသေဢမ်ႇၵႃး ႁဝ်းၶႃႈ လွတ်ႈလပ်းစွာ ကိုးကွယ်ခွင့် ရှိတယ်။ ႁဝ်းၶႃႈ ၵူဝ်းၵွႆႇၽႃႇသႃႇၼႆႉ ၵိူဝ်းယမ်ၽႃႇသႃႇၼႆႉသေဢမ်ႇၵႃး ၶႂ်ႈၵႂႃႇၵိူဝ်းယမ် ၶႂ်ႈၵႂႃႇလႅၵ်ႈလၢႆႈၽႃႇသႃႇၼၼ်ႉ ၼႆၵေႃႈ မီးတီႈၵမ်ႉသူၸႂ်သူၸဝ်ႈႁဝ်းၶႃႈၵူၺ်း။ ၵူၺ်းၵႃႈ ႁဝ်းၶႃႈ ဢမ်ႇလူဝ်ႇတူၺ်းၶႃႈ။ ၽုၵ်ႉသၽႃႇသႃႇႁဝ်းၼႆႉ ပဵၼ်မဵဝ်းႁိုဝ် တေႃႇၵူၼ်းၼွၵ်ႈမိူင်း ယင်းၶဝ်ႈၽႃႇသႃႇႁဝ်းမႃးၼႆၼႆႉ ႁဝ်းၶႃႈသမ်ႉ တေၶႂ်ႈဢွၵ်ႇၸႂ်ႁေ တေၶႂ်ႈၵႂႃႇၶဝ်ႈၽႃႇသႃႇပိူၼ်ႈယူႇႁႃႉၼႆ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇဝူၼ်ႉႁေ တႅပ်းတတ်းလီလီဢိတ်းၼိုင်ႈၼေႃႈ။ ၼႆသေဢမ်ႇၵႃး ၼႂ်းတူင်ႇဝူင်းႁဝ်းၶႃႈၼႆႉ ၵဵဝ်ႇလူၺ်ႈလွင်ႈယိင်ႈငႄႈၶဝ် ၶဝ်ႁဵတ်းဢီႈသင်ၼႆၵေႃႈ ႁဝ်းၶႃႈမီးသုၼ်ႇၵႂႃႇၶဝ်ႈႁူမ်ႈသၢင်ႈလႆႈၶႃႈ။ ဢၼ်ၼႆႉ ဢၼ်လွင်ႈယႂ်ႇၼိုင်ႈဢၼ်ၼိုင်ႈၶႃႈ ဢၼ်ၶႃႈတေလၢတ်ႈၶေႃႈဢၼ်ၼႆႉ ၼႆႉၵေႃႈပႃးဢၼ်ၼႆႉမူတ်းမူတ်း ဢၼ်ၶႃႈလၢတ်ႈမိူဝ်ႈၼႆႉၼႆႉ ပဵၼ်ဢၼ်ပႃးဢၼ်ၼႆႉပပ်ႉၼႆႉမူတ်းမူတ်းၶႃႈၼႃႇ။ ၽွင်းဝႃႈ ဢသၢၵ်ႈႁဝ်းၶႃႈ တဵမ် 18 ယဝ်ႉၼႆၸိုင် ႁဝ်းၶႃႈမီးသုၼ်ႇၼေႃႈ တွတ်ႈၶႅပ်းၵၢင်ၸႂ်ႁေ လိူၵ်ႈဢသူဝ်းယႃႉၶႃႈဢေႃႈ၊ လိူၵ်ႈဢၼ်တေဢုပ်ႉပိူင်ႇႁဝ်းၼႆႉၶႃႈဢေႃႈ။ မၢင်ၵေႃႉ ထၢမ်ၵေႃႈဝႃႈ မိူဝ်ႈႁဝ်းသႂ်ႇၶႅပ်းၵၢင်ၸႂ်တႄႉ သႂ်ႇယဝ်ႉ တီႈလဵဝ် လူင်ပွင်ၸိုင်ႈ ယင်းဢမ်ႇႁဵတ်းသင်ပၼ်ႁဝ်း၊ ၶဝ်ယင်းဢမ်ႇမႃးတူၺ်းႁဝ်းၼေႃႈ၊ လူင်ပွင်ၸိုင်ႈဢမ်ႇလီ။ ၽွင်းဝႃႈ သူတေဝႃႈမဵဝ်းၼၼ်ၼႆၸိုင် ႁဝ်းၶႃႈလူဝ်ႇထတ်းသၢင်ယဝ်ႉ။ မိူဝ်ႈႁဝ်းတေၵႂႃႇသႂ်ႇၶႅပ်းၵၢင်ၸႂ်ၼၼ်ႉ ႁဝ်းဝူၼ်ႉလီလီယဝ်ႉႁႃႉ၊ ႁဝ်းလိူၵ်ႈလီလီယဝ်ႉႁႃႉ။ ၵွပ်ႈၼၼ် ၵူၼ်းမိူင်းၼႆႉ ၽွင်းဝႃႈမၼ်းလႆႈလူင်ပွင်ၸိုင်ႈဢမ်ႇလီၵေႃႈ ပဵၼ်ၵူၼ်းမိူင်းၺၢမ်ႇၵူၺ်းၶႃႈ ၶႃႈတႄႉ ၶႃႈၶႂ်ႈဝႃႈမဵဝ်းၼႆ။ ၵွပ်ႈသင်လႃႇ ပြည်သူဟာ သူနဲ့ထိုက်တန်တဲ့ အစိုးရကို သူက ရွေးချယ်တာ မၼ်းပဵၼ်မဵဝ်းၼႆၶႃႈ။ လီၶႃႈယဝ်ႉ။ မၢင်ၵေႃႉသမ်ႉတေဝႃႈ မိူဝ်ႈႁဝ်းလိူၵ်ႈၼႆႉ ႁဝ်းလိူၵ်ႈတႅၼ်းၽွင်း၊ တီႈလဵဝ်တႅၼ်းၽွင်းႁဝ်းၼႆႉ မႂ်းမႃးၵႆႁဝ်းလႃႇၼႆ မၢင်ၸိူဝ်းၼႆႉတေဝႃႈ ၼေႃႈ။ ႁဝ်းၶႃႈပီႈၼွင်ႉၵူၼ်းမိူင်းၼႆႉ သႂ်ႇၶႅပ်းၵၢင်ၸႂ်ၼိုင်ႈဢၼ်ယဝ်ႉၼႆႉ ပုၼ်ႈၽွၼ်းႁဝ်း တႃႇဝုၼ်ႇၸေႇပီႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈ။ ၽွင်းဝႃႈမဵဝ်းၼၼ်ၼၼ်ႉ သူၸဝ်ႈၵေႃႈ နိုင်ငံသားတစ်ယောက် တာဝန်မကျေတာပဲ ၶႃႈတႄႉ ၶႃႈၶႂ်ႈဝႃႈမဵဝ်းၼႆ။ ၽွင်းဝႃႈႁဝ်းၶႃႈသႂ်ႇၶႅပ်းၵၢင်ၸႂ် ႁဝ်းလိူၵ်ႈတႅၼ်းၽွင်းၼိုင်ႈၵေႃႉယဝ်ႉၼႆၸိုင် ႁႂ်ႈတႅၼ်းၽွင်းၼႆႉ ပိူဝ်ႈႁဵတ်းသၢင်ႈပၼ်ၵၢၼ်ႁဝ်းၼႆ ႁဝ်းၶႃႈလူဝ်ႇဢီးမၼ်းၶႃႈ။ ႁဝ်းၶႃႈလူဝ်ႇဢီးမၼ်းၶႃႈ ၼေႃႈ။ ၽွင်းဝႃႈတႅၼ်းၽွင်းမႃးၸူးႁဝ်းၼႆ တႅၼ်းၽွင်း သူၵႂႃႇႁဵတ်းသင်မႃး ၼႂ်းလုတ်ႉတေႃႇသၽႃးၼႆႉ သူၵႂႃႇၶိုၼ်ႈပၢင်ၵုမ်မႃးမဵဝ်းႁိုဝ် မၢႆမီႈဢီႈသင်ဢွၵ်ႇမႃးယဝ်ႉ မႃးတၢၼ်ႈၶႆႈၼႄႁဝ်းလႄႈၼႆ သူၸဝ်ႈႁွင်ႉၼႆ တိုၼ်းတေလႆႈမႃးၵမ်းလဵဝ်ၶႃႈ။ ႁဝ်းၶႃႈ ၽွင်းဝႃႈတႅၼ်းၽွင်းၵူၼ်းမိူင်းၼႆ ၵမ်ႈၼမ်တႄႉ လႆႈၵႂႃႇၶိုၼ်ႈပၢင်ၵုမ်ၼႆ မၢင်ပွၵ်ႈၼႆ 3 လိူၼ်ပၢႆၶႃႈ။ ပေႃးပဵၼ်မႃးၼႆ ဝၢၼ်ႈၼႆႉႁႃႉ ၼႂ်းဝဵင်းၽႂ်ဝဵင်းမၼ်း ဝၢၼ်ႈၼႆႉႁႃႉ မီးပၢၵ်ႇပၢႆၸိူင်ႉၼႆၶႃႈၼႃႇၼေႃႈ။ ႁႂ်ႈမၼ်းၸွတ်ႇဝၢၼ်ႈၼႆႉ ငၢႆႈငၢႆႈၶႃႈ။ ၵွပ်ႈၼၼ် မၢင်ပွၵ်ႈၼႆ ႁဝ်းၶႃႈလႆႈႁွင်ႉမၼ်း ဢုပ်ႉသူႇလႆႈ ႁဝ်းၶႃႈလႆႈႁွင်ႉမဵဝ်းၼႆႁေ လႆႈထူပ်းၵူၼ်းမိူင်းဢဝ်ၶႃႈ။ ၵွပ်ႈၼၼ် တၢင်းၼႂ်းၼႆႉ ၽွင်းဝႃႈပီႈၼွင်ႉႁဝ်းၶဝ် ပႆႇႁၼ် ဢၼ်ႁဝ်းၶႃႈလိူၵ်ႈဝႆႉတႅၼ်းၽွင်းၼၼ်ႉၵေႃႈ ၶႅၼ်းတေႃႈႁွင်ႉၶႃႈလႄႈ ၼၼ်ႉၵေႃႈ ၶႃႈတေၶိုၼ်းမိူဝ်းသင်ႇၶဝ်ၶႃႈလႄႈ ၼေႃႈ။ ႁမ်ႉတင်းမီးထႅင်ႈၼိုင်ႈဢၼ် ႁဝ်းၶႃႈၼႆႉ လူတိုင်းက လုံလောက်တဲ့ လူနေမှုအဆင့်နဲ့ ဆေးကုသခွင့်ရှိတယ် ၼေႃႈ။ ႁဝ်းၶႃႈမီးဢၼ်ၼႆႉ ၵူၼ်းႁဝ်းပီႈၼွင်ႉဝၢၼ်ႈၼွၵ်ႈၼႆႉ ၵမ်ႈၼမ်ၼႆႉ ဢမ်ႇယူႇလီၵႃႈႁိုဝ်ၵေႃႈလႆႈ ၵူဝ်သေယုင်ႇၶႃႈ။ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ၵႂၢမ်းဢမ်ႇပွင်ႇၵၼ် ၵူဝ်ၵႂၢမ်းဢမ်ႇပွင်ႇၵၼ် ၵွပ်ႈပိူဝ်ႈဝႃႈ ဢမ်ႇမီးငိုၼ်းၶႃႈဝႃႈ။ ၶႃႈဢမ်ႇယူႇဝႆႉတီႈႁိူၼ်းၵူၺ်း။ ငိုၼ်းသူၸဝ်ႈ ဢၼ်သူႁဵတ်းပၢႆးမၢၵ်ႈမီးၸိူဝ်းၼႆႉ ပေႃးပိူၼ်ႈမႃးၵဵပ်းၶွၼ်ႇတႄႉ ႁၢမ်ႈသႂ်ႇယူႇတိၵ်းတိၵ်း။ ဢၼ်သူၸဝ်ႈသႂ်ႇၵႂႃႇငိုၼ်းၼႆႉ ႁဵတ်းသင်သူၸဝ်ႈဢမ်ႇၶႂ်ႈၶိုၼ်းသုင်းၶႃႈလႃႇ။ ႁဵတ်းသင်ၶႂ်ႈၵႂႃႇပၼ်ပိူၼ်ႈပႅတ်ႈယူႇတိၵ်းတိၵ်းၵူၺ်းၶႃႈလႃႇ။ ဢၼ်ႁဝ်းသႂ်ႇငိုၼ်းၼႆႉ ႁဝ်းၶႃႈလူဝ်ႇလႆႈၶိုၼ်းဢဝ်သုၼ်ႇတႃႇသုၼ်ႇတူဝ်ႁဝ်းၶႃႈဢေႃႈ။ ၵွပ်ႈၼၼ် တီႈလဵဝ်ၼႆႉ ဢမ်ႇမေႃၵႂၢမ်းၵေႃႈ ဢမ်ႇပဵၼ်သင် ၵႂႃႇၶိုၼ်ႈၶႃႈလႄႈ ႁူင်းယႃ။ ဢမ်ႇမီးငိုၼ်းၵေႃႈ ဢမ်ႇပဵၼ်သင်ၶႃႈ။ ၽွင်းၵႂႃႇၽႅဝ်တီႈသေႇယုင်ႇၼႆၸိုင် ႁဝ်းၶႃႈ ၵူၼ်းပဵၼ်ၽႃႇသႃႇမၼ်းမီးဝႆႉၶႃႈဢေႃႈ။ ၼႆသေဢမ်ႇၵႃး ဢီႈယႃတႃႇတေယႃၼႆႉၵေႃႈ လူင်ပွင်ၸိုင်ႈၼႆႉ ၶျႃႉဝႆႉပၼ်ၶႃႈယဝ်ႉ။ ႁဝ်းၶႃႈဢမ်ႇလူဝ်ႇလႆႈဢွၵ်ႇၵႃႈမၼ်း။ မၢင်ပွၵ်ႈၼႆႉ ဢၼ်ႁဝ်းၶႃႈပဵၼ်ယေႃးၵႃႇႁေ ဢၼ်လူင်ပွင်ၸိုင်ႈပၼ်ဢီႈယႃဝႆႉၼႆႉ မၼ်းတေဢမ်ႇၺႃးၵၼ်။ မၼ်းတေဢမ်ႇမီးၵေႃႈမီး။ ၶိင်ႇမဵဝ်းၼၼ်ႉၼႆၸိုင် သြႃႇဝုၼ်ႇၶဝ် မေႃယႃၶဝ်တႄႉ ၸႂ်ႈဝႃႈ သူသိုဝ်ႉမႃးဢၼ်ၼႆႉၼႃႇ ၶဝ်တေဝႃႈမဵဝ်းၼႆယဝ်ႉ။ ၶိင်ႇၼၼ်ႉၼၼ်ႉ ယႃႇပေၵူဝ် ယႃႇပေဢၢႆ။ မီးငိုၼ်းၵေႃႈ လၢတ်ႈၶႃႈလႄႈ ယႃႇပေႁဵတ်းဢသွင်ႇမီး။ ႁဝ်းၶႃႈဢမ်ႇမီးငိုၼ်းၶႃႈ တႃႇတေသိုဝ်ႉဢီႈယႃ ဝႃႈမဵဝ်းၼႆၵမ်းလဵဝ်ၶႃႈလႄႈ။ ၽွင်းသူၸဝ်ႈဢမ်ႇမီးၵေႃႈ တႃႇတေၸွႆႈထႅမ်ၼၼ်ႉၼႆႉ ၸုမ်းမၼ်းၼၼ်ႉမီးဝႆႉၶႃႈဢေႃႈ။ ပိူၼ်ႈႁႃ ႁႃပၼ်။ ၽွင်းဝႃႈပိူၼ်ႈႁႃပၼ်ၼႆၵေႃႈ ႁႃတႅၼ်းၽွင်းသူၸဝ်ႈၶႃႈလႄႈ။ ၽွင်းဝႃႈတႅၼ်းၽွင်းဢမ်ႇမီးၼႆၵေႃႈ ဢၼ်တီႈပၢႆႈဢမ်ႇလွတ်ႈၼႆႉ ၸဝ်ႈသင်ႇၶႃႇၶဝ်မီးဝႆႉၶႃႈဢေႃႈ ၼေႃႈ။ ၵွပ်ႈၼၼ် မီးငိုၼ်းၵေႃႈ ဢမ်ႇပဵၼ်သင်ၶႃႈ။ ႁဝ်းၶႃႈၼႆႉ တိုၼ်းမီးသုၼ်ႇတႃႇတေ ဆေးကုသခွင့် ဢၼ်ဝႃႈ ႁဝ်းၶႃႈတိုၼ်းမီး ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈ ဢေႃႈၶႃႈ ၼႂ်းတွၼ်ႈသၽေႃးတြႃး ႁဝ်းၶႃႈၵေႃႈ ထွမ်ႇၵၼ်ယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေပဵၼ် ႁဵတ်းပဵၼ်တွၼ်ႈ ပဵၼ်ပွၼ်ႈ ပဵၼ်တွၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢဝ်မႃးထိုင်ထွင်ပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ဢေႃႈၶႃႈ ၸွမ်းၼင်ႇဢၼ် တႅၼ်းၽွင်းႁဝ်းၶႃႈ ၼၢင်းၶမ်းဢေး လႆႈႁေႃးတၢၼ်ႈၶႆႈၵႂႃႇၼၼ်ႉၼႆၶႃႈၼေႃႈ။ ပီႈၼွင်ႉၶႃႈ မိူဝ်ႈလဵဝ်ၼႆႉ ၸမ်ၵေႃႈၸမ်ထိုင်မႃး ပၢင်လိူၵ်ႈတင်ႈထႅင်ႈယဝ်ႉၼႆၶႃႈၼေႃႈ။ ၼႂ်းပီ 2020 ၼႆႉၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇဝႃႈ တႅၼ်းၽွင်းၼိုင်ႈၵေႃႉ ၸုမ်းၵေႃႇပၵႃႉၵျွင်းၶဝ် ၶဝ်ႈပႃးဝႆႉၼၼ်ႉ လႆႈၸတ်းႁဵတ်းပၢင်ၵုမ်ၶိုၵ်ႉၶၵ်ႉသေ ႁူမ်ႈၵၼ်တႅပ်းတတ်းဝႃႈ တူၼ်ႈတပေႇသႃႇ ၸိုဝ်ႈၸုမ်းၼုမ်ႇၸၢႆးၼႆၼၼ်ႉ ယွၼ်ႉပိူဝ်ႈဢမ်ႇၸွမ်းပၵ်းပိူင်လၢႆးလဵပ်ႈတူၼ်ႈ ဢမ်ႇထွမ်ႇသူပ်းဢဝ်ၵႂၢမ်းၽူႈယႂ်ႇၵူၼ်းလူင်ပၢင်ပွႆးၶဝ် တူင်ႉတၵ်ႉလႄႈ တၵ်းထွၼ်ဢွၵ်ႇပႅတ်ႈ ၼႂ်းသဵၼ်ႈမၢႆတူၼ်ႈတၢင်းလူႇ ပွႆးလိူၼ် 12 ဝဵင်းၼမ်ႉလၼ်ႈ ဝႃႈၼႆၶႃႈ။ ယင်းသိုပ်ႇလၢတ်ႈထႅင်ႈဝႃႈ တူၼ်ႈတပေႇသႃႇ ၸိုဝ်ႈၸုမ်းၼုမ်ႇၸၢႆး ဢၼ်ၵေႃႇမတီႇပၢင် ပွင်ပဵၼ်ပၢင်ပွႆး ထွၼ်ဢွၵ်ႇပႅတ်ႈ ၼႂ်းသဵၼ်ႈသၢႆမၢႆတူၼ်ႈတၢင်းလူႇၼၼ်ႉ ၵျွင်းႁူၵ်းၵျွင်း ၼႂ်းဝဵင်းၼမ်ႉလၼ်ႈလႄႈသင်၊ ၵျွင်းဢၼ်လႆႈပၢင်းမႃး 46 ၵျွင်းလႄႈသင်၊ ၵျွင်းလႂ်ၵေႃႈ ၶႅၼ်းတေႃႈယႃႇႁပ်ႉတူၼ်ႈတၢင်းလူႇ ဝႃႈၼႆ။ သင်ဝႃႈ ၵျွင်းလႂ်ႁပ်ႉတူၼ်ႈတၢင်းလူႇ ပေႃးၼႆၸိုင် ယူႇတီႈၵေႃႇမတီႇပွင်ပဵၼ်ပၢင်ပွႆး တူၼ်ႈလိူၼ် 12 သေ တေဢမ်ႇသိုပ်ႇပၢင်းသႂ်ႇပႃး ၼႂ်းသဵၼ်ႈမၢႆၵျွင်းပၢင်းထႅင်ႈယဝ်ႉ ဝႃႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၵွၼ်ႇတေထိုင်ပၢင်ပွႆး တူၼ်ႈလိူၼ် 12 ဝဵင်းၼမ်ႉလၼ်ႈၼႆႉ လႆႈပဵၼ်ၽူႈမီးပုၼ်ႈၽွၼ်းၽၢႆႇဢုပ်ႉပိူင်ႇလႄႈ ဢၼ်ပဵၼ်ၽူႈမီးပုၼ်ႈၽွၼ်းၽၢႆႇဢုပ်ႉပိူင်ႇလႄႈ ၽူႈယႂ်ႇၵူၼ်းလူင် ဢိၵ်ႇတင်း ၵေႃႇမတီႇပွင်ပဵၼ်ပၢင်ပွႆးၶဝ် လႆႈၸတ်းႁဵတ်းပၢင်ၵုမ်သေ ႁူမ်ႈၵၼ်တမ်းဝၢင်းပၵ်းပိူင် တႃႇၼႂ်းၶၢဝ်းတၢင်းပၢင်ပွႆးလဵပ်ႈတူၼ်ႈလိူၼ် 12 ယူႇ ဝႃႈၼႆ။ ၵူၺ်းၵႃႈ တူၼ်ႈတပေႇသႃႇ ၸိုဝ်ႈၸုမ်းၼုမ်ႇၸၢႆးၼႆႉ ထိုင်ၶၢဝ်းလဵပ်ႈတူၼ်ႈတၢင်းလူႇသမ်ႉဢမ်ႇလဵပ်ႈ၊ ဢမ်ႇၸႂ်ႈၶၢဝ်းလဵပ်ႈတူၼ်ႈတၢင်းလူႇသမ်ႉလဵပ်ႈ။ လိူဝ်သေၼႆႉဢမ်ႇၵႃး ၵိၼ်ၼမ်ႉသူႇရႃႇလဝ်ႈမဝ်းသေ ပိုတ်ႇသွင်းပွၵ်ႉ ဢၼ်ဢူၼ်ဢၢၼ်မေႃးပၼ်း ဢမ်ႇၸွမ်းပၵ်းပိူင်လၢႆးလဵပ်ႈတူၼ်ႈသေဢမ်ႇၵႃး ဢမ်ႇထွမ်ႇသူပ်းဢဝ်ၵႂၢမ်းၽူႈယႂ်ႇၵူၼ်းလူင်ၶဝ် တူင်ႉတၵ်ႉလႄႈ ၵေႃႇမတီႇပွင်ပဵၼ်ပၢင်ပွႆးလဵပ်ႈတူၼ်ႈတၢင်းလူႇဝဵင်းၼမ်ႉလၼ်ႈ ၸင်ႇလႆႈပၢၵ်ႈထွၼ်ပႅတ်ႈ ၼႂ်းသဵၼ်ႈမၢႆတၢင်းလူႇပွႆးလိူၼ် 12 ၵေႃႈပဵၼ်လႆႈ ဝႃႈၼႆၶႃႈ။ ဢၼ်ၼႆႉၵေႃႈပဵၼ် ၼႂ်းၶၢဝ်ႇ ၼႂ်းပိုၼ်ႉတီႈႁဝ်းၶႃႈ ၶိုၼ်းသူင်ႇမႃးထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈဝႃးတႄႉၵေႃႈ လႆႈႁၼ်လိၵ်ႈပိုၼ်ၽၢဝ်ႇဢွၵ်ႇဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ သိုပ်ႇမႃးထွမ်ႇၵၼ်တီႈၶၢဝ်ႇယႃႈမဝ်းၵမ်ၼႆၶႃႈဢေႃႈ။ ၵူၼ်းၵႃႉယႃႈၼႂ်းမိူင်းၵိုင် လၢတ်ႈဝႃႈ လႆႈပၼ်ငိုၼ်းတီႈပလိၵ်ႈမၢၼ်ႈလႄႈ မီးသုၼ်ႇၵႃႉၶၢႆယႃႈမဝ်းၵမ်လွတ်ႈလႅဝ်းၼႆၶႃႈ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ဢဝ်ၶၢဝ်ႇငၢဝ်း လွင်ႈၵူၼ်းၵႃႉၶၢႆသူႇသမ်ႉၵိၼ်ယႃႈမဝ်းၵမ် ၼႂ်းဝဵင်းမိူင်းၵိုင် သူင်ႇထိုင်ပၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA သေ ယူႇတီႈၵေႃႉသိုၵ်း လႆႈၶဝ်ႈတီႉၺွပ်း ၸွမ်းၼင်ႇလႆႈႁပ်ႉၶၢဝ်ႇလႄႈ တီႉၺွပ်းလႆႈၵူၼ်းၵဵဝ်ႇၶွင်ႈယႃႈမဝ်းၵမ် ၸဵတ်းၵေႃႉ ဝႃႈၼႆ။ မိူဝ်ႈဝႃး ဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ပီ 2019 ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႆႈႁပ်ႉၶၢဝ်ႇငၢဝ်း တီႈပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ လီငၢမ်းယဝ်ႉသေ လႆႈၶဝ်ႈၵႂႃႇၵူတ်ႇထတ်းယႃႈမဝ်းၵမ် ဢွင်ႈတီႈႁိူၼ်းၸၢႆးလၢဝ်မိူင်း ဢႃႇယု 58 ပီ ပွၵ်ႉ 1 ဝဵင်းမိူင်းၵိုင်လႄႈ သိမ်းလႆႈယႃႈမႃႉ မိၵ်ႈတပ်ႉပလိဝ်ႇဝၢႆႇ 38 မဵတ်ႉၼႆယဝ်ႉ။ လိူဝ်ၼၼ်ႉ သိုပ်ႇတီႉၺွပ်းၵူၼ်းသူႇသမ်ႉၵိၼ်ယႃႈမဝ်းၵမ် ၸိုဝ်ႈၸၢႆးဝူၺ်ႇ၊ ၸၢႆးပၢၼ်းလူႇ၊ ၸၢႆးမွၼ်းၶိူဝ်း တီႈပွၵ်ႉ 1 လႄႈ သိုပ်ႇၵႂႃႇတီႉၺွပ်းထႅင်ႈ ၸၢႆးပီး၊ ၸၢႆးတီး၊ ၸၢႆးဢွင်ႇၶမ်း တီႈပွၵ်ႉ 4 ဝဵင်းမိူင်းၵိုင် ဝႃႈၼႆ။ ၸၢႆးလၢဝ်မိူင်း လၢတ်ႈတီႈ ၽူႈမီးပုၼ်ႈၽွၼ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဝႃႈ လႆႈၵႃႉၶၢႆယႃႈမဝ်းၵမ်မႃး မီးၶၢဝ်းတၢင်း 6 ပီၸိူဝ်းၼႆႉယဝ်ႉ။ ဢၼ်လႆႈၶၢႆယႃႈသေ ယူႇငၢႆႈလူမ်ၸႂ် တီႈဝဵင်းၼၼ်ႉၵေႃႈ ယွၼ်ႉလႆႈပၼ်ငိုၼ်းတီႈပလိၵ်ႈမၢၼ်ႈလႄႈ ပလိၵ်ႈမၢၼ်ႈၵေႃႈ ဢမ်ႇဝႃႈသင်သေ ပၼ်ၵႃႉၶၢႆၼင်ႇလွတ်ႈလႅဝ်း။ ငိုၼ်းတႄႉ လႆႈပၼ်ၸွမ်းၼင်ႇပလိၵ်ႈမၢၼ်ႈၶဝ်ယွၼ်းၵူၺ်းၶႃႈ။ ပေႃးၶဝ်လူဝ်ႇဢွၵ်ႇတၢင်းၸိူဝ်းၼႆႉသမ်ႉ လႆႈပၼ် 50,000 မၢင်ပွၵ်ႈၵေႃႈ 60,000 ၸိူဝ်းၼႆႉ။ ၽူႈၵုမ်းၼႃႈတီႈမၢႆ ၶႂၢင်းပၼ်ၶႃႈ။ ၽူႈၵုမ်းၼႃႈတီႈၽၢႆႇမၢၼ်ႈၵေႃႈ ႁိုင်ႁိုင်ၼၢၼ်းၼၢၼ်း မႃးယွၼ်းငိုၼ်းၸွမ်းၼင်ႇၶဝ်ၶႂ်ႈလႆႈၼၼ်ႉယူႇ ဝႃႈၼႆ။ ယူႇတီႈၸၢႆးဝူၺ်ႇ ဢႃႇယု 22 ပီ၊ ၸၢႆးတီး ယူႇတီႈၸၢႆးဝူၺ်ႇ ဢႃႇယု 22 ပီ၊ ၸၢႆးတီး ဢႃႇယု 23 ပီ၊ ၸၢႆးဢွင်ႇၶမ်း ဢႃႇယု 17 ပီ၊ ၸၢႆးပီး ဢႃႇယု 27 ပီ၊ ၸၢႆးပၢၼ်းလူႇ ဢႃႇယု 21 ပီ၊ ၸၢႆးမွၼ်းၶိူဝ်း ဢႃႇယု 20 ပီ။ ၶဝ်ႁူၵ်းၵေႃႉၼႆႉၵေႃႈ ယွမ်းႁပ်ႉဝႃႈ လႆႈၵဵဝ်ႇၶွင်ႈယႃႈမဝ်းၵမ်တႄႉယူႇၼႆလႄႈ ယူႇတီႈၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA လႆႈတီႉၺွပ်းၶဝ် လႆႈတီႉၺွပ်းၸိူဝ်းၶဝ်ၸဵတ်းၵေႃႉသေ တေမူၼ်ႉမႄးတူဝ်ၸႂ် ႁႂ်ႈမီးတၢင်းယၢမ်ႈလီလႄႈ ၶဝ်ႈဢွၵ်ႇၵႄႈၵူၼ်းတင်းၼမ်လႆႈမိူၼ်ၵဝ်ႇ ဝႃႈၼႆ။ ၵၢၼ်တီႉၺွပ်းၵူၼ်းသူႇသမ်ႉၵိၼ်ယႃႈမဝ်းၵမ် ပွၵ်ႈၵမ်းၼႆႉၵေႃႈ ယွၼ်ႉလႆႈတၢင်းႁူမ်ႈမိုဝ်းတီႈ ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈႁဝ်းၶႃႈသေ ၸင်ႇလႆႈတီႉၺွပ်း ၸင်ႇတီႉၺွပ်းလႆႈၵူၼ်းၵဵဝ်ႇၶွင်ႈယႃႈမဝ်းၵမ်လႄႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ပဵၼ်ဢၼ်ယိၼ်းလီႁူမ်ၸူမ်းၶွပ်ႈၸႂ်ယႂ်ႇၼမ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်း တီႈဢၼ်လႆႈႁူမ်ႈမိုဝ်းၵၼ်သေ ၽဵဝ်ႈမူၺ်ႉယႃႈမဝ်းၵမ် ၼႂ်းပိုၼ်ႉတီႈႁဝ်းၼႆ လႆႈႁူႉၸွမ်းၼင်ႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ် ၽေးယႃႈမဝ်းၵမ် ဢၼ်မႃးပၼ် ႁႂ်ႈၵူၼ်းၼုမ်ႇႁဝ်းၶႃႈ ၵူၼ်းမိူင်းတႆးႁဝ်းၶႃႈ လႆႈလူႉၸႂ် လႆႈလူႉသၢႆၸႂ်ၵႂႃႇၸွမ်းၵေႃႈ မီးတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယင်းမီးပီႈၼွင်ႉႁဝ်းၶႃႈ ၼႂ်းပိုၼ်ႉတီႈ တူင်ႉတၵ်ႉမႃးၼႆၶႃႈၼေႃႈ၊ ၼႂ်းပိုၼ်ႉတီႈႁဝ်းၶႃႈ မိူင်းတႆးပွတ်းႁွင်ႇၼႆၶႃႈၼေႃႈ။ ၼႆႉၵေႃႈ မီးယႃႈမဝ်းၵမ်တင်းၼမ်ၼႆၶႃႈၼေႃႈ။ ဢေႃႈၶႃႈ ၶႂ်ႈႁႂ်ႈ ၸွင်ႇတေမီးတိုဝ်ႉတၢင်း ႁႂ်ႈၸဝ်ႈၼႃႈတီႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၶဝ်ႈမိူဝ်းၵူတ်ႇထတ်းတီႉၺွပ်းလႆႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ယူႇတီႈပိုၼ်ႉတီႈပီႈၼွင်ႉၶဝ်ယူႇၼၼ်ႉၼႆၶႃႈၼေႃႈ။ သင်ဝႃႈ ၶႂ်ႈႁႂ်ႈမီးလွင်ႈၵူတ်ႇထတ်းၽဵဝ်ႈမူၺ်ႉပႅတ်ႈၼႆၵေႃႈ ႁႂ်ႈလႆႈၵႂႃႇၸႅင်ႈၵၼ်တင်း ဢေႃႈၶႃႈ ႁူမ်ႈမိုဝ်းၵၼ်တင်းၸဝ်ႈၼႃႈတီႈ တင်းပေႃႈမႄႈၵူၼ်းမိူင်းသေ ႁူမ်ႈၵၼ်ႁဵတ်းသၢင်ႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇမႃးထႅင်ႈ ၶၢဝ်ႇလီမွင်ၸႂ်ဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇ ၽူႈႁွင်ႉၵႂၢမ်းတႆးပၢၼ်မႂ်ႇ ၸိုဝ်ႈလိုဝ်းလင် လႆႈလူႉသဵင်ႈတၢႆၼႆၶႃႈ။ မိူဝ်ႈဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ပီ 2019 ၶၢဝ်းယၢမ်းဝၢႆးဝၼ်း 17 မူင်း တၢမ်းၶမ်ႈၵေႃႈလႆႈဝႃႈၼႆၶႃႈၼေႃႈ။ 17 မူင်းၵေႃႈ တေပဵၼ် 5 မူင်း 45 မိၼိတ်ႉၼႆၶႃႈၼေႃႈ။ ၸၢႆးသိူဝ်ၼုမ်ႇ ၽူႈႁွင်ႉၵႂၢမ်းသဵင်ဝၢၼ် ၸိုဝ်ႈလိုဝ်းလင် လႆႈလူႉသဵင်ႈတၢႆၵႂႃႇ ၽွင်းဢႃႇယုလႆႈ 61 ပီၼႆၶႃႈ။ ယွၼ်ႉတၢင်းပဵၼ်ၶႆႈဝတ်းၸၢင်ႉသေ လႆႈလူႉသဵင်ႈၵႂႃႇ တီႈဝၢၼ်ႈယၢင်းၵူင်း ပွၵ်ႉ 4 ဝဵင်းၵဵင်းတုင်ၼႆၶႃႈ။ ၸၢႆးသိူဝ်ၼုမ်ႇၼႆႉ ပဵၼ်ၽူႈႁွင်ႉၵႂၢမ်းတႆးပၢၼ်မႂ်ႇ ယၢမ်ႈႁွင်ႉဢွၵ်ႇၶူၺ်ႇၶႅပ်းၵႂၢမ်း မိူဝ်ႈၼၼ်ႉတႄႉၵေႃႈ တေပဵၼ်ၶႅပ်းၶူၺ်ႇၵႅတ်ႉသႅတ်ႉၼႆၶႃႈၼေႃႈ။ ဢေႃႈၶႃႈ မႃးယဝ်ႉသၢမ်ၶႅပ်း ၵမ်ႈၼမ်တေႁူႉၸၵ်းၵၼ် ၼႂ်းၶႅပ်းၵႂၢမ်းဢၼ်မီးၸိုဝ်ႈဝႃႈ တေဢၢၼ်းလႆႈယူႇမွၵ်ႇႁၢင်ႈလီ ၼႆၼၼ်ႉသေ ယၢမ်းလဵဝ် လႆႈႁၢင်ႈႁႅၼ်းတႃႇတေပိုၼ်ဢွၵ်ႇၶႅပ်းၵႂၢမ်းမၢႆ 4 ဢၼ်မီးၸိုဝ်ႈဝႃႈ ငဝ်းႁၢင်ႈလီမိူင်းတႆးၼၼ်ႉထႅင်ႈ ၵူၺ်းၵႃႈ ပႆႇတၼ်းလႆႈပိုၼ်ဢွၵ်ႇသေ လႆႈလူႉသဵင်ႈတၢႆၵႂႃႇဢွၼ်တၢင်း ဢၼ်ၼႆႉၶႃႈ။ ၼႂ်းၸႄႈဝဵင်းၵဵင်းတုင်ၼႆႉ လႆႈႁူႉဝႃႈ မီးၵူၼ်းၸပ်းတၢင်းပဵၼ်ၸိူဝ်ႉမႅင်းတၢင်းပဵၼ်ၶႆႈဝတ်းၸၢင်ႉတင်းၼမ်လႄႈ ၵဵဝ်ႇလူၺ်ႈတၢင်းပဵၼ်ၶႆႈဝတ်းၸၢင်ႉၼႆႉ ၽၢႆႇမေႃယႃမိူင်းႁူမ်ႈတုမ်မၢၼ်ႈၵေႃႈ ယၢမ်ႈပိုၼ်ၽၢဝ်ႇလၢတ်ႈဝႃႈ ပႆႇမီးယႃႈယႃတႃႇယူတ်းယႃႁႂ်ႈႁၢႆၶၢတ်ႇလႆႈ ၶႆႈဝတ်းၸၢင်ႉၼႆႉၼႆသေ ဢိင်လူၺ်ႈၸၢႆးသိူဝ်ၼုမ်ႇ လႆႈတိတ်းၸပ်းတၢင်းပဵၼ်ၶႆႈဝတ်းၸၢင်ႉလၢႆဝၼ်းယဝ်ႉလႄႈ ဝၢႆးသေၵႂႃႇယူတ်းယႃတူဝ်တီႈႁူင်းယႃ လႆႈမႃးလိုဝ်ႈတီႈႁိူၼ်းဝၼ်းၼိုင်ႈၵူၺ်းၼၼ်ႉ လႆႈလူႉသဵင်ႈတၢႆၵႂႃႇၼႆၶႃႈ။ ၵူၺ်းၵႃႈဝႃႈ တၢင်းပဵၼ်ဢၼ်ၶႆႈဝတ်းၸၢင်ႉၼႆႉၵေႃႈ တေဢမ်ႇၵႃးၶႆႈဝတ်းၸၢင်ႉမဵဝ်းလဵဝ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ လႄႈၵေႃႈ တေၸၢင်ႈမီးၸိူဝ်ႉမႅင်းတၢင်ႇဢၼ်ၶဝ်ႈမႃးလေႃးၸွမ်းၼႆၶႃႈၼေႃႈ။ ယူႇတီႈၽၢႆႇမေႃယႃၸိူဝ်းၼႆႉတႄႉၵေႃႈ လႆႈယိုၼ်ယၼ်ဝႃႈ ၶႆႈဝတ်းၸၢင်ႉတႄႉ ဢမ်ႇထိုင်တၢႆလႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ သင်ဝႃႈမီးၸိူဝ်ႉမႅင်းတၢင်ႇမဵဝ်းၶဝ်ႈမႃးၸွမ်းတႄႉၵေႃႈ တေၸၢင်ႈထိုင်တၢႆလႆႈယူႇ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းလီမွင်ၸႂ်ၸွမ်းတႄႉတႄႉၼႆၶႃႈၼေႃႈ။ ဢေႃႈ ၸႂ်ႈယဝ်ႉၶႃႈ။ ၼႆႉၵေႃႈ ဢေႃႈၶႃႈ ၼႂ်းတွၼ်ႈၶၢဝ်ႇၸုမ်းၼိုင်ႈႁဝ်းၶႃႈတႄႉၵေႃႈ တေမီးဝႆႉမွၵ်ႈၵႃႈၼႆႉၼႆၶႃႈ။ ဢေႃႈ ဢေႃႈၶႃႈ တွၼ်ႈၶၢဝ်ႇၸုမ်းၼိုင်ႈယဝ်ႉၼႆၶႃႈၼေႃႈ။ ၵမ်းၼႆႉ ဢေႃႈၶႃႈ ႁဝ်းၶႃႈယင်းမီး ဢၼ်ပီႈၼွင်ႉၶဝ်ပၼ်မႃး ၵဵဝ်ႇလူၺ်ႈလွင်ႈၶၢဝ်ႇငၢဝ်းၽိင်ႈၽႃႇရႃႇသီႇၵေႃႈလီ ယူႇတီႈပိုၼ်ႉတီႈလႂ်သေ ႁပ်ႉထွမ်ႇၸဵမ်ၸိူဝ်းၼႆႉၵေႃႈ တိုၵ်ႉမီးထႅင်ႈတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈပီႈၼွင်ႉၶဝ် တူင်ႉတၵ်ႉဢုပ်ႇဢူဝ်းၵၼ်မႃးလႆႈ လူမ်ၸႂ်လူမ်ၶေႃးၼႆၶႃႈၼေႃႈ။ ယႃႇပေႁႂ်ႈလႆႈမီးလွင်ႈၵဵင်ႇၸႂ်သင်ၵၼ်ၼႆၶႃႈၼေႃႈ။ ႁႂ်ႈပဵၼ်ၶေႃႈၵႂၢမ်းဢၼ်ပဵၼ်တႄႉမီးတႄႉ မိူၼ်ၸိူင်ႉၼင်ႇ ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇ မီးလွင်ႈလၢၵ်ႇလၢႆးၸိူင်ႉႁိုဝ် ၸဵမ်ၸိူဝ်းၼႆႉၶႃႈၼေႃႈ။ ပၼ်တၢင်းႁၼ်ထိုင်ၵၼ်ၶဝ်ႈမႃးလႆႈ ယဝ်ႉၵေႃႈ တူင်ႉတၵ်ႉမႃးတၢင်းၶျႅတ်ႉပွၵ်ႉႁဝ်းၶႃႈၵေႃႈလႆႈၼႆၶႃႈၼေႃႈ။ သင်ဝႃႈ ဢမ်ႇၶႂ်ႈဢွၵ်ႇၼႃႈ ၵူဝ်ဝႃႈပိူၼ်ႈႁူႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ၵၼ် ဢုပ်ႇဢူဝ်းၵၼ်မႃးလႆႈၵူႈလွင်ႈလွင်ႈၼႆၶႃႈ။ ဢေႃႈ ဢေႃႈၶႃႈ ယဝ်ႉၵေႃႈ ႁဝ်းယင်းမီးထႅင်ႈဝႃႈ မိူဝ်ႈၵႆႈႁဝ်းၶႃႈလႆႈတွင်ႈထၢမ်ၵႂႃႇၶႃႈၼေႃႈ။ ဢေႃႈၶႃႈ ဢၼ်ပဵၼ်ၼႂ်းၶေႃႈထၢမ်ႁဝ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ဢေႃႈၶႃႈ ႁဝ်းတေၶႃႈတေမႃးတွပ်ႇပၼ်ၶေႃႈတွပ်ႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၶၢဝ်ႇၸုမ်းၼိုင်ႈႁဝ်းၵေႃႈ ယဝ်ႉၵႂႃႇယဝ်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၼႂ်းပီႈၼွင်ႉဢၼ်ယူႇတီႈလႂ်သေ ပၼ်ႁႅင်းႁဝ်း ဢၼ်ဝႃႈၼၼ်ႉ ပီႈၸွမ်ၶွင်တေ လူဢၢၼ်ႇၼႆၶႃႈ။ ဢေႃႈ ပႂ်ႉထွမ်ႇၵၼ်ၶႃႈၼေႃႈ။ မီးဝႆႉတင်းၼမ်ၼႆၶႃႈၼေႃႈ ဝႃႈပီႈၼွင်ႉၶဝ်ယူႇတီႈလႂ်သေ ႁပ်ႉထွမ်ႇၼႆၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇၵုင်းထဵပ်ႈၼႆၶႃႈၼေႃႈ။ ပီႈၼွင်ႉႁဝ်း ပီႈၼွင်ႉတႆးႁဝ်းၶႃႈ ဢၼ်ယူႇႁပ်ႉထွမ်ႇယူႇတီႈၵုင်းထဵပ်ႈ မီးဝႆႉတင်းၼမ်ၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈတေႁုပ်ႈသေ မႃးဝႆႉၶေႃႈလဵဝ်ၼႆၶႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယူႇတီႈမိူင်းၶွၼ်ၼႆၶႃႈၼေႃႈ။ မိူင်းၶွၼ်ၵေႃႈ တေပဵၼ်တၢင်းမိူင်းတႆးႁဝ်း ပဵၼ်မိူင်းၶွၼ် ဢၼ်ၼၢင်းၶမ်းၼွင်ႉႁွင်ႉဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်တေမီးဝႆႉတၢင်းၼႂ်းၸိုင်ႈမိူင်းၶႄႇၼႆၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတီႈမိူင်းၼွင်ၶႃႈၼႆၶႃႈၼေႃႈ။ မိူင်းၼွင်တၢင်းၵေးသီးၼႃႇ တေလႆႈဝႃႈၼႆၶႃႈၼေႃႈ။ ယဝ်ႉၵေႃႈ မီးထႅင်ႈပီႈၼွင်ႉၶႃႈ ယူႇတၢင်းရယွင်းၼႆၶႃႈၼေႃႈ ၼႂ်းမိူင်းထႆးၼႆၶႃႈၼေႃႈ။ မႂ်ႇသုင်ၶႃႈ ပၼ်ႁႅင်းၶၢဝ်ႇတႆးႁဝ်းၼမ်ၼမ်ယူႇၶႃႈ။ ၼမ်ႉပွင်ႈ ၸူဝ်ႈၶၢဝ်းၵုင်းထဵပ်ႈ ပီႈၼွင်ႉၶႃႈ ယူႇတၢင်းၼမ်ႉပွင်ႈ ၵူၺ်းၵႃႈဝႃႈ ၸူဝ်ႈၶၢဝ်းၵုင်းထဵပ်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈပွင်ႇဝႃႈ မႃးယူႇဝႆႉ မႃးႁဵတ်းၵၢၼ်ဝႆႉတၢင်းၼႆႉၶႃႈၼေႃႈ။ ႁပ်ႉထွမ်ႇဝႆႉယူႇၶႃႈ ၵျွၵ်ႉမႄး မၢၼ်ႈသုၵ်ႉဝႆႉၵူႈဝၼ်း တီႈၼႂ်းထုင်ႉၵျွၵ်ႉမႄးၶႃႈ။ ပွင်ႇဝႃႈ တေမီးလွင်ႈသုၵ်ႉသၵ်ႉ ယူႇၼႂ်းလွင်ႈတပ်ႉသိုၵ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢေႃႈၶႃႈ ႁႂ်ႈလႆႈၾၢင်ႉတူဝ်ၵၼ်ပႃးၼႆၶႃႈၼေႃႈ။ ပီႈၼွင်ႉၶဝ်ယူႇၼၼ်ႉၼႆၶႃႈၼေႃႈ။ ဢေႃႈၶႃႈ မီးၸိူင်ႉႁိုဝ်ၵေႃႈ ပွင်ႇလႅင်း သင်ဝႃႈ မီးလွင်ႈၶိုပ်ႈၼႃႈ ၵဵဝ်ႇၵပ်းပီႈၼွင်ႉၶဝ် ၶႂ်ႈပွင်ႇလႅင်းမႃးတၢင်းႁဝ်းၶႃႈ ပီႈၼွင်ႉၼႆႉၵေႃႈ ႁဝ်းၶႃႈပႂ်ႉႁပ်ႉယူႇၼႆၶႃႈ။ ဢေႃႈ ဢေႃႈၶႃႈ ယဝ်ႉၵေႃႈ မီးထႅင်ႈ ယူႇမိူင်းထႆးထွမ်ႇယူႇၶႃႈ တီႈႁဝ်းၶႃႈယူႇၽူၼ်တူၵ်း ၵေႃႈဢမ်ႇႁူႉဝႃႈ ယူႇဝႆႉတီႈလႂ်ၼႆၶႃႈၼေႃႈ။ တီႈႁဝ်းၶႃႈယူႇၽူၼ်တူၵ်းၼႆၶႃႈ ယိၼ်းၸူမ်းၼမ်ၼမ်ၶႃႈ။ ပေႃးပဵၼ်လႆႈၵေႃႈ သႂ်ႇမႃးပႃးတီႈယူႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီး မႂ်ႇသုင်ၶႃႈ ဢယုထယႃး ႁပ်ႉထွမ်ႇယူႇၶႃႈ။ မႂ်ႇသုင်ၶႃႈ ၶႃႈႁဝ်းယူႇဝႆႉမိူင်းပွၵ်ႉသေ ထွမ်ႇ ထွမ်ႇယူႇၶႃႈ မိူင်းပွၵ်ႉၼႆႉ တေမီးဝႆႉတီႈလႂ်ၼႆ ပေႃးဢမ်ႇယၢပ်ႇ ၶႅၼ်းတေႃႈၶိုၼ်းပွင်ႇမႃးပၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈႁဝ်းၶႃႈပီႈၼွင်ႉၵေႃႈ ဢမ်ႇယၢမ်ႈႁွတ်ႈၽႅဝ်ၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တေမီးယူႇၵဵင်းမႆႇၼႆၶႃႈၼေႃႈ။ ၵဵင်းမႆႇတႄႉၵေႃႈ ပီႈၼွင်ႉတႆးႁဝ်းၶႃႈ ၼမ်ၼမ်တႄႉတႄႉၼႆၶႃႈၼေႃႈ။ ဢၼ်ပၼ်ႁႅင်းႁဝ်းၶႃႈဝႆႉၼႆၶႃႈၼေႃႈ။ ထွမ်ႇယူႇၶႃႈ။ ယူႇတီႈမူႇၸေႊသေ ထွမ်ႇဝႆႉယူႇၶႃႈ ၼႆၵေႃႈ ထိုင်မႃးတင်း မိူင်းတႆးပွတ်းႁွင်ႇယဝ်ႉၼႆၶႃႈၼေႃႈ။ ၼမ်ႉၸၢင်ၼႆၶႃႈၼေႃႈ။ ၼႆၵေႃႈ တေပဵၼ်မိူင်းတႆးပွတ်းၸၢၼ်း။ ယူႇၼမ်ႉၸၢင် ထွမ်ႇၵူႈဝၼ်းဝၼ်းၶႃႈ ပီႈတင်းသွင်ၶႃႈ ယိၼ်းၸူမ်းၼမ်ၶႃႈ။ ယူႇၵေးသီးသေ ပၼ်ႁႅင်းတႃႇသေႇၶႃႈၼႆၶႃႈၼေႃႈ။ ယဝ်ႉၵေႃႈ မႂ်ႇသုင်ၶႃႈ ယူႇလၢႆးၶႃႈသေ ထွမ်ႇယူႇဢေႃႈ။ မႂ်ႇသုင်ဝၼ်းၽတ်းၶႃႈ တီႈမိူင်းသဢၢမ်း သဢၢမ်းၼႆၶႃႈၼေႃႈ။ ၽိင်ႈၽႃႉရႃႇသီႇ လီၶႃႈ ဢမ်ႇမီးၾူၼ်ၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢၼ်ယူႇတၢင်းၶျၢႆးႁၢတ်ႇသဢၢမ်းၼႆၵေႃႈ တေလႆႈဝႃႈ ၵူႈဝၼ်း ဢၼ်ပၼ်ႁႅင်းလၢႆးၵၢၼ်ႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ။ မႂ်ႇသုင်ယၢမ်းဝၢႆးဝၼ်းၶႃႈ ပီႈတင်းသွင် ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်သေၵမ်းၼႆၶႃႈၼေႃႈ။ ႁပ်ႉတူၺ်း ၶႃႈႁဝ်းႁပ်ႉတူၺ်း ယူႇတၢင်းလႃႈသဵဝ်ႈၼႆႉ ပၼ်ႁႅင်းၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈ တၢင်းလႃႈသဵဝ်ႈၼႆၶႃႈၼေႃႈ။ ယဝ်ႉၵေႃႈ မီးတင်းပီႈၼွင်ႉႁဝ်းၶႃႈ တၢင်းၽူႇၵဵတ်ႉၼႆၶႃႈၼေႃႈ။ ၽူႇၵဵတ်ႉၵေႃႈ ပၼ်ႁႅင်းဝႆႉယူႇၶႃႈ ယိၼ်းၸူမ်းယႂ်ႇၼမ်ၶႃႈ ဝၼ်းၼႆႉ ဢေႃႈၶႃႈ ပႃးထႅင်ႈၼႆၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းယူႇၼႂ်းမိူင်းၼွၵ်ႈမိူင်းၵေႃႈ မီးပေႃးတဵမ်ၵႂႃႇမူတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းတႄႉတႄႉၼႆၶႃႈ တီႈၶဝ်ႈမႃးယဵမ်ႈပၼ်ႁႅင်းႁဝ်းၶႃႈ သွင်ၵေႃႉပီႈၼွင်ႉၼႆၶႃႈ။ ဢေႃႈ ဢေႃႈၶႃႈ။ ၵမ်းၼႆႉၵေႃႈ ၶႃႈတေမႃးလူဢၢၼ်ႇၼႄ ၼႂ်းတွၼ်ႈဢၼ်ပဵၼ်ဝႃႈ ၾိင်ႈၾႃႉရႃႇသီႇ တီႈပီႈၼွင်ႉၶဝ်ယူႇၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ထွမ်ႇယူႇတီႈၵုင်းထဵပ်ႈၶႃႈ လႅတ်ႇမႆႈထူၼ်ႈယဝ်ႉၶႃႈ ၼႆၶႃႈ။ ဢေႃႈၶႃႈ လႅတ်ႇမႆႈ ပေႃးဢွၵ်ႇတၢင်းၼွၵ်ႈၵေႃႈ ပႃးၸွင်ႇၶႃႈၼေႃႈ။ လႅတ်ႇမႆႈၵေႃႈလႆႈ ၾူၼ်မႃးၵေႃႈလႆႈၼႆၶႃႈ။ ၸႂ်ႈၶႃႈ။ ၵျွၵ်ႉမႄးတႄႉ လႅတ်ႇမႆႈလႄႈ ၾႃႉၸိုၼ်ႈသႂ်လီယူႇၶႃႈ ၼႆၶႃႈ။ ဢေႃႈၶႃႈ ၸူမ်းၸွမ်းယဝ်ႉၶႃႈၼေႃႈ။ ယဝ်ႉၵေႃႈ မႂ်ႇသုင်ၶႃႈ တၢင်းဝဵင်းပႃႇပဝ်ႉၼႆႉ ၾူၼ်တူၵ်းၶႃႈဢေႃႈ ပီႈတင်းသွင် ၼႆၶႃႈဝႃႈ။ ဢၼ်ၼႆႉၵေႃႈ မီးပီႈၼွင်ႉၶဝ် ပွင်ႇလႅင်းမႃးပၼ်ယဝ်ႉ ၼႆၶႃႈၼေႃႈ ဝႃႈ ဢေႃႈၶႃႈ ဝဵင်းပႃႇပဝ်ႉ မီးတီႈလႂ် ၼႆၶႃႈၼေႃႈ။ ဢေႃႈၶႃႈ။ ဢၢႆႈပွင်ႇဝႃႈ ယဝ်ႉၵေႃႈ မီးတီႈၵဵင်းႁၢႆးလႄႈ ၵဵင်းမႆႇ ၸပ်းၵၼ် ၼႆၶႃႈၼေႃႈ။ ဢၼ်လၢတ်ႈမႃး မိူဝ်ႈၵီႈၼႆႉၶႃႈၼေႃႈ။ ယွၼ်းထၢမ်ဢိတ်းၼိုင်ႈၶႃႈ ပွတ်းမိူင်းယႆၼႆႉ မေႃႈႁုင်ယႃႈၼမ်ၼႃႇလႄႈ ၸွင်ႇသိုၵ်းတႆးႁဝ်းၶႃႈ တေၸၢင်ႈၶဝ်ႈဢဝ်လွင်ႈႁူမ်ႇလူမ်ႈလႆႈၶႃႈႁႃႉ ၼႆၶႃႈဝႃႈ။ ဢၼ်ၼႆႉတႄႉၵေႃႈ ယူႇတီႈပိုၼ်ႉတီႈၼႆၶႃႈၼေႃႈ၊ ယူႇတီႈပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈၼႆၶႃႈၼေႃႈ။ ဝူၼ်ႉဝႃႈတေမီးယူႇယဝ်ႉ တပ်ႉသိုၵ်းၸိုင်ႈတႆးၼႆၶႃႈၼေႃႈ။ ဢေႃႈၶႃႈ။ ဢမ်ႇဝႃႈတပ်ႉသိုၵ်းလႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၶဝ်ႈၵပ်းသိုပ်ႇၸဝ်ႈၼႃႈတီႈသေ ၸွႆႈၵၼ်ၽဵဝ်ႈမူၺ်ႉၵႂႃႇၼႆၶႃႈၼေႃႈ။ တင်းပေႃႈမႄႈၵူၼ်းမိူင်းသေ ၸဝ်ႈၼႃႈတီႈ ၵူၼ်း ၸဝ်ႈၼႃႈတီႈဢၼ်ၽၢႆႇဢုပ်ႉပိူင်ႇၼႆၶႃႈၼေႃႈ။ ဢေႃႈၶႃႈ။ ႁႂ်ႈလႆႈႁူမ်ႈမိုဝ်းၵၼ်သေ ၽဵဝ်ႈမူၺ်ႉၵႂႃႇၼႆၶႃႈ။ ဢၼ်ၼႆႉတႄႉ ယဝ်ႉၵေႃႈ ႁပ်ႉထွမ်ႇယူႇတီႈပွၵ်ႉမၢႆ 3 ဝဵင်းမိူင်းသူႈၶႃႈဢေႃႈ။ ၾိင်ႈၾႃႉရႃႇသီႇ တီႈၼႆႈတႄႉ လႅတ်ႇမႆႈၶႃႈ။ ပေႃးၵၢင်ၶမ်ႈၵတ်း ၵၢင်ဝၼ်းမႆႈၽွင်ႈ မႆႈ ၵၢင်ဝၼ်းမႆႈၽွင်ႈ ၶဝ်ႈရႃႇသီႇ လႅၵ်ႈလၢႆႈလႄႈ လုၵ်ႈဢွၼ်ႇၵူၼ်းလူင် ပဵၼ်ဝတ်းပဵၼ်ဢၼ်တႄႉတႄႉၶႃႈဢေႃႈ ၼႆၶႃႈဝႃႈ။ ဢေႃႈၶႃႈ။ ဢေႃႈၶႃႈ ၼႆႉၵေႃႈ ႁႂ်ႈလုမ်းလႃးပႃးယူႇလီၵၼ် ၵွပ်ႈပိူဝ်ႈဝႃႈ မၼ်းတေၶဝ်ႈၵတ်း တေလႅၵ်ႈလၢႆႈၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၸိူင်ႉၼင်ႇ ၶၢဝ်းၾူၼ် တေလႅၵ်ႈပဵၼ်ၶၢဝ်းၵတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸွႆႈလုမ်းလႃးၵၼ်ၽွင်ႈၼႆၶႃႈၼေႃႈ။ ၸိူဝ်းပဵၼ် ၶႃႈ ပီႈၼၢင်းႁႃႉ ပေႃႈမႄႈႁႃႉ ၸဵမ်ၸိူဝ်းၼႆႉၵေႃႈ ၸွႆႈလုမ်းလႃး ၽူႈယႂ်ႇႁဝ်း ၵူၼ်းၵႄႇ ဢမ်ႇၼၼ်ၵေႃႈ လုၵ်ႈဢွၼ်ႇႁဝ်း ၸဵမ်ၸိူဝ်းၼႆႉၶႃႈၼႃႇၼေႃႈ။ ဢေႃႈၶႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈ မႂ်ႇသုင်ၶႃႈ ပီႈတင်းသွင် ႁဝ်းၶႃႈ ယူႇဝႆႉတီႈမလေးသျႃးသေ ပၼ်ႁႅင်းယူႇၵူႈဝၼ်းၶႃႈ။ တီႈၼႆႈတႄႉ ၾူၼ်ဢမ်ႇတူၵ်းၶႃႈ၊ မိူဝ်ႈၼႆႉ လႅတ်ႇမႆႈႁႅင်းဝႆႉၶႃႈဢေႃႈ ၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ။ လႆႈႁၼ်ဝႃႈ လၢႆလၢႆဝၼ်း ၾူၼ်တူၵ်းၼႆၶႃႈၼေႃႈ၊ တီႈ ဢေႃႈၶႃႈ မလေးသျႃးၼႆၶႃႈၼေႃႈ၊ မိူဝ်ႈၼႆႉတႄႉ ၾူၼ်ဢမ်ႇတူၵ်းၼႆၶႃႈၼေႃႈ။ ဢေႃႈၶႃႈ။ တီႈဝဵင်းၵဵင်းမႆႇ ၾႃႉငိုပ်ႈဝႆႉၶႃႈဢေႃႈ ၼႆၶႃႈဝႃႈ။ ဢေႃႈၶႃႈ ၼႆႉၵေႃႈ ၾႃႉငိုပ်ႈၶႃႈၼေႃႈ။ တီႈၵေႃႈ တင်းလၢႆၵေႃႈ ပေႃးဝႃႈႁဝ်းမီးလွင်ႈဢွၵ်ႇတၢင်းပႆတၢင်းၵေႃႈ ႁၢင်ႈႁႅၼ်းႁႂ်ႈတူဝ်ႈတၼ်း ၼႂ်းတွၼ်ႈၼၼ်ႉၼႆၶႃႈ။ ဢေႃႈၶႃႈ။ မိူဝ်ႈၼႆႉတႄႉ ဝဵင်းပၢင် သၢႆၾႃႉပၢင်လီၶႃႈ။ ဢေႃႈၶႃႈ ဝဵင်းပၢင်သၢႆလီၼႆၶႃႈယူႇၼေႃႈ ၶႂ်ႈဝႃႈတႄႉၵေႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ယူႇတီႈဝဵင်းၼမ်ႉၶမ်း မႅၼ်ႈၽွင်းႁိူဝ်ႇယမ်း ယွၼ်ႉလႅတ်ႇမႆႈသေ ႁပ်ႉထွမ်ႇယူႇၶႃႈဢေႃႈ ၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ။ ပွင်ႇဝႃႈ လႅတ်ႇမႆႈၼႆၶႃႈၼေႃႈ။ မႅၼ်ႈၽွင်းႁိူဝ်ႇယမ်းၼႆႉ ဢေႃႈၶႃႈ။ လႅတ်ႇမႆႈႁႅင်း ႁၢဝ်ႈႁႅင်းၼႆၶႃႈၼေႃႈ။ ဢေႃႈၶႃႈ ပေႃးႁိူဝ်ႇၵေႃႈ လိုဝ်ႈႁိူဝ်ႇသေၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ လိုဝ်ႈႁိူဝ်ႇသေ မႃးႁပ်ႉထွမ်ႇႁဝ်းၶႃႈ ပီႈၼွင်ႉၼႆၶႃႈ။ ဢေႃႈ။ ဢေႃႈၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈ ၼွင်ႉတင်းသွင် ႁဝ်းၶႃႈ ယူႇတီႈၵဵင်းမႆႇသေ ႁပ်ႉထွမ်ႇလႄႈ ပၼ်ႁႅင်းယူႇၶႃႈ။ မိူဝ်ႈၼႆႉ တၢင်းၵဵင်းမႆႇ မိူၼ်ၾူၼ်တေၶႂ်ႈတူၵ်းဝႆႉၶႃႈဢေႃႈ ၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ။ ၼႆႉၵေႃႈ တၢင်းၵဵင်းမႆႇၵမ်ႈၼမ် ၾူၼ်လႅပ်ႈတူၵ်းၶႃႈၼေႃႈ။ ဢေႃႈၶႃႈ။ မၢင်တီႈၵေႃႈ ၾႃႉငိုပ်ႈ မၢင်တီႈၵေႃႈ ၾူၼ်လႅပ်ႈတူၵ်းၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ် တီႈၶဝ်ႈမႃးယဵမ်ႈပၼ်ႁႅင်းႁဝ်းၶႃႈ ပီႈၼွင်ႉလႄႈ သူင်ႇၶၢဝ်ႇငၢဝ်းၾိင်ႈၾႃႉရႃႇသီႇ တီႈပီႈၼွင်ႉၶဝ်ယူႇဝႆႉယူႇၼၼ်ႉ ယိၼ်းၸူမ်းတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပီႈၼွင်ႉၶဝ် တိုၵ်ႉသိုပ်ႇပၼ်တၢင်းႁၼ်ထိုင်ၵၼ်မႃးလႆႈ ၵူႈလွင်ႈလွင်ႈၼႆၶႃႈၼေႃႈ။ ဢေႃႈၶႃႈ လႅၵ်ႈလၢႆႈတၢင်းႁူႉၵၼ် ၸဵမ်ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ။ ယႃႇပေမီးၸိူင်ႉႁိုဝ်ၵေႃႈ ႁႂ်ႈလႆႈတွင်ႈတၵ်ႉဢုပ်ႇဢူဝ်းၵၼ် လွတ်ႈလွတ်ႈလႅဝ်းလႅဝ်းၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈသူင်ႇမႃး ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းၼႆၶႃႈၼေႃႈ၊ မိူၼ်မိူဝ်ႈၵႆႈႁဝ်းဢၢၼ်ႇၵႂႃႇဝႃႈ ၶၢဝ်ႇငၢဝ်းယၢမ်းႁဝ်းၵမ် တပ်ႉသိုၵ်းၸိုင်ႈတႆး ၸွင်ႇတေမီးလွင်ႈႁူမ်ႇလူမ်ႈၶႃႈႁႃႉ ၸဵမ်ၸိူဝ်းၼႆႉၶႃႈၼေႃႈ။ ပီႈၼွင်ႉၶဝ် သင်ဝႃႈပီႈၼွင်ႉႁဝ်းၶဝ် မီးၶေႃႈမုၼ်းတဵမ်တဵမ်ထူၼ်ႈထူၼ်ႈၼႆၵေႃႈ သူင်ႇမႃးတၢင်းႁဝ်းၶႃႈ ပီႈၼွင်ႉၼႆႉလႆႈၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈၶႂ်ႈဢွၵ်ႇၼႃႈၼႆၵေႃႈ ၵပ်းသိုပ်ႇမႃးတီႈ မႅတ်ႉသဵၼ်ႇၵျႃႇႁဝ်းလႆႈၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼင်ႇ ၶျႅတ်ႉပွၵ်ႉႁဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇၽူႈၵၢမ်ႇလီႁဝ်းၶႃႈလူး ၼႂ်းတွၼ်ႈၶေႃႈထၢမ်ႁဝ်းၶႃႈၼၼ်ႉ။ ဢေႃႈၶႃႈ။ ၸွင်ႇပႃးမီးဝႆႉၶႃႈ။ ပေႃးပႆႇမီး ၶႃႈတေၶိုၼ်းသိုပ်ႇထၢမ်ၵႂႃႇထႅင်ႈၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈၵႆႈၶႃႈလႆႈတွင်ႈထၢမ်ၵႂႃႇၼႆၶႃႈၼေႃႈ ဝႃႈ သင်ဝႃႈၽႂ်တွပ်ႇလႆႈၼႆၶႃႈၼေႃႈ ၶေႃႈထၢမ်ဢၼ်ၶႃႈထၢမ်ၵႂႃႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ ဝႃႈၸဝ်ႈၶူးမေႃလိၵ်ႈလၢႆးတႆးႁဝ်းၶႃႈ ၵဝ်ႈၸဝ်ႈၼၼ်ႉ ပဵၼ်ၸဝ်ႈသင်လၢႆလၢႆ မီးၸိုဝ်ႈဝႃႈႁိုဝ်ၼႆၶႃႈၼေႃႈ။ ၵဝ်ႈၸဝ်ႈသမ်ႉမီးၸိုဝ်ႈဝႃႈႁိုဝ်လၢႆလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉၶဝ်တွပ်ႇထုၵ်ႇတွပ်ႇမႅၼ်ႈၼႆၵေႃႈ ႁဝ်းၶႃႈတေမီးၶွင်ၽၢၵ်ႇ ပၵ်းယဵမ်ႈဝၼ်းပီ 2020 ဢမ်ႇၼၼ် ပီတႆး 2114 ၼီႈၼႆႉ တွၼ်ႈၽၢၵ်ႇထိုင်ပၼ်ၼႆၶႃႈၼေႃႈ။ ပေႃးပဵၼ်ၼႂ်းတွၼ်ႈမိူင်းတႆးႁဝ်းၶႃႈ ဢမ်ႇၼၼ် ၼႂ်းမိူင်းႁူမ်ႈတုမ်ႁဝ်းၶႃႈ တေသူင်ႇၵႂႃႇတၢင်းတႃႈလူတ်ႉ ထိုင်လႆႈတီႈတႃႈလူတ်ႉၼႆၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈပဵၼ်ၼႂ်းၸိုင်ႈမိူင်းထႆးၵေႃႈ ႁဝ်းၶႃႈတေ ပေႃးဝႃႈတီႈယူႇတဵမ်ထူၼ်ႈ ႁဝ်းၶႃႈတေၸၢင်ႈသူင်ႇပၼ်ထိုင်တီႈၼႆၶႃႈၼေႃႈ။ ၼႃႈၶႃႈ ၼႂ်းပၵ်းယဵမ်ႈဝၼ်းၼႆႉၵေႃႈ တေမီးဝႆႉ ၶႅပ်းႁၢင်ႈတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ။ ၵၢၼ်တူင်ႉၼိုင် ၵဵဝ်ႇလူၺ်ႈလွင်ႈၶွင်မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တူင်ႉၼိုင်မႃးၼႆၶႃႈၼေႃႈ။ ဢေႃႈၶႃႈ ပီႈႁဝ်းၶႃႈ ၼႂ်းတွၼ်ႈၼႆႉၵေႃႈ ဢၼ်ႁဝ်းၶႃႈလႆႈထၢမ်ၵႂႃႇၶႃႈၼေႃႈ။ ဢေႃႈၶႃႈ။ မီးၵမ်ႈၽွင်ႈၵေႃႈ ပီႈၼွင်ႉၶဝ်ၵမ်ႈၽွင်ႈၵေႃႈ တွပ်ႇမႃးယူႇ ၵူၺ်းၵႃႈဝႃႈ ယင်းပႆႇမႅၼ်ႈလီလီၼႆၶႃႈၼေႃႈ။ ဢေႃႈ မီးၵူၼ်းတွပ်ႇမႃးယဝ်ႉၶႃႈၼေႃႈ။ ဢေႃႈၶႃႈ မီးၵူၼ်းတွပ်ႇမႃးယူႇ သွင်သၢမ်ၵေႃႉၼႆၶႃႈ။ ဢေႃႈ ၵူၺ်းၵႃႈဝႃႈ ၼႂ်းတွၼ်ႈဢၼ်ႁဝ်းၶႃႈပီႈၼွင်ႉ လႆႈလူဢၢၼ်ႇၵႂႃႇ မိူၼ်မိူဝ်ႈႁဝ်းၶႃႈလႆႈလူဢၢၼ်ႇ ၸဝ်ႈၶူးမေႃလိၵ်ႈတႆးႁဝ်းၶႃႈ ၵဝ်ႈၸဝ်ႈၼၼ်ႉ ယင်းပႆႇမႅၼ်ႈလီလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ၶႅၼ်းတေႃႈၸွႆႈတွပ်ႇပႃးပၼ်မႂ်ႇမႂ်ႇၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မၢင်ၸဝ်ႈၵေႃႈပႃးယဝ်ႉၼႆၶႃႈၼေႃႈ၊ ၵူၺ်းၵႃႈယင်းပႆႇပႃးမၢင်ၸဝ်ႈၼႆၶႃႈၼေႃႈ။ ဢေႃႈၶႃႈ ပွင်ႇဝႃႈၸမ်ၼႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ပႆႇမႅၼ်ႈလီၼႆၶႃႈၼေႃႈ မိူဝ်ႈလဵဝ်ၼၼ်ႉၼေႃႈ။ ဢေႃႈၶႃႈ ဢၼ်ၼႆႉ ၽူႈၸတ်းလၢႆးၵၢၼ်ၸႂ်လီၶႃႈၼႃႇၼႆႉ လႆႈလၢတ်ႈပႃးဝႃႈပႃးယဝ်ႉ ၵူၺ်းၵႃႈဝႃႈ ပႆႇမႅၼ်ႈလီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပၼ် ပေႃးၶဝ်လၢတ်ႈဝႃႈ တၢင်းမိူင်းႁဝ်းၶဝ် တေႁွင်ႉဝႃႈ ပႃႈၵွင်ႇၼႆၶႃႈၼေႃႈ။ ဢေႃႈ ပၼ်ပႃႈၵွင်ႇ ပႃႈၵွင်ႇၼႆၶႃႈ။ ပႃႈၵွင်ႇၶႅမ်ႉၸမ်ၼႃႇၼႆၶႃႈၼေႃႈ။ ဢေႃႈၶႃႈ ၸမ်ၼႃႇယဝ်ႉၶႃႈ ပီႈၼွင်ႉၶဝ် ၶႅၼ်းတေႃႈၶတ်းၸႂ်ၶတ်းၶေႃးသေ သူင်ႇမႃးပၼ်သေၵမ်းၼႆၶႃႈၼေႃႈ။ သင်ဝႃႈ ဢေႃႈၶႃႈ မီးၵၢင်ၸႂ်ၶႂ်ႈလႆႈၶူဝ်းတွၼ်ႈတီႈႁဝ်းၶႃႈ ပီႈၼွင်ႉ တႃႇတေတွၼ်ႈၽၢၵ်ႇပၼ်ပီႈၼွင်ႉၶဝ်ၼႆၼႆၶႃႈ။ ဢေႃႈ ဢေႃႈၶႃႈ ၶေႃႈထၢမ်တႄႉၵေႃႈ တေပဵၼ်မိူၼ်ၸိူင်ႉၼင်ႇဝႃႈ ၸဝ်ႈၶူးမေႃလိၵ်ႈလၢႆးတႆးႁဝ်းၶႃႈ ၵဝ်ႈၸဝ်ႈ မီးၽႂ်လၢႆလၢႆ ၸိုဝ်ႈဝႃႈႁိုဝ်ၽွင်ႈၼႆၶႃႈၼေႃႈ။ ၼႆၵေႃႈ ဢေႃႈၶႃႈ တွပ်ႇမႃးပၼ်ၼႆၶႃႈၼေႃႈ ႁႂ်ႈပဵၼ်ထႅဝ်လဵဝ်ၼႆၶႃႈၼေႃႈ။ ဝႃႈမိူၼ်ၸိူင်ႉၼင်ႇဝႃႈ ၸဝ်ႈၼိုင်ႈ ၸဝ်ႈၼႆႉ သွင် ၸဝ်ႈၼႆႉ သၢမ် ၸဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈတွပ်ႇမႃးပၼ်ၼႆၶႃႈ။ ဢေႃႈၶႃႈ ၵမ်းၼႆႉ ၵွၼ်ႇႁဝ်းၶႃႈတေၶဝ်ႈၵႂႃႇၼႂ်းတွၼ်ႈပိုၼ်ႉႁူႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပိုၼ်ႉႁူႉႁဝ်းၶႃႈတေပဵၼ် ၵဵဝ်ႇလူၺ်ႈလွင်ႈပၢႆးယူႇလီၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ပေႃးမိူင်းႁဝ်းတႄႉၵေႃႈ ႁဝ်းၶႃႈတေႁွင်ႉတၢင်းပဵၼ်ယဝၢၼ် ၼၼ်ႉၵေႃႈ တၢင်း သမ်ႉထႅင်ႈႁူဝ်ၶေႃႈၼိုင်ႈၵေႃႈ တေပဵၼ်တၢင်းပဵၼ် တိၼ်ၸၢင်ႉၼႆၶႃႈၼေႃႈ။ ယေႃးၵႃႇ ယေႃးၵႃႇတိၼ်ၸၢင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ် ၸိူဝ်းယူႇၼႂ်းဝၢၼ်ႈၼွၵ်ႈၼႃးပၢင်ႁႃႉ ၼႂ်းၶူဝ်းၼႂ်းဝဵင်းႁႃႉ ၸိူဝ်းၼႆႉ ၼင်ႇႁိုဝ်ပေႃးတေႁႄႉၵင်ႈ တူဝ်တၼ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸင်ႇလႆႈဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၼႆၶႃႈ။ ဢေႃႈ ဢေႃႈၶႃႈ ယဝ်ႉၵေႃႈ တေပဵၼ်ထႅင်ႈတၢင်းလၢႆးႁႄႉၵင်ႈပၢႆးယူႇလီ ၸဵမ်ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ၶႅၼ်းတေႃႈ ၵွၼ်ႇႁဝ်းၶႃႈတေၵႂႃႇၼႂ်းပိုၼ်ႉႁူႉၶႃႈၼေႃႈ ႁဝ်းၶႃႈၵေႃႈယင်းမီးၽဵင်းၵႂၢမ်းဝၢၼ်ႁူ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ် မိူၼ်ၵၼ်ၼႆၶႃႈ။ ၼႆႉၵေႃႈ ႁဝ်းၶႃႈတေဢဝ်တင်းၽဵင်းၵႂၢမ်း ၽူႈႁွင်ႉၵႂၢမ်းႁဝ်းၶႃႈ ဢၼ်လႆႈလူႉသဵင်ႈၵႂႃႇမိူဝ်ႈဝႃးၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ဝႃႈ ၸွင်ႇၵမ်ႈ ပီႈၼွင်ႉၶဝ်ၵမ်ႈၽွင်ႈ ၸွင်ႇလႆႈယၢမ်ႈငိၼ်းတႄႉ ဢမ်ႇႁူႉၼႆၶႃႈ။ ၽဵင်းၵႂၢမ်းၼႆႉ မၼ်းၵေႃႈဢွၵ်ႇႁိုင်တႄႉတႄႉ ၸဵမ်မိူဝ်ႈပၢၼ် ၸႂ်ႉၶႅပ်းထဵပ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ ဝႃႈႁဝ်းလႆႈဝႃႈ ႁဝ်းဝႃႈ ၶူၺ်ၵႅတ်ႉသႅတ်ႉ လႆႈၸႂ်ႉၵႅတ်ႉသႅတ်ႉ လႆႈပုၺ်ႇဢဝ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉ တေမီးၸိုဝ်ႈၽူႈႁွင်ႉၵႂၢမ်းႁဝ်းၶႃႈ ဢၼ်လႆႈတႅမ်ႈဝႆႉၼၼ်ႉၵေႃႈ ဢေႃႈၶႃႈ တေမီးၼႆၶႃႈၼေႃႈ။ ၸႂ်ႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ။ တေလႆႈလွမ်တူၺ်းၵူၺ်းယဝ်ႉႁိုဝ် ဝူၼ်ႉယူႇၼႂ်းၸႂ် ပွၵ်ႈဢွၼ်ႁၢင်ႈလီၵီႈယူႇၼိူဝ်သူ ၸွင်ႇမၼ်းတေလွတ်ႈႁိုဝ် ပိုင်ႈမႅၼ်ႈတွင်း။ ပဵၼ်ၵႂႃႇထၢမ်ယွၼ်းမွၵ်ႇႁွမ် ၵွပ်ႈမၼ်းႁၢင်ႈလီ တေလႆႈလွမ်ႁၵ်ႉၵူၺ်းယဝ်ႉႁိုဝ် ပူၼ်ႉယူႇၼႂ်းၸႂ် သၢဝ်ဢွၼ်ႇႁၢင်ႈလီ ႁိၼ်ထုၵ်ႇၸႂ်ပီႈ ၸွင်ႇၼၢင်းတေလွတ်ႈႁိုဝ်ၵေႃႈမၵ်းမႃး မၢင်ၵမ်းၶႂ်ႈၵၢႆႇပဵၼ်မုၼ်းၶၢဝ်ဢွၼ်ႇ ယွတ်ႈၵႂႃႇထုၵ်ႇၵႅမ်ႈဢွၼ်ႇသူ ၵွပ်ႈၼၢင်းႁၢင်ႈလီ ပဵၼ်ႁိုဝ်ၵေႃႈပီႈတေဢၼ်လႆႈယူႇ မွၵ်ႇဢွၼ်ႇႁၢင်ႈလီ ပဵၼ်ႁိုဝ်ၵေႃႈပီႈတေဢၼ်ႁၵ်ႉသူ သၢဝ်ဢွၼ်ႇႁၢင်ႈလီ ယၢမ်းလဵဝ် ၸၢႆးမွၵ်ႇပၼ်လွင်ႈႁၵ်ႉသူ။ တေလႆႈလွမ်တူၺ်းၵူၺ်းယဝ်ႉႁိုဝ် ဝူၼ်ႉယူႇၼႂ်းၸႂ် မွၵ်ႇဢွၼ်ႇႁၢင်ႈလီၵီႈယူႇၼိူဝ်သူ ၸွင်ႇမၼ်းတေလွတ်ႈႁိုဝ် ၽုင်မႅင်းတေႃႇ မၢင်ၵမ်းၶႂ်ႈၵၢႆႇပဵၼ်ၼူၵ်ႉႁၢင်ႈသႃႇ မိၼ်ၵႂႃႇထၢမ်ယွၼ်းမွၵ်ႇႁွမ် ၵွပ်ႈမၼ်းႁၢင်ႈလီ တေလႆႈလွမ်ႁၵ်ႉၵူၺ်းယဝ်ႉႁိုဝ် ဝူၼ်ႉယူႇၼႂ်းၸႂ် သၢဝ်ဢွၼ်ႇႁၢင်ႈလီ ႁိၼ်ထုၵ်ႇၸႂ်ပီႈ ၸွင်ႇၼၢင်းတေလွတ်ႈႁိုဝ်ၵေႃႈမၵ်းမႃး မၢင်ၵမ်းၶႂ်ႈၵၢႆႇပဵၼ်မုၼ်းၶၢဝ်ဢွၼ်ႇ ယွၼ်ႉၵႂႃႇထုၵ်ႇၵႅမ်ႈဢွၼ်ႇသူ ၵွပ်ႈၼၢင်းႁၢင်ႈလီ ပဵၼ်ႁိုဝ်ၵေႃႈပီႈတေဢၼ်လႆႈယူႇ မွၵ်ႇဢွၼ်ႇႁၢင်ႈလီ ပဵၼ်ႁိုဝ်ၵေႃႈပီႈတေဢၼ်ႁၵ်ႉသူ သၢဝ်ဢွၼ်ႇႁၢင်ႈလီ ယၢမ်းလဵဝ် ၸၢႆးမွၵ်ႇပၼ်လွင်ႈႁၵ်ႉသူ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 ။ ဢေႃႈၶႃႈ ၽဵင်းၵႂၢမ်းၼႆႉၵေႃႈ တေလႆႈဝႃႈ ၶႅမ်ႉတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ထွမ်ႇမိူဝ်ႈလႂ်ၵေႃႈ တိုၵ်ႉၶႅမ်ႉယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽူႈႁွင်ႉၵႂၢမ်းတႄႉၵေႃႈ လႆႈလူႉသဵင်ႈၵႂႃႇမိူဝ်ႈဝႃးၼႆၶႃႈၼေႃႈ။ ဢေႃႈၶႃႈ ယၢမ်းဝၢႆးဝၼ်းတၢင်းၶမ်ႈၼႆၶႃႈၼေႃႈ မိူဝ်ႈ 5 မူင်း 45 ၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼင်ႇႁိုဝ် ပီႈၼွင်ႉၶဝ် ပေႃးတေလႆႈႁူႉဝႃႈ ပဵၼ်ၽူႈႁွင်ႉၵႂၢမ်းႁဝ်းၶႃႈ ယၢမ်ႈႁွင်ႉၽဵင်းဢၼ်လႂ်ၼႆၶႃႈ။ မိူဝ်ႈၼႆႉ ႁဝ်းၶႃႈၵေႃႈ လႆႈဢဝ်တင်းၽဵင်းဢၼ်ၼႆႉသေ ပိုတ်ႇႁႂ်ႈပီႈၼွင်ႉၶဝ် လႆႈထွမ်ႇၵႂႃႇၸွမ်းၵၼ်ၼႆၶႃႈ။ ဢေႃႈ ဢေႃႈၶႃႈ ယုမ်ႇယမ်ဝႃႈ ၵူႈၵေႃႉၵေႃႈ လႆႈယၢမ်ႈငိၼ်းယၢမ်ႈထွမ်ႇယူႇၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈ ပီႈၼွင်ႉၶဝ် ၵျိူၵ်ႈၸႂ်ၼႆၵေႃႈ ၶဝ်ႈၵႂႃႇႁႃၼႂ်း ယူႇထုပ်ႉ လႆႈၼႆၶႃႈၼေႃႈ။ ဢေႃႈၶႃႈ။ ၽူႈတႅမ်ႈလႄႈ ၽူႈႁွင်ႉၵေႃႈ တေပဵၼ် ၸၢႆးသိူဝ်ၼုမ်ႇၼႆယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၸၢႆးသိူဝ်ၼုမ်ႇ တင်းတႅမ်ႈတင်းႁွင်ႉၼႆၶႃႈၼေႃႈ။ ဢေႃႈၶႃႈ ၼႆၵေႃႈ ၶေႃတူၺ်းလႆႈၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၸွမ်းၼင်ႇၶေႃႈထၢမ်ႁဝ်းၶႃႈ ၵဵဝ်ႇလူၺ်ႈလွင်ႈ ၶူဝ်းတွၼ်ႈ ၶွင်တွၼ်ႈ ၶူဝ်းၽၢၵ်ႇတွၼ်ႈၼႆၶႃႈၼေႃႈ။ ၶွင်ၽၢၵ်ႇတွၼ်ႈ တီႈမၢႆတွင်း ၼႂ်းလၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈဝႃႈ ၶႃႈႁဝ်းလႆႈထၢမ်ၵႂႃႇ မိူဝ်ႈၵႆႈ ႁဝ်းၶႃႈပီႈၼွင်ႉ လႆႈထၢမ်ၵႂႃႇဝႃႈ ၸဝ်ႈၶူးမေႃလိၵ်ႈတႆးၵဝ်ႈၸဝ်ႈ မီးၽႂ်လၢႆလၢႆ ၸိုဝ်ႈဝႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉ ဢေႃႈ ယွၼ်ႉပိူဝ်ႈ ပီႈၼွင်ႉႁဝ်းၶဝ် ဢမ်ႇမီးၽႂ်တွပ်ႇမႃးလႄႈ ၶႃႈႁဝ်းတေထၢမ်ထႅင်ႈၶေႃႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈပီႈၼွင်ႉ တေထၢမ်ထႅင်ႈႁူဝ်ၶေႃႈဢၼ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈဢၼ်ၼိုင်ႈၼႆႉ ဢေႃႈၶႃႈ ၵွၼ်ႇႁဝ်းၶႃႈတေၵႂႃႇထၢမ်ပီႈၼွင်ႉၶဝ်ၶႃႈၼေႃႈ ယဝ်ႉၵေႃႈယင်းမီးပီႈၼွင်ႉၶဝ်တိတ်းတေႃႇမႃးၶႃႈၼေႃႈ ၵူၺ်းၵႃႈဝႃႈ ၼႂ်းၶေႃႈထၢမ်ႁဝ်းၶႃႈ ၼႂ်းတွၼ်ႈမိူဝ်ႈၵႆႈ တွၼ်ႈၵမ်းထီႉၼိုင်ႈၼၼ်ႉလႄႈၶႃႈၼေႃႈ။ ဢေႃႈၶႃႈ ထုၵ်ႇႁႃႉ ဢမ်ႇထုၵ်ႇႁႃႉၶႃႈ ပီႈၸၢႆးၸွမ်ၶူင်းၶႃႈ။ ဢေႃႈၶႃႈ မၼ်း ဢၼ်ၼၼ်ႉတႄႉ ၶႃႈဝူၼ်ႉဝႃႈ မၼ်းတေၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼၼ်ႉတႄႉ ယူႇတီႈထိမ်းႁဵတ်းၵၢၼ်ႁဝ်းၶႃႈ တေၶိုၼ်းထတ်းသၢင်တူၺ်းဝႃႈ ၸွင်ႇမၼ်းၸႂ်ႈမူတ်းၼႆၶႃႈၼေႃႈ။ ဢေႃႈၶႃႈ။ ၵူၺ်းၵႃႈဝႃႈ ၶႃႈဝူၼ်ႉ ၶႃႈထၢင်ႇလႆႈဝႃႈ လၢႆးၶပ်ႉတီႈမၼ်းၼႆႉၼႃႇၶႃႈ လၢႆးၶပ်ႉမၼ်း ၸင်ႇဝႃႈ ၸဝ်ႈၼႆႉပဵၼ်ပႃးၼိုင်ႈ ၸဝ်ႈၼႆႉပဵၼ်ပႃးသွင်ၼႆ ၼၼ်ႉတႄႉ တေဢမ်ႇထုၵ်ႇဝႆႉ ဢမ်ႇႁူႉဝႃႈ ပေႃးဝႃႈပႃးမူတ်းၼႆၵေႃႈ သင်ဝႃႈပဵၼ်ၽူႈၵၢမ်ႇလီယူႇၼႆၵေႃႈ ႁဝ်းၶႃႈတေတိတ်းတေႃႇၵႂႃႇတီႈၽူႈၵၢမ်ႇလီႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ။ ႁဝ်းၶႃႈတေၶိုၼ်းတိတ်းတေႃႇၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ပီႈၼွင်ႉၶဝ်ၵေႃႈ သင်ဝႃႈတွပ်ႇမႃးၼႆၶႃႈၼေႃႈ ၶေႃႈထၢမ်ၼႂ်းတွၼ်ႈထီႉၼိုင်ႈႁဝ်းၶႃႈၼႆႉၵေႃႈ ႁဝ်းၶႃႈတေဢမ်ႇပူၼ်ႉၵႂႃႇၼေႃႈၶႃႈၼေႃႈ။ ဢေႃႈၶႃႈ သင်ဝႃႈ ပီႈၼွင်ႉၶဝ် မီးၽူႈလႂ်ၽႂ် ယင်းတေတွပ်ႇထုၵ်ႇလႆႈယူႇၼႆၵေႃႈ ယင်းတႅမ်ႈမႃးလႆႈယူႇၼႆၶႃႈၼေႃႈ။ တႅမ်ႈမႃးလႆႈၶႃႈ။ ၶေႃႈထၢမ် ၶေႃႈထီႉၼိုင်ႈတႄႉ တေပဵၼ်ၸဝ်ႈၶူးမေႃလိၵ်ႈတႆး ၵဝ်ႈၸဝ်ႈ မီးၽႂ်လၢႆလၢႆ ၸိုဝ်ႈဝႃႈႁိုဝ်ၼႆၶႃႈၼေႃႈ။ ၼႆႉၵေႃႈ တႅမ်ႈမႃးႁႂ်ႈပဵၼ်ႁူဝ်ၶေႃႈ ႁႂ်ႈပဵၼ်ပုၵ်ႈလဵဝ်ၼႆၶႃႈၼေႃႈ။ ယႃႇပေတႅမ်ႈသႂ်ႇၶွမ်ႇမႅၼ်ႉ ၼိုင်ႈၸဝ်ႈႁေၵေႃႈ ၶိုၼ်းတႅမ်ႈထႅင်ႈၸဝ်ႈ ယဝ်ႉသူင်ႇၶိုၼ်း ဢဝ်ၶိုၼ်းတႅမ်ႈထႅင်ႈၸဝ်ႈ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၼႆၶႃႈၼေႃႈ။ တႅမ်ႈမႃးတင်းမူတ်း ၵဝ်ႈၸဝ်ႈယဝ်ႉ ၸင်ႇၵွႆႈသူင်ႇၶိုၼ်ႈမႃးၼႆ တီႈၶွမ်ႇမႅၼ်ႉႁဝ်းၼႆႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေမွၵ်ႇလၢတ်ႈၵႂႃႇ ၶေႃႈထၢမ်ၵမ်းထီႉသွင်ၼႆၶႃႈၼေႃႈ။ ၼႂ်းၵမ်းထီႉၼိုင်ႈၼႆႉတႄႉ ဢမ်ႇတွပ်ႇ ဢမ်ႇ ယင်းပႆႇမီးၽႂ်တွပ်ႇမႅၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႂ်းတွၼ်ႈၶေႃႈထၢမ်ႁဝ်းၶႃႈ ၵမ်းထီႉသွင်ၼႆႉၵေႃႈ တေပဵၼ် မီးဝႃႈ လၵ်းၼီႈပီတႆးႁဝ်းၶႃႈ တႄႇမၵ်းမၼ်ႈမႃး မိူဝ်ႈပီသႃႇသၼႃႇၵႃႈႁိုဝ်ၼႆၶႃႈဢေႃႈ။ ဢေႃႈၶႃႈ။ ထွမ်ႇထႅင်ႈၵမ်းၶႃႈၼေႃႈ ပီႈၼွင်ႉၶႃႈ။ လၵ်းၼီႈပီတႆးႁဝ်းၶႃႈၼႆၶႃႈၼေႃႈ တႄႇမၵ်းမၼ်ႈမႃး မိူဝ်ႈပီသႃႇသၼႃႇၵႃႈႁိုဝ်ၼႆၶႃႈၼေႃႈ။ လၵ်းၼီႈပီတႆးႁဝ်းၶႃႈ မိူၼ်ၸိူင်ႉၼင်ႇပီတႆးႁဝ်းၶႃႈ ဢၼ်တေထိုင်ၼႆႉၼႃႇၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇပီ 2114 ၼီႈၼႆႉၼႆၶႃႈၼေႃႈ။ ၸႂ်ႈၶႃႈ။ လၵ်းၼီႈပီတႆးႁဝ်းၶႃႈ တႄႇမၵ်းမၼ်ႈမႃး မိူဝ်ႈပီသႃႇသၼႃႇၵႃႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢမ်ႇယၢပ်ႇသေဢိတ်းၶႃႈၼေႃႈ။ ပီမၼ်းၵူၺ်းၶႃႈၼႃႇ ဢမ်ႇလူဝ်ႇႁူႉဝၼ်းထီႉမၼ်း ဢမ်ႇလူဝ်ႇႁူႉလိူၼ်မၼ်းၼႆၶႃႈၼေႃႈ။ ဢေႃႈၶႃႈ လိူၼ်မၼ်းၼႆႉ တိုၼ်းပဵၼ်လိူၼ် 12 လပ်းယူႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶိုၼ်းလိူၼ် 12 လပ်းၼႆၶႃႈၼေႃႈ။ ဢၼ်တေပဵၼ်ဝၼ်းပီမႂ်ႇတႆးႁဝ်းတႄႉ ၵူၺ်းၵႃႈ ဢေႃႈၶႃႈ ပီႈၼွင်ႉႁဝ်းၶဝ် တွပ်ႇမႃးပၼ်ဝႃႈ ပီမၼ်းၵူၺ်း တႄႇမၵ်းမၼ်ႈမႃး မိူဝ်ႈပီသႃႇသၼႃႇၵႃႈႁိုဝ်ၼႆၵူၺ်းၶႃႈၼေႃႈ။ ဢေႃႈၶႃႈ ပီတႆးႁဝ်းၶႃႈၼေႃႈ။ ၵူၺ်းၵႃႈ ပီသႃႇသၼႃႇၼႆႉ မၼ်းၼမ်သေပီတႆးႁဝ်းၶႃႈလႄႈ ႁဝ်းၶႃႈၸင်ႇဢဝ်မႃးတႅၵ်ႈၼိူင်းတင်းပီႈၼွင်ႉႁဝ်းၶဝ်ၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ ၶေႃႈထၢမ်ဢၼ်မိူဝ်ႈၵႆႈၵေႃႈ ယင်းတွပ်ႇလႆႈၼႆၶႃႈၼေႃႈ။ တေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉၼႆၶႃႈ။ ၶေႃႈထၢမ်ၶေႃႈထီႉၼိုင်ႈတႄႉ တေပဵၼ်ၸဝ်ႈၶူးမေႃလိၵ်ႈတႆးၵဝ်ႈၸဝ်ႈ ပဵၼ်ၽႂ် ပဵၼ်ၽႂ်လၢႆလၢႆ မီးၸိုဝ်ႈဝႃႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေပဵၼ်ၶူဝ်းတွၼ်ႈ ၼႂ်းတွၼ်ႈလၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေၶဝ်ႈၵႂႃႇၼႂ်းတွၼ်ႈပိုၼ်ႁူႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈလႆႈႁၢင်ႈႁႅၼ်းမႃး ၵဵဝ်ႇၵပ်းလွင်ႈပၢႆးယူႇလီ တွၼ်ႈတႃႇပီႈၼွင်ႉၶဝ်ၼႆၶႃႈ။ ဢေႃႈ။ ဢေႃႈၶႃႈ ပၢႆးယူႇလီႁဝ်းၶႃႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမိူၼ်ၸိူင်ႉၼင်ႇ ယိူဝ်ႈဝၢၼ်ၼႆၶႃႈၼေႃႈ။ တၢင်းပဵၼ်ယိူဝ်ႈဝၢၼ်ၼႆၶႃႈၼေႃႈ။ တၢင်းပဵၼ်ယိူဝ်ႈဝၢၼ်ၼႆၶႃႈ။ ဢေႃႈၶႃႈ ဢေႃႈၶႃႈ တၢင်းပဵၼ်ယိူဝ်ႈဝၢၼ်ၼႆၶႃႈၼေႃႈ။ ယိူဝ်ႈဝၢၼ်ၼႆႉ ပဵၼ်တၢင်းပဵၼ်လူင်မဵဝ်းၼိုင်ႈ ဢၼ်ႁဵတ်းႁႂ်ႈထၢတ်ႈၵိူဝ်ဝၢၼ်ၼႂ်းလိူတ်ႈၵူၼ်းႁဝ်း သုင်ပူၼ်ႉတီႈၼၼ်ႉယဝ်ႉၼႆၶႃႈ။ တၢင်းပဵၼ်ဢၼ်ၼႆႉ ပဵၼ်တၢင်းပဵၼ်ဢၼ်ၸပ်းၵူၼ်းပဵၼ်ဝႆႉ တင်းၸၢတ်ႈတင်းပၢၼ်ၼႆၵေႃႈ ဝႃႈလႆႈယဝ်ႉၼေႃႈ။ ယိူဝ်ႈဝၢၼ်ၼႆႉ မီးယိူဝ်ႈဝၢၼ်မဵဝ်းၼိုင်ႈလႄႈ ယိူဝ်ႈဝၢၼ်မဵဝ်းထီႉသွင်ၼႆၶႃႈ။ ပွင်ႇဝႃႈ မီးသွင်မဵဝ်းၼႆၶႃႈ၊ မီးမဵဝ်းၼိုင်ႈလႄႈ မဵဝ်းသွင်ၼႆၶႃႈ။ မိူဝ်ႈပီ 2010 ၼၼ်ႉ တီႈမိူင်းဢင်းၵိတ်ႉၼႆၶႃႈၼေႃႈ၊ မိူင်းဢိင်းၵလၢၼ်ႇ မိူင်းလဵဝ်ၵူၺ်း ၵူၼ်းပဵၼ်ယိူဝ်ႈဝၢၼ် ဢႃႇယု 16 ၶိုၼ်ႈၼိူဝ် မီးမွၵ်ႈ 3.1 လၢၼ်ႉၵေႃႉၼႆၶႃႈၼေႃႈ။ ဢေႃႈၶႃႈ။ ပေႃးထိုင်ပီ 2030 မႃးၸိုင် ႁူဝ်ၼပ်ႉဢၼ်ၼႆႉ လႅပ်ႈတေထိုင်ၵႂႃႇ 4.6 လၢၼ်ႉၵေႃႉယူႇ ဝႃႈၼႆၶႃႈ။ ၼႂ်းၵႃႈၵူၼ်းပဵၼ်ယိူဝ်ႈဝၢၼ်ၸိူဝ်းၼၼ်ႉ မွၵ်ႈ 90% ၼႆႉ ပဵၼ်ယိူဝ်ႈဝၢၼ်မဵဝ်းထီႉသွင်ၼႆၶႃႈၼေႃႈ။ ဢၼ်ၼႆႉမၼ်းတေမီးမဵဝ်းၼိုင်ႈလႄႈမဵဝ်းသွင်။ ဢၼ်ၼႆႉႁဝ်းၶႃႈတေၶိုၼ်းမႃးလၢတ်ႈၼႄဝႃႈ မဵဝ်းၼိုင်ႈပဵၼ်ၸိူင်ႉႁိုဝ် မဵဝ်းသွင်ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ။ ပေႃးဢဝ်ဢၼ်မုၵ်ႉၸုမ်းပွင်ၵၢၼ်လီ ၽၢႆႇပၢႆးယူႇလီ တႃႇယူတ်းယႃယိူဝ်ႈဝၢၼ် တီႈမိူင်းဢိင်းၵလၢၼ်ႇ လၢမ်းၶၢတ်ႈၼၼ်ႉဝႃႈၸိုင် ၵူၼ်းမိူင်းဢိင်းၵလၢၼ်ႇ မွၵ်ႈ 850,000 ၵေႃႉၼႆႉ ယင်းပႆႇႁူႉဝႃႈ တူဝ်ၵဝ်ႇမီးယိူဝ်ႈဝၢၼ်ၼႆယဝ်ႉ။ ၵူၼ်းၸိူဝ်းထၢတ်ႈၵိူဝ်ဝၢၼ်ၼႂ်းလိူတ်ႈ သုင်ပူၼ်ႉၽိတ်းပိူင်ႈ ပၵတိၼႆၶႃႈၼေႃႈ။ ပၵတိၼႆႉ မၼ်းပဵၼ်ၵႂၢမ်းပႃႇလိၼႆႉ ႁႂ်ႈပီႈၼွင်ႉၶဝ်ႁူႉဝႆႉၼႃႇ။ ဢၼ်ၼႆႉ ႁဝ်းၶႃႈဢမ်ႇလႆႈၸႂ်ႉဝႃႈ ပၵတိၼႆႉ ၸႂ်ႉပဵၼ်ၽႃႇသႃႇဢၼ်လႂ်ၼႆၶႃႈၼေႃႈ။ ၼႆႉ လုၵ်ႉတီႈပႃႇလိသေမႃးၼႆၶႃႈၼေႃႈ။ ဢၼ်သုင်ပူၼ်ႉပၵတိၼၼ်ႉ မီးၼမ်သေတႃႉ ၵွပ်ႈပိူဝ်ႈပႆႇသုင်ပူၼ်ႉတီႈၼႃႇဢလႃးလႄႈ ပႆႇၸၢင်ႈၵူတ်ႇထတ်းလၢတ်ႈလႆႈဝႃႈ ပဵၼ်တၢင်းပဵၼ်ယိူဝ်ႈဝၢၼ်ၼႆၶႃႈၼေႃႈ။ လွင်ႈၼႆႉ မၢင်ပွၵ်ႈၸိုင် လၢတ်ႈလႆႈဝႃႈ ပဵၼ်တၢင်းပဵၼ်ဢၼ်ပဵၼ်လူင်ႈၼႃႈယိူဝ်ႈဝၢၼ်ၼႆၵေႃႈဝႃႈလႆႈ။ သင်ၸိူဝ်ႉဝႃႈ ထၢတ်ႈၵိူဝ်ဝၢၼ်ၼႂ်းလိူတ်ႈၸဝ်ႈၵဝ်ႇ သုင်ပူၼ်ႉပၵတိၸိုင် တိုဝ်ႉတၢင်းတႃႇတေပဵၼ်မႃး တၢင်းပဵၼ်ယဝ်ႉဝႃႈၼၼ်ႉၵေႃႈ ၼမ်ၶိုၼ်ႈမႃးယူႇယဝ်ႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၼႆ လွင်ႈဢၼ်လႆႈႁူႉဝႆႉထႃႈလူင်ႈၼႃႈၼႆႉ လမ်ႇလွင်ႈဝႆႉတႄႉတႄႉ သင်ၸိူဝ်ႉဝႃႈ ပွႆႇပိုၼ်ႉ ပွႆႇပႅတ်ႈ ႁဵတ်းဝႆႉၼႆသေ ဢမ်ႇယူတ်းယႃမၼ်းၸိုင် ၸၢင်ႈႁဵတ်းႁႂ်ႈသၢႆငၢႆတၢင်းပဵၼ် ႁၢႆႉၸႃႉမႃးၼၼ်ႉယဝ်ႉ ၼႆၶႃႈ။ သင်ဝႃႈႁဝ်းၶႃႈမီးသၢႆငၢႆတၢင်းပဵၼ် ယႃႇပေႁႂ်ႈလႆႈပွႆႇပိုၼ်ႉပွႆႇပႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈလႆႈၵူတ်ႇ ႁႂ်ႈလႆႈမေႃလုမ်းလႃးပၢႆးယူႇလီ ပေႃးထုၵ်ႇလီၵေႃႈ ၵူတ်ႇထတ်းတီႈမေႃယႃၵေႃႈ ထုၵ်ႇလီလႆႈၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆလႄႈ လွင်ႈဢၼ်လႆႈႁူႉဝႆႉထႃႈလူင်ႈၼႃႈၼႆႉ လမ်ႇလွင်ႈတႄႉတႄႉ သင်ၸိူဝ်ႉဝႃႈ ပွႆႇပိုၼ်ႉပွႆႇပႅတ်ႈၼႆၸိုင် ဢမ်ႇယွမ်းယူတ်းယႃၸိုင် ၸၢင်ႈႁၢႆႉၸႃႉမႃးတႄႉတႄႉလႄႈ လၵ်ႉၶၼႃႇတၢင်းပဵၼ်ယူဝ်းဝၢၼ်ၼႆႉတႄႉ ၵမ်ႈၽွင်ႈ ၵမ်းၵမ်းတွင်ႉမႆႈၼမ်ႉ ၵမ်းၵမ်းၶႆႈယူဝ်ႈ ၵမ်ႈပႃႈၼမ် မိူဝ်ႈၵၢင်ၶမ်ႈၵၢင်ၶိုၼ်း ႁိူဝ်ႉမွႆႈ ၼမ်ႉတႃတူၵ်း ၵၢမ်ႇၼိူဝ်ႉမၢၵ်ႇႁႅင်း တူၵ်းၸွမ်း ၵၢမ်ႇၼိူဝ်ႉမၢၵ်ႇႁႅင်း တူၵ်းၸွမ်းႁိမ်းႁွမ်း ဢၢင်ႇၵႃႇ ၽူႈယိင်းၽူႈၸၢႆး ၶူမ်း သင်ပဵၼ်ၽူႈယိင်း ၸၢင်ႈတူၵ်းၶဝ်ႇသေ ၶူမ်း ႁွႆးၸဵပ်းမၢတ်ႇ ၼၢၼ်းႁၢႆ တႃမူဝ်း ပဵၼ်ၵွပ်ႈပိူဝ်ႈၵႅဝ်ႈတႃႁႅင်ႈ။ သင်ပဵၼ်ယူဝ်းဝၢၼ်မဵဝ်းၼိုင်ႈ သင်ပဵၼ်ယူဝ်းဝၢၼ်မဵဝ်းၼိုင်ႈၸိုင် လၵ်ႉၶၼႃႇမၼ်း ၸၢင်ႈပေႃႇပဵၼ်မႃး ၼႂ်း 1 ဝူင်ႈ 10 ဝၼ်း ၸိူဝ်းၼႆႉယဝ်ႉ။ သင်ပဵၼ်ယူဝ်းဝၢၼ်မဵဝ်းသွင်သမ်ႉ လၵ်ႉၶၼႃႇမၼ်း ဢမ်ႇပေႃးထၢင်ႇၸႅင်ႈလီ ၸၢင်ႈဢဝ်ၶၢဝ်းယၢမ်းႁူဝ်ပီမၼ်းသေ ၸင်ႇတေႁူႉႁၼ်လႆႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၵ်ႉၶၼႃႇတၢင်းပဵၼ်ယူဝ်းဝၢၼ်မဵဝ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တေပဵၼ်မိူၼ်ၼင်ႇဝႃႈ ၵမ်းၵမ်းတွင်ႉမႆႈၼမ်ႉ ၵမ်းၵမ်းၶႆႈယူဝ်ႈၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ ၵမ်ႈပႃႈၼမ် တေပဵၼ်မိူဝ်ႈယၢမ်းၵၢင်ၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၼႂ်းဝူင်ႈ ၽၢင်ႁၢင်ႈလၵ်ႉၶၼႃႇ ပေႃႇပဵၼ်မႃးၼႂ်းဝူင်ႈ ၼႂ်း 1 ဝူင်ႈထိုင် 10 ဝၼ်းၼႆၶႃႈၼေႃႈ။ ဢေႃႈၶႃႈ ပေႃးပဵၼ်တၢင်းပဵၼ်မဵဝ်းထီႉသွင်သမ်ႉ ယူဝ်းဝၢၼ်မဵဝ်းထီႉသွင်သမ်ႉ လၵ်ႉၶၼႃႇမၼ်း တေလႆႈၸႂ်ႉၶၢဝ်းယၢမ်းႁူဝ်ပီ ၸင်ႇတေႁူႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵွပ်ႈသင်ပဵၼ်ယူဝ်းဝၢၼ်ၼႆၶႃႈ တပ်းဢွၼ်ႇႁဝ်းၼႆႉ မၼ်းပဵၼ်ဢွၵ်ႇ မၼ်းႁဵတ်းဢွၵ်ႇပၼ်ထၢတ်ႈႁေႃႇမူၼ်း ဢၼ်ၸိုဝ်ႈဝႃႈ ဢိၼ်ႇသူႇလိၼ်ႇ ဢိၼ်ႇသူႇလိၼ်ႇၼၼ်ႉယဝ်ႉ။ ဢိၼ်ႇသူႇလိၼ်ႇၼႆႉသမ်ႉ မၼ်းၵုမ်းထိင်းပၼ်ထၢတ်ႈၵိူဝ်ဝၢၼ်ၼႂ်းလိူတ်ႈႁဝ်းၼႆၶႃႈ။ ဝၢႆးသေတၢင်းၵိၼ်ၼႂ်းထူင်ၶဝ်ႈႁဝ်း ယႂ်ႇၵႂႃႇမူတ်းသေ မိူဝ်ႈလွၼ်ႉတၢင်းၵိၼ် ၶဝ်ႈၵႂႃႇၼႂ်းသၢႆလိူတ်ႈယဝ်ႉၼၼ်ႉ ဢိၼ်ႇသူႇလိၼ်ႇၼႆႉ မၼ်းၵဵပ်းဢဝ်ထၢတ်ႈၵိူဝ်ဝၢၼ်သေ သူင်ႇပၼ်ၸူး သဵၼ်ႈသႄႇႁဝ်းၼႆၶႃႈဢေႃႈ။ ဝၢႆးသေတၢင်းၵိၼ်ၼႂ်းထူင်ၶဝ်ႈႁဝ်း ဢေႃႈၶႃႈ ၶႂၢင်းပၼ်ၶႃႈ ၵပ်းၵမ်းၼၼ်ႉ သဵၼ်ႈသႄႇႁဝ်း ၸင်ႇၶိုၼ်းဢဝ်ထၢတ်ႈၵိူဝ်ဝၢၼ်ၸိူဝ်းၼၼ်ႉ လႅဝ်သေ ႁဵတ်းပဵၼ်မႃႇႁႅင်းမႃးယဝ်ႉ။ ၵူၺ်းၵႃႈ မိူဝ်ႈႁဝ်းမီးတၢင်းပဵၼ်ယူဝ်းဝၢၼ်ၼၼ်ႉ တူဝ်ႁဝ်းဢမ်ႇၸၢင်ႈဢဝ်ထၢတ်ႈၵိူဝ်ဝၢၼ်ၸိူဝ်းၼႆႉ လႅဝ်သေ ႁဵတ်းပဵၼ်မႃႇႁႅင်းလႆႈၼႆၶႃႈ။ ဢၼ်ၼႆႉၸိုင် ပဵၼ်ၵွပ်ႈပိူဝ်ႈ ဢိၼ်ႇသူႇလိၼ်ႇဢမ်ႇၵုမ်ႇထူၼ်ႈ ဢမ်ႇၼၼ်ၵေႃႈ ဢိၼ်ႇသူႇလိၼ်ႇဢၼ်တပ်းဢွၼ်ႇႁဝ်းႁဵတ်းၵၢၼ်ဢွၵ်ႇမႃးၼၼ်ႉ ဢမ်ႇႁဵတ်းၵၢၼ်လႆႈလီလီၼၼ်ႉယဝ်ႉၼႆၶႃႈ။ ယူဝ်းဝၢၼ်မဵဝ်းၼိုင်ႈ ယူဝ်းဝၢၼ်မဵဝ်းၼိုင်ႈၼႆႉ ပဵၼ်ၵွပ်ႈပိူဝ်ႈ လွၵ်းပိူင်ႁႄႉၵင်ႈၼႂ်းတူဝ်ႁဝ်း တိုၵ်းတေႃးလႄႈ ယႃႉလူႉသဵၼ်ႈသႄႇ ဢၼ်ႁဵတ်းဢွၵ်ႇပၼ်ဢိၼ်ႇသူႇလိၼ်ႇၼၼ်ႉယဝ်ႉ။ ၵွပ်ႈပိူဝ်ႈဢမ်ႇမီးဢိၼ်ႇသူႇလိၼ်ႇလႄႈ ထၢတ်ႈၵိူဝ်ဝၢၼ်ၼႂ်းလိူတ်ႈႁဝ်းၵေႃႈ သုင်ၶိုၼ်ႈမႃးတိၵ်းတိၵ်းသေ ႁဵတ်းႁႂ်ႈဢၢင်ႇၵႃႇၼႂ်းတူဝ်ၶိင်းႁဝ်း လူႉလႅဝ်ယူႇယဝ်ႉၼႆၶႃႈ။ ယူဝ်းဝၢၼ်မဵဝ်းၼိုင်ႈၼႆႉ ပဵၼ်ယူဝ်းဝၢၼ်ဢၼ်ဢိင်ၼိူဝ်ဢိၼ်ႇသူႇလိၼ်ႇၼႆၵေႃႈဝႃႈယဝ်ႉ။ ယူဝ်းဝၢၼ်မဵဝ်းၼိုင်ႈၼႆႉ ဢသၢၵ်ႈဢႃႇယုတိုၵ်ႉလဵၵ်ႉ ဢသၢၵ်ႈ 16 17 ၸိူဝ်းၼႆႉၵေႃႈ ပဵၼ်လႆႈယဝ်ႉၼႆၶႃႈဢေႃႈ။ ယူဝ်းဝၢၼ်မဵဝ်းၼိုင်ႈၼႆႉ ဢမ်ႇပေႃးသူႈပဵၼ်ၵႃႈႁိုဝ် ၵမ်ႈပႃႈၼမ်ၸိုင် ၼႂ်းၵႃႈၵူၼ်းမီးတၢင်းပဵၼ်ယူဝ်းဝၢၼ်ၼၼ်ႉ မွၵ်ႈ 10% ၼႆႉၵူၺ်း ဢၼ်ပဵၼ်ယူဝ်းဝၢၼ်မဵဝ်းၼိုင်ႈၼႆၶႃႈ။ သင်ၸိူဝ်ႉဝႃႈ ယူဝ်းဝၢၼ်မဵဝ်းၼိုင်ႈၼႆႉ ၶႂၢင်းပၼ်ၶႃႈ သင်ၸိူဝ်ႉဝႃႈ ယူဝ်းဝၢၼ်မဵဝ်းၼိုင်ႈၸိုင် လူဝ်ႇလႆႈသမ်ႉယႃႈယႃ ဢိၼ်ႇသူႇလိၼ်ႇ တင်းၸူဝ်ႈတင်းၸၢတ်ႈၼၼ်ႉယဝ်ႉ။ လိူဝ်သေၼၼ်ႉ ၼင်ႇႁိုဝ်ထၢတ်ႈၵိူဝ်ဝၢၼ်ၼႂ်းလိူတ်ႈ တေၽဵင်ႇပဵင်း ပဵၼ်ပၵ်းၵဝ်ႇမိူၼ်ၵဝ်ႇ လူဝ်ႇလႆႈၽၢင်ႉသတိ တၢင်းၵိၼ်တၢင်းသုင်းလႄႈ လၢႆးယူႇလၢႆးသဝ်းၸဝ်ႈၵဝ်ႇ တႄႉတႄႉဝႃႈဝႃႈၼၼ်ႉယဝ်ႉ။ လူဝ်ႇလႆႈၵိၼ်တၢင်းၵိၼ် ဢၼ်သၢင်ႇထုၵ်ႇလႄႈ လူဝ်ႇလႆႈလဵၼ်ႈဢဵၼ်ႁႅင်းပၼ် မၼ်ႈမၼ်ႈယူႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ မိူၼ်ၸိူင်ႉၼင်ႇ တၢင်းပဵၼ်မဵဝ်းၼိုင်ႈၼႆၶႃႈၼေႃႈ၊ မဵဝ်းထီႉၼိုင်ႈၼႆၶႃႈၼေႃႈ၊ တေမီးသွင်မဵဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ မဵဝ်းထီႉၼိုင်ႈတႄႉၵေႃႈ ၵမ်ႈပႃႈၼမ် ၼႂ်းၵႃႈၵူၼ်းမီးတၢင်းပဵၼ်ယဝ်ႉၼႆ တေမီးမွၵ်ႈ 10% ၼႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ။ ၵူၺ်းၵႃႈဝႃႈ ၼင်ႇႁိုဝ် လၢႆးၵႄႈမၼ်းတႄႉၵေႃႈ တေလႆႈသမ်ႉယႃႈယႃ ဢိၼ်ႇသူႇလိၼ်ႇ တၢင်းၸူဝ်ႈတၢင်းၸၢတ်ႈၼၼ်ႉၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ၼင်ႇႁိုဝ် ပေႃးတေဢမ်ႇပဵၼ်ၼႆၶႃႈၼေႃႈ။ ၼင်ႇႁိုဝ် ထၢတ်ႈၵိူဝ်ဝၢၼ် ပေႃးတေၽဵင်ႇပဵင်း။ ဢေႃႈၶႃႈ။ ယဝ်ႉၵေႃႈ တေမီးမိူၼ်ၼင်ႇ လုၵ်ႈဢွၼ်ႇ ဢႃႇယု 16 17 ၵေႃႈ ၸၢင်ႈပဵၼ်လႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉ တၢင်းပဵၼ်ယဵဝ်ႈဝၢၼ် မဵဝ်းထီႉၼိုင်ႈၼႆၶႃႈၼေႃႈ။ ဢေႃႈၶႃႈ။ 16 17 ၵေႃႈ ၸၢင်ႈပဵၼ်လႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ သိုပ်ႇမႃးထႅင်ႈ တၢင်းပဵၼ်မဵဝ်းထီႉသွင်ၼႆၶႃႈၼေႃႈ။ ယဵဝ်ႈဝၢၼ်မဵဝ်းထီႉသွင်ၼႆၶႃႈၼေႃႈ။ ယဵဝ်ႈဝၢၼ်မဵဝ်းထီႉသွင်ၼႆႉ ပဵၼ်ၵွပ်ႈပိူဝ်ႈ ဢိၼ်ႇသူႇလိၼ်ႇ ဢမ်ႇၵုမ်ႇထူၼ်ႈၼႆၶႃႈၼေႃႈ။ ဢမ်ႇၼၼ် သဵၼ်ႈသႄႇၸဝ်ႈၵဝ်ႇ ဢမ်ႇႁဵတ်းၵၢၼ်ၸွမ်းလႆႈ ဢိၼ်ႇသူႇလိၼ်ႇၼၼ်ႉယဝ်ႉ။ ယဵဝ်ႈဝၢၼ်မဵဝ်းသွင်ၼႆႉ ပဵၼ်ယဵဝ်ႈဝၢၼ် ဢၼ်ၵူၼ်းပဵၼ်ၵၼ်ၼမ်ၼၼ်ႉယဝ်ႉ။ ၵူၺ်းၵႃႈ ၼႂ်းၵႃႈၵူၼ်းၸိူဝ်းပဵၼ်ယဵဝ်ႈဝၢၼ်ၼၼ်ႉ မွၵ်ႈ 90 ၼႆႉ ပဵၼ်ယဵဝ်ႈဝၢၼ်မဵဝ်းထီႉသွင်တင်းမူတ်းၼႆၶႃႈၼေႃႈ။ မၼ်းၸိူင်ႉၼင်ႇ ႁဝ်းၶႃႈပဵၼ်ယဵဝ်ႈဝၢၼ်မဵဝ်းထီႉၼိုင်ႈလႄႈ မဵဝ်းထီႉသွင်ၼႆႉ မဵဝ်းထီႉသွင်ၼႆႉ ၵမ်ႈၼမ် မီးၵႂႃႇႁူဝ်ပၢၵ်ႇ 90% ၼႆၶႃႈၼေႃႈ။ ဢေႃႈၶႃႈ။ မဵဝ်းထီႉၼိုင်ႈတႄႉ တေပဵၼ်မီးၵႂႃႇႁူဝ်ပၢၵ်ႇၵေႃႈ မီး 10% ၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ်မဵဝ်းထီႉသွင်ၸိုင် ၸဝ်ႈၵဝ်ႇထုၵ်ႇလီၵုမ်းထိင်း ႁႂ်ႈထၢတ်ႈၵိူဝ်ဝၢၼ် ၼႂ်းလိူတ်ႈၸဝ်ႈၵဝ်ႇ ၽဵင်ႇပဵင်းပဵၼ် ပၵ်းၵဝ်ႇပိူင်ၵဝ်ႇ လူၺ်ႈၵိၼ်တၢင်းၵိၼ် ဢၼ်သၢင်ႇထုၵ်ႇ လဵၼ်ႈဢဵၼ်ႁႅင်းလႄႈ ၵႆႉၵႆႉၸႅတ်ႈတူၺ်း ထၢတ်ႈၵိူဝ်ဝၢၼ် ၼႂ်းလိူတ်ႈၸိူဝ်းၼႆႉ တႃႇသေႇၼၼ်ႉယဝ်ႉ။ ၵူၺ်းၵႃႈ သင်ၸိူဝ်ႉဝႃႈ ပဵၼ်ၼႃႇႁႅင်းၼႃႇၸိုင် ထုၵ်ႇလီႁႃယူတ်းယႃယူႇယဝ်ႉ။ ၵမ်ႈပႃႈၼမ်တႄႉ တေမီးယႃႈယႃမဵတ်ႉပၼ်ၵိၼ်ယဝ်ႉၼႆၶႃႈၼေႃႈ။ လၢႆးယူတ်းယႃတႄႉၵေႃႈ သင်ဝႃႈပဵၼ်ႁႅင်း ထုၵ်ႇလီလႆႈယူတ်းယႃၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၵႂႃႇသမ်ႉ ၵႂႃႇၵုမ်းထိင်းႁႂ်ႈလိူတ်ႈၵိူဝ်ဝၢၼ်ၽဵင်ႇပဵင်းၶႃႈၼၼ်ႉၵူၺ်းၼႆၶႃႈၼေႃႈ။ ႁဝ်းၶႃႈလူဝ်ႇၵိၼ်ပၼ်တၢင်းၵိၼ် ၵႆႉၵႆႉၸႅတ်ႈတူၺ်းပၼ်လိူတ်ႈၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်သၢင်ႇထုၵ်ႇၸွမ်းပၢႆးယူႇလီႁဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ယဵဝ်ႈဝၢၼ်မဵဝ်းသွင်ၼႆႉ မၢင်ပွၵ်ႈပွၵ်ႈမႃး ၵွင်ႉၵၢႆႇၵၼ်တင်း ပဵၼ်ပီးလူၼ်ႉလိူဝ် ၸိူဝ်းၼၼ်ႉၼႆၶႃႈၼေႃႈ။ မၼ်းၸိူင်ႉၼင်ႇ တူဝ်ႁဝ်းၶႃႈပီးၼႆၶႃႈ။ ဢေႃႈၶႃႈ ၸိူင်ႉၼႆၶႃႈၼေႃႈ။ ယဵဝ်ႈဝၢၼ်ဢၼ်ၵဵဝ်ႇလူၺ်ႈလွင်ႈပီးလူၼ်ႉၼႆႉ လႆႈဝႃႈပဵၼ်တၢင်းပဵၼ်ၵူၼ်းၵႄႇၼႆၵေႃႈဝႃႈလႆႈယဝ်ႉ ၵွပ်ႈပိူဝ်ႈဝႃႈ ၵႆႉၵႆႉပဵၼ်မိူဝ်ႈဢႃႇယုၵႄႇၶၢဝ်းမႃးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ လွင်ႈၵူတ်ႇထတ်း ၸႂ်ႈၶႃႈၼေႃႈ လွင်ႈၵူတ်ႇထတ်းတူၺ်းသၢႆတႃၼႆၶႃႈၼေႃႈ ၽူႈမီးတၢင်းပဵၼ်ယဵဝ်ႈဝၢၼ်ၼၼ်ႉ သင်ၸိူဝ်ႉဝႃႈ ဢႃႇယုမီး 12 ၶူပ်ႇၶိုၼ်ႈၼိူဝ်ၸိုင် ထုၵ်ႇလီၵူတ်ႇထတ်းသၢႆတႃ 1 ပီ 1 ပွၵ်ႈယူႇယဝ်ႉၼႆၶႃႈ။ သင်ၸိူဝ်ႉဝႃႈမီးတၢင်းပဵၼ်ယဵဝ်ႈဝၢၼ်ၸိုင် ၵွပ်ႈပိူဝ်ႈထၢတ်ႈၼမ်ႉယုပ်ႈယွမ်းလႄႈ ၵႅဝ်ႈတႃၵူၼ်းၸၢင်ႈႁႅင်ႈသေ ၸၢင်ႈတိူဝ်ႉၶိူၵ်ႈသၢႆတႃယူႇယဝ်ႉ။ ၵွပ်ႈပိူဝ်ႈၼႆ ထုၵ်ႇလီၵူတ်ႇထတ်းသၢႆတႃ 1 ပီလႂ် 1 ပွၵ်ႈၼႆၶႃႈၼေႃႈ။ ဢေႃႈၶႃႈ ၽူႈဢၼ်မီးတၢင်းပဵၼ်ယဵဝ်ႈဝၢၼ်ၼႆၶႃႈၼေႃႈ ၼႆၵေႃႈ ႁႂ်ႈလႆႈၵူတ်ႇထတ်းသၢႆတႃၵၼ်ပႃး 1 ပီ 1 ပွၵ်ႈၼႆၶႃႈ။ ဢေႃႈၶႃႈ ၼႆၵေႃႈ ယဝ်ႉၵေႃႈ တေမီးထႅင်ႈမိူၼ်ၼင်ႇ ယဵဝ်ႈဝၢၼ် မႄႈလုၵ်ႈဢွၼ်ႇပႃးတွင်ႉၼႆၶႃႈၼေႃႈ။ ဢေႃႈၶႃႈ။ ၽူႈယိင်းၵမ်ႈၽွင်ႈ မိူဝ်ႈတိုၵ်ႉပႃးတွင်ႉၼၼ်ႉ ၵွပ်ႈပိူဝ်ႈဢိၼ်ႇသူႇလိၼ်ႇၼႂ်းတူဝ် ဢမ်ႇၵုမ်ႇထူၼ်ႈလႆႈလႄႈ ၸင်ႇႁဵတ်းႁႂ်ႈ ထၢတ်ႈၵိူဝ်ဝၢၼ်ၼႂ်းလိူတ်ႈ သုင်ပူၼ်ႉပၵတိၼႆၶႃႈ။ ဢၼ်ၼႆႉၶဝ်ႁွင်ႉဝႃႈ ယဵဝ်ႈဝၢၼ်ၽူႈယိင်းၸပ်းတွင်ႉၼႆၶႃႈဢေႃႈ။ ၼႂ်းၵႃႈၽူႈယိင်းၸပ်းတွင်ႉ 100 ၵေႃႉၼႆႉ ၸၢင်ႈပဵၼ်မွၵ်ႈ 18 ၵေႃႉၸိူဝ်းၼႆႉ။ သင်ပဵၼ်ယဵဝ်ႈဝၢၼ်မဵဝ်းၼိုင်ႈဝႆႉယဝ်ႉၸိုင် လွင်ႈပႃးတွင်ႉၼႆႉ ၸၢင်ႈႁဵတ်းႁႂ်ႈသၢႆငၢႆယဵဝ်ႈဝၢၼ် ႁၢႆႉၸႃႉလိူဝ်ၵဝ်ႇယဝ်ႉၼႆၶႃႈ။ သၢႆငၢႆဢၼ်ၼႆႉ ယင်းၸၢင်ႈတိူဝ်ႉၶိူၵ်ႈပၢႆးယူႇလီလုၵ်ႈဢွၼ်ႇ ဢၼ်တိုၵ်ႉမီးၼႂ်းတွင်ႉပႃးထႅင်ႈၵွၼ်ႇ။ ၵွပ်ႈပိူဝ်ႈၼႆ လွင်ႈၵုမ်းထိင်းထၢတ်ႈၵိူဝ်ဝၢၼ်ၼႂ်းလိူတ်ႈႁႂ်ႈၽဵင်ႇပဵင်းၼႆႉ လမ်ႇလွင်ႈတႃႇၽူႈယိင်းပႃးတွင်ႉတႄႉတႄႉဝႃႈဝႃႈ။ ၵမ်ႈပႃႈၼမ် တၢင်းပဵၼ်ယဵဝ်ႈဝၢၼ် ၽူႈယိင်းၸပ်းတွင်ႉၼႆႉ ၸၢင်ႈပဵၼ်ၼႂ်းတွၼ်ႈသွင် ၶွင်ၵၢၼ်ၸပ်းတွင်ႉ ဝူင်ႈထီႉ 14 ထိုင် ဝူင်ႈထီႉ 26 ၼႆသေ ဝၢႆးသေၵိူတ်ႇလုၵ်ႈယဝ်ႉ ၸၢင်ႈၶိုၼ်းႁၢႆၵႂႃႇလႆႈယဝ်ႉ ၸၢင်ႈၶိုၼ်းႁၢႆၵႂႃႇလႆႈယူႇၼႆၶႃႈ။ ၽူႈယိင်းဢၼ်မီးလိူတ်ႈဝၢၼ် မိူဝ်ႈပႃးတွင်ႉၼၼ်ႉ သင်ထဝ်ႈၵႄႇမႃးၸိုင် ၸၢင်ႈပဵၼ်လႆႈတၢင်းပဵၼ်ယဵဝ်ႈဝၢၼ်မွၵ်ႈ 30% ၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၶႃႈႁႂ်ႈပွင်ႇၼႆၶႃႈၼေႃႈ။ ဢေႃႈၶႃႈ။ ဝႃႈတၢင်းပဵၼ် ဢၼ်မႄႈၸပ်းတွင်ႉၼႆၶႃႈၼေႃႈ သင်ဝႃႈပဵၼ်ဝႆႉယဝ်ႉၼႆၶႃႈၼေႃႈ ယၢမ်ႈပဵၼ်မိူဝ်ႈၸပ်းတွင်ႉၼၼ်ႉၶႃႈၼေႃႈ။ ဢေႃႈၶႃႈ။ ဝၢႆးသေထဝ်ႈၵႄႇမႃး ၸၢင်ႈပဵၼ်လႆႈထႅင်ႈမွၵ်ႈ ႁူဝ်ပၢၵ်ႇ 30% ၼႆၶႃႈၼေႃႈ။ ဢေႃႈၶႃႈ။ ၼႆၵေႃႈ ပီႈၼွင်ႉၶဝ် ႁႂ်ႈဢွၼ်ၵၼ်လုမ်းလႃးပၢႆးယူႇလီၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈပၢႆးယူႇလီၼႆႉ မၢင်ပွၵ်ႈၼႆႉ ႁဝ်းၶႃႈ ၵႂႃႇထွမ်ႇမႅၼ်ႈယူႇ ၵႂႃႇဢၢၼ်ႇမႅၼ်ႈယူႇ လူမႅၼ်ႈယူႇ ၵူၺ်းၵႃႈဝႃႈ ႁဝ်းၶႃႈဢမ်ႇတွၼ်ႉဝႆႉၼမ်ႉၼၵ်းၼႆၶႃႈၼေႃႈ။ ဢေႃႈၶႃႈ။ မိူဝ်ႈလႂ်ပဵၼ်မႃးယဝ်ႉ ၸင်ႇဝႆႉၼမ်ႉၼၵ်းၼႆ ႁဝ်းၶႃႈၵႆႉပဵၼ်ၸိူင်ႉၼၼ်ၼႆ။ ပေႃးတူဝ်ၶႃႈတႄႉ ၵႆႉပဵၼ်ၸိူင်ႉၼၼ်ၶႃႈၼႃႇ။ ဢေႃႈၶႃႈ။ ၵႆႉဢၢၼ်ႇယူႇၶႃႈ ၵဵဝ်ႇလူၺ်ႈလွင်ႈပၢႆးယူႇလီ ၸိူင်ႉၸိူဝ်းၼႆႉၼႆၶႃႈၼေႃႈ။ ၵႆႉလူၵႆႉဢၢၼ်ႇယူႇ ၵူၺ်းၵႃႈဝႃႈ ဢမ်ႇတွၼ်ႉဝႆႉၼမ်ႉၼၵ်းဝႃႈ ထုၵ်ႇလီလႆႈႁႄႉၵင်ႈၸိူင်ႉႁိုဝ်ၼႆၶႃႈ။ ႁဝ်းယွၼ်ႉပိူဝ်ႈႁဝ်းဢမ်ႇသႂ်ႇၸႂ်တဵမ်တဵမ် ထူၼ်ႈထူၼ်ႈၼႆၶႃႈၼေႃႈ။ ဢေႃႈၶႃႈ။ ၵဵဝ်ႇလူၺ်ႈလွင်ႈပၢႆးယူႇလီႁဝ်းၶႃႈၼၼ်ႉ သင်ဝႃႈပၢႆးယူႇလီႁဝ်းၶႅမ်ႉၵေႃႈ ပွင်ႇဝႃႈပဵၼ်သူးလၢပ်ႈလူင်ဢၼ်ၼိုင်ႈယဝ်ႉၼႆ ႁဝ်းၶႃႈၵေႃႈ ၵႆႉလႆႈဢၢၼ်ႇ ၼႂ်းပပ်ႉလိၵ်ႈၽိုၼ်လၢႆးတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ ၼႆၵေႃႈ ၶႂ်ႈသႂ်ႇၸႂ်ၵၼ်ဝႆႉၼမ်ၼမ်ၼႆၶႃႈ။ တီႈတႅၵ်ႈမၼ်းတႄႉၵေႃႈ မိူၼ်ၼင်ႇတေမီးသွင်မဵဝ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယူႇဝၢၼ်ႈမဵဝ်းၼိုင်ႈလႄႈမဵဝ်းသွင် မိူၼ်ၼင်ႇမဵဝ်းၼိုင်ႈၼႆႉ တေၶၢႆႉၶၢႆႉမိူၼ်ဝႃႈ သင်ဝႃႈပေႃႈမႄႈႁဝ်းယၢမ်ႈပဵၼ်ယူႇဝၢၼ်ႈၶႃႈၼေႃႈ။ ဢေႃႈၶႃႈ ပေႃးထိုင်လုၵ်ႈလၢင်းမႃးၵေႃႈ ၸၢင်ႈပဵၼ်မိူၼ်ၵၼ်ၼႆၶႃႈ။ ဢေႃႈၶႃႈ ပေႃးဝႃႈၼႂ်းတွၼ်ႈမဵဝ်းၼိုင်ႈ မဵဝ်းသွင်သမ်ႉ တေၸၢင်ႈပဵၼ်မိူဝ်ႈၽွင်းႁဝ်းဢႃႇယုယႂ်ႇမႃး ပီလူၼ်ႉမႃးၸိူဝ်းၼႆႉၼႆၶႃႈ။ ဢေႃႈ ၸႂ်ႈၶႃႈ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် လီၾၢင်ႉ တၢင်းၵိၼ်တၢင်းယႅမ်ႉၼၼ်ႉၶႃႈၼႃႇၼေႃႈ တွၼ်ႈတႃႇတေဝႄႈလႆႈ ၼႂ်းတၢင်းပဵၼ်ယူႇဝၢၼ်ႈၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈဢိင်ဢဝ်မႃးတီႈဝႅပ်ႉသၢႆႉၼမ်ႉၶူင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်တႅမ်ႈဝႆႉၵေႃႈ တေတႅမ်ႈဝႆႉဝႃႈ ၸိုဝ်ႈပၢႆၵၢင်ဝႃႈၼမ်ႉၶူင်းၼႆၶႃႈၼေႃႈ။ ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ၸဝ်ႈၶွင်ၽိုၼ်ဢိင် ဢၼ်ႁဝ်းၶႃႈလႆႈဢဝ်မႃးမိူဝ်ႈၼႆႉတႄႉတႄႉၼႆၶႃႈ။ ဢေႃႈၶႃႈ ယင်းမီးထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တၢင်းပဵၼ် ယေႃးၵႃႇ ယေႃးၵႃႇတိၼ်ၸၢင်ႉၼႆၶႃႈၼေႃႈ။ ဢေႃႈၶႃႈ ယေႃးၵႃႇတိၼ်ၸၢင်ႉၼႆႉ တေမီးၸိူင်ႉႁိုဝ်လၢႆလၢႆၼႆၶႃႈ။ ယေႃးၵႃႇတိၼ်ၸၢင်ႉၼႆႉ ၼႆၶႃႈၼေႃႈ ယေႃးၵႃႇတိၼ်ၸၢင်ႉ ပဵၼ်ၵွပ်ႈပိူဝ်ႈဢၼ် ၵွပ်ႈပိူဝ်ႈတိူၵ်ႇဢၼ်ၸိုဝ်ႈဝႃႈ ၾီႇလႃႇရီႇယႃႇ ၼၼ်ႉယဝ်ႉၼႆၶႃႈ။ တိူၵ်ႇလႄႈၶႆႇတိူၵ်ႇ ၾီႇလႃႇရီႇယႃႇၼႆႉ ၸၢင်ႈၽႄႈၵႂႃႇလႆႈၸွမ်းယုင်းယဝ်ႉၼႆၶႃႈ။ မိူဝ်ႈတိူၵ်ႇၸိူဝ်းၼႆႉ ၶဝ်ႈၵႂႃႇထိုင်လႆႈၼႂ်းတွမ်ႇၼမ်ႉလိူင်ၼၼ်ႉ ၸၢင်ႈၽႄႈတိုၼ်းသေ ပဵၼ်မႃးတၢင်းပဵၼ်ဢၼ်ဝႃႈ ယေႃးၵႃႇတိၼ်ၸၢင်ႉၼႆၼၼ်ႉယဝ်ႉ။ ယေႃးၵႃႇတိၼ်ၸၢင်ႉၼႆႉ ၵမ်ႈပႃႈၼမ် ပဵၼ်တီႈမိူင်းရႃႇသီႇမႆႈၼႆၶႃႈၼေႃႈ ၽိင်ႈၽႃႉရႃႇသီႇမႆႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးဢဝ်ၸွမ်းၶေႃႈမုၼ်း WHO ၶဝ်ဝႃႈၸိုင် တၢင်းပဵၼ်ဢၼ်ၼႆႉ ပဵၼ်တီႈမိူင်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ဢႃႇၾရိၵ ပသီႇၾိၵ်ႉ လႄႈ ဢမေႇရိၵႃးၸိူဝ်းၼႆႉ တၢင်းပဵၼ်ဢၼ်ၼႆႉ ပဵၼ်တၢင်းပဵၼ် ဢၼ်ႁၢႆႉၸႃႉၼႃႇဢၼ်ၼိုင်ႈၼႆယဝ်ႉ။ သင်ဢမ်ႇယူတ်းယႃမၼ်းၸိုင် ၸၢင်ႈႁဵတ်းႁႂ်ႈၶႅၼ် ၶႃ လႄႈ ဢင်ႇၵႃႇႁဝ်းၸိူဝ်းၼႆႉ ၵႆႉယႂ်ႇမႃးတႄႉတႄႉဝႃႈဝႃႈယူႇယဝ်ႉ။ တၢင်းပဵၼ်ဢၼ်ၼႆႉ ပဵၵ်ႉသမ်ႉဝႃႈ ဢမ်ႇထိုင်တၢႆလႆႈ ယွၼ်ႉမၼ်းသေတႃႉ ပဵၼ်တၢင်းပဵၼ်ဢၼ်လီဢူပ်းလီဢၢႆ ယွၼ်ႉမၼ်းတႄႉတႄႉဝႃႈဝႃႈၼၼ်ႉယဝ်ႉၼႆၶႃႈဢေႃႈ။ လွင်ႈၽႄႈတိုၼ်းတၢင်းပဵၼ်ၼႆၶႃႈ ယေႃးၵႃႇတိၼ်ၸၢင်ႉၼႆႉ ၸၢင်ႈၽႄႈတိုၼ်းလႆႈၸွမ်းယုင်းယူႇယဝ်ႉ။ သင်ယုင်းၶူပ်းမႅၼ်ႈလိူတ်ႈၵူၼ်းၵေႃႉဢၼ်မီးယေႃးၵႃႇတိၼ်ၸၢင်ႉၼၼ်ႉသေ သမ်ႉၵႂႃႇၶူပ်းထႅင်ႈၵေႃႉၼိုင်ႈၸိုင် ၼႂ်းလိူတ်ႈဢၼ်ယုင်းၶူပ်းၵႂႃႇၼၼ်ႉ သမ်ႉပႃးၵႂႃႇတိူၵ်ႇ ဢမ်ႇၼၼ် ၶႆႇတိူၵ်ႇ ၾီႇလႃႇရီႇယႃႇ ၸိုင် တေၸၢင်ႈၽႄႈတိုၼ်းတၢင်းပဵၼ်ၼႆႉ ပၼ်ထႅင်ႈၵေႃႉထူၼ်ႈသွင်ယူႇယဝ်ႉ။ ၼႂ်းၵႃႈၸိူဝ်ႉယုင်း 460 မဵဝ်းၼၼ်ႉ ယုင်းဢၼ်ၸၢင်ႈၽႄႈတိုၼ်းလႆႈတၢင်းပဵၼ်ယေႃးၵႃႇတိၼ်ၸၢင်ႉၼႆႉ မီးယူႇမွၵ်ႈ 23 မဵဝ်းယဝ်ႉ။ ၼႂ်းၼၼ်ႉၸိုင် ပႃးၸဵမ်ယုင်းလၢႆးပွင်ႈ၊ ယုင်းလမ်၊ ယုင်းလၢႆးသိူဝ်၊ ယုင်းလၢႆးလႄႈ ယုင်းလူင်၊ ယုင်းၽီလူး ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆၵေႃႈ ၶႃႈၾၢင်ႉၵၼ်ၼႆၶႃႈၼေႃႈ။ ၸူဝ်ႈၼႆႉ လွင်ႈမိူဝ်ႈဝႃးၵေႃႈ ႁဝ်းၶႃႈလႆႈလၢတ်ႈၵႂႃႇဝႃႈ တီႈမေႃယႃ ၸၼ်ႉၸွမ် တီႈၸုလႃလူင်းၵွၼ်း မိူင်းမႁီႇတူၼ်းၼႆၶႃႈၼေႃႈ။ ၶေႃႈမၼ်းဢိင်ၶႃႈ။ ဢၼ်ၼႆႉၵေႃႈ ၶဝ်လႆႈပိုၼ်ၽၢဝ်ႇဝႃႈ ႁဵတ်းလႆႈယုင်းမၼ် လႆႈလီငၢမ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်တၢင်းပဵၼ်ၶႃႈၼေႃႈ လၵ်ႉၶၼႃႇတၢင်းပဵၼ်ယေႃးၵႃႇတိၼ်ၸၢင်ႉၼႆၶႃႈၼေႃႈ။ တၢင်းပဵၼ်ယေႃးၵႃႇတိၼ်ၸၢင်ႉၼႆႉ ၸၢင်ႈပဵၼ်မႃး ၸပ်းမႃးမိူဝ်ႈပၢၼ်လုၵ်ႈဢွၼ်ႇယဝ်ႉၼႆၶႃႈၼေႃႈ။ ၸၢင်ႈဢဝ်ၶၢဝ်းယၢမ်းလၢႆသိပ်းပီသေ ၽႄႈတိုၼ်းယဝ်ႉ။ လၵ်ႉၶၼႃႇတၢင်းပဵၼ်ၸိုင် မီးလူမ်းၼၢဝ် 3 ထိုင် 5 ဝၼ်းၶိုၼ်ႈၼိူဝ်ၼႆၶႃႈၼေႃႈ။ ပဵၼ်ပဵၼ်ႁၢႆႁၢႆၼႆၶႃႈ လူမ်းၼၢဝ်ၼၼ်ႉ။ မိူဝ်ႈဢမ်ႇႁဵတ်းၵၢၼ်ၼၼ်ႉ လူမ်းၼၢဝ်ၸၢင်ႈႁၢႆၵႂႃႇသေ မိူဝ်ႈႁဵတ်းၵၢၼ်ႁိူဝ်ႉမွႆႈၼၼ်ႉ ၸၢင်ႈမီးလူမ်းၼၢဝ်မႃးၶိုၼ်းၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၽၢင်ႁၢင်ႈလၵ်ႉၶၼႃႇတၢင်းပဵၼ်ၼႆၶႃႈၼေႃႈ။ ပေႃးႁဝ်းၶႃႈႁဵတ်းၵၢၼ် ၸၢင်ႈမီးလူမ်းၼၢဝ်၊ ပေႃးဢမ်ႇႁဵတ်းၵၢၼ်တႄႉၵေႃႈ ဢမ်ႇမီးလူမ်းၼၢဝ်ၼႆၶႃႈၼေႃႈ။ ဢမ်ႇမီးလွင်ႈမၢတ်ႇၸဵပ်းသင်သေ တွမ်ႇလိူတ်ႈ တွမ်ႇၼမ်ႉလိူင်ၵႂ်ႈ ၸွမ်းဝၢင်ႈၶႃ ၸိူဝ်းၼႆႉၼႆၶႃႈၼေႃႈ။ ၸွမ်းဢင်ႇၵႃႇတူဝ်ၶိင်းၵူၼ်းႁဝ်းၸိူဝ်းၼႆႉၼႆၶႃႈၼေႃႈ။ ၸွမ်းၵိင်ႇႁႄႉၸိူဝ်းၼႆႉ ၸၢင်ႈၵႂ်ႈ ၸၢင်ႈလႅင်သေ ၸဵပ်းၵႅၼ်ႇၼႆၶႃႈ။ ၸဵပ်းလုၵ်ႉတီႈႁူဝ်ၶႅၼ်ႁူဝ်ၶႃ ထိုင်ပၢႆမိုဝ်းပၢႆတိၼ်။ လၵ်ႉၶၼႃႇယေႃးၵႃႇတိၼ်ၸၢင်ႉ ဢၼ်ၸၢင်ႈႁၢဝ်ႈႁႅင်း တုမ်ႇၵႂ်ႈ ဢမ်ႇမီးၸွမ်းဝၢင်ႈၶႃၼႆၶႃႈၼေႃႈ။ ဢၼ်မီးၸွမ်းဝၢင်ႈၶႃၼႆၶႃႈ။ ၸဵမ်ဢင်ႇၵႃႇၶွင်ၵူၼ်းႁဝ်းၼႆၶႃႈၼေႃႈ။ ဢေႃႈၶႃႈ ၸွမ်းၵိင်ႇႁႄႉၸိူဝ်းၼၼ်ႉ ၸၢင်ႈတႅၵ်ႇဢွၵ်ႇလိူတ်ႈဢွၵ်ႇၼွင်ၼႆၶႃႈၼေႃႈ။ ၶႃၶႅၼ် ၸဵမ်ၼူမ်း လႄႈ ဢင်ႇၵႃႇၵူၼ်းႁဝ်းၵူႈတီႈတီႈ ၸၢင်ႈယႂ်ႇမႃး ၵႂ်ႈဝႃႈသေ လႅင်ၶွင်ႇဝႆႉယဝ်ႉၵေႃႈ မႆႈလိူတ်ႇ လၵ်ႉၶၼႃႇတေပဵၼ်ယေႃးၵႃႇတိၼ်ၸၢင်ႉၼႆၶႃႈၼေႃႈ။ ပေႃးဝႃႈပဵၼ်လၵ်ႉၶၼႃႇၸိူဝ်းၼႆႉ မီးလွင်ႈမႆႈလွင်ႈလိူတ်ႇ ဢၼ်ၵႂ်ႈမႃးၸွမ်းဢင်ႇၵႃႇ လၵ်ႉၶၼႃႇတူဝ်ၵူၼ်း ၶိင်းၵူၼ်းႁဝ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ၽၢင်ႁၢင်ႈ ဢၼ်တေပဵၼ်လႆႈယေႃးၵႃႇတိၼ်ၸၢင်ႉၼႆၶႃႈၼေႃႈ။ ဢေႃႈၶႃႈ လၢႆးႁႄႉၵင်ႈတၢင်းပဵၼ်ယေႃးၵႃႇတိၼ်ၸၢင်ႉၼႆၶႃႈၼေႃႈ။ သင်ဝႃႈမီးလၵ်ႉၶၼႃႇတၢင်းပဵၼ်ယေႃးၵႃႇတိၼ်ၸၢင်ႉ မိူဝ်ႈတၢင်းပႆႇပဵၼ်ပႃႈ ပႆႇပဵၼ်ႁၢဝ်ႈႁႅင်းၼၼ်ႉၶႃႈၼေႃႈ။ ႁႃယႃယူတ်းလႆႈငၢႆႈလူမ်ယူႇ ယႃႈယႃမၼ်းၵေႃႈ ဢမ်ႇပေႃးၵႃႈယႂ်ႇၼႆၶႃႈၼေႃႈ။ လိူဝ်သေၼၼ်ႉ ၽူႈၸပ်းတၢင်းပဵၼ်လႄႈ ၽူႈယူႇသဝ်းၵိၼ်သၢင်ႈ ႁိမ်းႁွမ်းၸိူဝ်းၼၼ်ႉ ထုၵ်ႇလီမီးတၢင်းႁူႉ ၵဵဝ်ႇလူၺ်ႈလွင်ႈႁႄႉၵင်ႈတၢင်းပဵၼ်ယေႃးၵႃႇတိၼ်ၸၢင်ႉယူႇယဝ်ႉ။ ၼင်ႇႁိုဝ်တၢင်းပဵၼ် တေဢမ်ႇၽႄႈတိူၼ်းလႆႈၼၼ်ႉ လွင်ႈၽဵဝ်ႈမူၺ်ႉပႅတ်ႈယုင်း ၸွမ်းႁိူၼ်းၸွမ်းယေး ၸွမ်းတီႈယူႇတီႈၵိၼ်ႁဝ်းၸိူဝ်းၼၼ်ႉ လမ်ႇလွင်ႈတႄႉတႄႉၼႆၶႃႈ။ လွင်ႈႁဵတ်းႁႂ်ႈၸွမ်းႁိမ်းႁွမ်းႁဝ်း တီႈယူႇသဝ်းၵိၼ်သၢင်ႈႁဝ်း သႅၼ်သႂ်ၼႆႉ ပဵၼ်ဢၼ်ႁဵတ်းႁႂ်ႈယုင်းမူၺ်ႉႁၢႆပိူင်ၼိုင်ႈၼႆၶႃႈၼေႃႈ။ တၢင်းပဵၼ်ၵူႈလွင်ႈလွင်ႈၼႆႉ ႁဝ်းၶႃႈတေလႆႈဢၢၼ်ႇႁၼ်ၼႂ်းပၢႆးယူႇလီ တီႈလႂ်ၵေႃႈ တေလႆႈဝႃႈမႃးတီႈယုင်းၶႃႈၼေႃႈ။ ဢေႃႈၶႃႈ ယုင်းသေႁဵတ်းႁႂ်ႈတၢင်းပဵၼ်ၼႆႉ ၽႄႈတိူၼ်းၵႂႃႇလၢႆလၢႆတီႈၼႃႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၼႆႉၵေႃႈ တေပဵၼ် ၽၢၵ်ႇထိုင်ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ယႃႇပေပၼ်ယုင်းၶူပ်းလႃးလႃးၼႆၶႃႈ။ ဢေႃႈၶႃႈ ဢေႃႈၶႃႈ ပေႃးပဵၼ်လႆႈတႄႉၵေႃႈ လူဝ်ႇလႆႈ ၶၢဝ်းယၢမ်းၼွၼ်းၵေႃႈ လူဝ်ႇလႆႈၵၢင်သုတ်းၼႆၶႃႈၼေႃႈ။ ၵၢင်သုတ်း ၵၢင်မုင်းၼႆၵေႃႈဝႃႈ ယဝ်ႉၵေႃႈ ၸိူဝ်းႁိမ်းႁွမ်း တီႈႁဝ်းၶႃႈယူႇၼႆၶႃႈၼေႃႈ။ ၼၼ်ႉၵေႃႈ ဢေႃႈၶႃႈ ႁႂ်ႈလႆႈမီးလွင်ႈမူတ်းသႂ် သႅၼ်သႂ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၢင်ႇၼမ်ႉ ၵွၵ်းၼမ်ႉ ဢၼ်ႁဝ်းၶႃႈဢမ်ႇၸႂ်ႉၼၼ်ႉ သင်ဝႃႈပဵၼ်ဢၼ်ႁဝ်းၸႂ်ႉၼႆ ႁဝ်းၶႃႈလူဝ်ႇႁူမ်ႇဝႆႉ ယႃႇႁႂ်ႈယုင်းၶဝ်ႈၶႆႇလႆႈၼႆၶႃႈၼေႃႈ။ သင်ဝႃႈပဵၼ်ဢၼ်ႁဝ်းၶႃႈဢမ်ႇၸႂ်ႉၵေႃႈ ႁႂ်ႈၶွၼ်ႈပႅတ်ႈ ငူပ်ႉပႅတ်ႈ ယႃႇႁႂ်ႈမီးၼမ်ႉဝႆႉၸွမ်း ၶၢင်ႉဝႆႉၸွမ်းႁိမ်းႁိူၼ်းႁဝ်းၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈတေပဵၼ် လၢႆးႁႄႉၵင်ႈ ယႃႇႁႂ်ႈမီးယုင်း ယဝ်ႉၵေႃႈ ပေႃးဢမ်ႇမီးယုင်းၵေႃႈ တၢင်းပဵၼ်ၵေႃႈ တေဢမ်ႇမႃးၸူးႁဝ်းလႆႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈႁႃၾၢင်ႉတၢၼ်ႇႁိုဝ်ၵေႃႈ ယုင်းၼႆႉမၼ်းၵေႃႈ တိုၵ်ႉႁႃၶူပ်းႁႃၸီႉႁဝ်းယူႇၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်ႈၼမ်တႄႉၵေႃႈ တၢင်းပဵၼ်တေမႃးတီႈယုင်းၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပုၼ်ႈတႃႇၼႂ်းတွၼ်ႈပိုၼ်ႉႁူႉႁဝ်းၶႃႈတႄႉၵေႃႈ တေဢဝ်ပၢႆးယူႇလီ သွင်ႁူဝ်ၶေႃႈၼႆႉသေ မႃးထိုင်ထွင်ပၼ်ပီႈၼွင်ႉၶဝ်ၵၼ်ၼႆႉၼိုင်ႈၼႆၶႃႈၼေႃႈ။ ပေႃးထိုင်မႃးဝၼ်းမိူဝ်ႈၽုၵ်ႈ ပီႈၼွင်ႉၶဝ်ၶႂ်ႈႁူႉၵဵဝ်ႇလူၺ်ႈလွင်ႈတၢင်းပၢႆးယူႇလီၸိူင်ႉႁိုဝ် ဢေႃႈၶႃႈ ၼၼ်ႉၵေႃႈ ပိုၼ်ႉႁူႉပၢႆးႁၼ် ၵဵဝ်ႇလူၺ်ႈလွင်ႈလိၵ်ႈလၢႆးႁႃႉ ၾိင်ႈငႄႈၾိင်ႈထုင်းႁႃႉ ၸဵမ်ၸိူဝ်းၼႆႉၼႆၵေႃႈ ႁဝ်းၶႃႈ ပၼ်တၢင်းႁၼ်ထိုင်ၵၼ်မႃးလႆႈၼႆၶႃႈၼေႃႈ။ ႁဝ်းၶႃႈတေႁႃၶေႃႈမုၼ်းသေ မႃးထိုင်ထွင်ပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းတွင်ႈတၵ်ႉပီႈၼွင်ႉၶဝ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵႂၢမ်းထၢမ်ႁဝ်းၵေႃႈ ပီႈၼွင်ႉၶဝ်ယႃႇပေလိုမ်းၵၼ်ၼႆၶႃႈၼေႃႈ။ ဢေႃႈ မိူဝ်ႈၵီႈႁဝ်းၶႃႈၵေႃႈ လႆႈထၢမ်ၵႂႃႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပီႈၸၢႆးၸွမ်ၶူင်းၶႃႈ တေတူၵ်းပၼ်ၶေႃႈထၢမ်မၼ်းထႅင်ႈၵမ်းၼိုင်ႈၼႆၶႃႈ။ ဢေႃႈ ဢေႃႈၶႃႈ ၶေႃႈထၢမ်တႄႉၵေႃႈ ၶေႃႈထၢမ် ႁဝ်းတေလၢတ်ႈၵႂႃႇတင်းသွင်ၶေႃႈၶႃႈၼေႃႈ။ ၶေႃႈထီႉၼိုင်ႈ လႄႈ ၶေႃႈထီႉသွင်ၶႃႈၼေႃႈ။ ဢေႃႈၶႃႈ ၶေႃႈထီႉၼိုင်ႈ ၸဝ်ႈၶူးမေႃလိၵ်ႈလၢႆးတႆးၵဝ်ႈၸဝ်ႈ မီးၽႂ်လၢႆလၢႆ မီးၸိုဝ်ႈဝႃႈႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၶေႃႈထီႉၼိုင်ႈၶႃႈၼေႃႈ။ ၶေႃႈဢၼ်ၼၼ်ႉ ပေႃးဝႃႈတွပ်ႇထုၵ်ႇၵေႃႈ တေလႆႈႁပ်ႉၵႂႃႇၽိုၼ်ၼိုင်ႈၼႆၶႃႈၼေႃႈ။ ပၵ်းယဵမ်ႈဝၼ်းႁဝ်းၶႃႈ ပီ 2020 ၼႆၶႃႈၼေႃႈ။ သမ်ႉထႅင်ႈၶေႃႈထီႉသွင် လၵ်းၼီႈပီတႆးႁဝ်းၶႃႈ တႄႇမၵ်းမၼ်ႈမႃး မိူဝ်ႈပီသႃႇသၼႃႇၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉ သင်ဝႃႈပီႈၼွင်ႉၶဝ်တွပ်ႇထုၵ်ႇၼႆၵေႃႈ ၵေႃႉလဵဝ် တွပ်ႇထုၵ်ႇတင်းသွင်ၶေႃႈ တင်းသွင်ၶေႃႈၵေႃႈ ႁဝ်းၶႃႈတေပၼ်ၵႂႃႇသွင်ၽိုၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈသွင်ၵေႃႉတွပ်ႇထုၵ်ႇၵေႃႈ ႁဝ်းၶႃႈတေမႅင်ႇၼိုင်ႈၵေႃႉၼိုင်ႈၽိုၼ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ဢေႃႈၶႃႈ တွင်းၶႃႈၼေႃႈ ၵႂၢမ်းထၢမ်တႄႉၶႃႈၼေႃႈ။ ပီႈၼွင်ႉၶဝ် ဢၼ်ႁဝ်းၶႃႈပီႈၼွင်ႉ ဢၼ်ႁဝ်းၶႃႈသွင်ၵေႃႉပီႈၼွင်ႉ လႆႈထၢမ်ၵႂႃႇၵႂၢမ်းထၢမ်ၸိူဝ်းၼႆႉၵေႃႈ ယုမ်ႇယမ်ဝႃႈမၼ်းတေမီးၽွၼ်းလီပႃးၼႆၶႃႈၼေႃႈ ၸင်ႇလႆႈထၢမ်ၵႂႃႇၼႆၶႃႈ။ ဢေႃႈ ဢေႃႈ ၸႂ်ႈၶႃႈ။ ဢေႃႈၶႃႈ ၵမ်းတေမႃးၵေႃႈ တေထိုင်မႃးၼႂ်းတွၼ်ႈၶၢဝ်ႇၸုပ်ႈသွင်ၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈတေၵႂႃႇၼႂ်းၶၢဝ်ႇၸုပ်ႈသွင် မိူဝ်ႈၼႆႉႁဝ်းၶႃႈတေထွမ်ႇတူၺ်းၽဵင်းၵႂၢမ်းဝၢၼ်ႁူၸွမ်းၵၼ်သေ ပုၵ်ႈၼိုင်ႈၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈဝၢႆးသေႁဝ်းၶႃႈထွမ်ႇၽဵင်းၵႂၢမ်းယဝ်ႉ ႁဝ်းၶႃႈတေၶိုၼ်းမႃး ဢၢၼ်ႇတူၺ်းဢၼ်ၼႆႉၶၢဝ်ႇ မၼ်းၸိူင်ႉၼင်ႇဢၼ်ၼၼ်ႉ မီးဝႆႉတင်းလၢႆလၢႆႁူဝ်ၶေႃႈၼႆၶႃႈၼေႃႈ။ ပုၼ်ႈတႃႇၶၢဝ်ႇၶႃႈ ဝၼ်းမိူဝ်ႈၼႆႉၵေႃႈ ဢဝ်ၵႂၢမ်းမႃးထူပ်းၵၼ်ၶႃႈ။ ပေႃးပႂ်ႉထႃႈတႄႉၼၼ်ႉလႆႈၵိၼ် ဢၢႆႈၶဝ်ဢိူၺ်း ၵေႃႉၸၢႆးတေႁဵတ်းႁိုဝ်လဵင်ႉ ႁဵတ်းႁိုဝ်လဵင်ႉတင်းမိူင်းႁႂ်ႈဢိမ်ႇ ထူဝ်ႇၼဝ်ႈၼိုင်ႈၶႅပ်းတႄႉမီးဝႆႉဢိူဝ်ႈ။ ပေႃးၵူၼ်းၵဝ်ႇၵေႃႈႁဵတ်း ၵူၼ်းၵဝ်ႇၵႄႇၼႆ ဢၢႆႈၶဝ်ဢိူၺ်း ၾႆးႁဝ်းတေႁဵတ်းႁိုဝ်လုၵ်ႉ ႁဵတ်းႁိုဝ်လုၵ်ႉတင်းမိူင်းလႆႈလႃႇ ထူဝ်ႇၼဝ်ႈၼိုင်ႈၶႅပ်းၵူၺ်းမီးလွင်ႈသင်။ ၸႂ်ႈၸႂ်ႈ ႁၵ်ႉၶိူဝ်းႁၵ်ႉမိူင်း တေမီးယူႇ တေမီးယူႇ ၽႂ်ၵေႃႈဢမ်ႇဝႃႈဢိူဝ်ႈ ၵွပ်ႈပိူဝ်ႈလႄႈဝႃႈ ၼိဝ်ႉၸီႇပဵၼ်ၸဵပ်း တေဢၢၼ်းတႃႇပႅတ်ႈ ဢၢၼ်းတႃႇပႅတ်ႈတင်းတူဝ်ၼႆႉ ဝႃႈတႄႉပႆႇမႅၼ်ႈလူးၵွၼ်ႇ။ ပေႃးႁၵ်ႉၵၼ်တႄႉတႄႉ တင်းသေလၢႆၵေႃႈ တေလႆႈမီး ပေႃးၵူၼ်းၵဝ်ႇၵေႃႈပဵၼ်မႃၽၵ်းၵဝ်ႇၵမ်တႄႉ တင်းမိူင်းတေဢိမ်ႇ ထူဝ်ႇၼဝ်ႈၼိုင်ႈၶႅပ်းတေမီးတင်းၼမ်။ ၵေႃႈႁဵတ်းၵူၼ်းၵဝ်ႇၵႄႇၼႆ ဢၢႆႈၶဝ်ဢိူၺ်း။ ၾႆးႁဝ်းတေႁဵတ်းႁိုဝ်လုၵ်ႉ ႁဵတ်းႁိုဝ်လုၵ်ႉ တင်းမိူင်းလႆလႃႇ ထူဝ်ႇၼဝ်ႈၼိုင်ႈၶႅပ်း ၵူၺ်းမီးလွင်ႈသင်။ ၸႂ်ႈ ၸႂ်ႈ ႁၵ်ႉၶိူဝ်းႁၵ်ႉမိူင်း တေမီးယူႇ တေမီးယူႇ ၽႂ်ၵေႃႈဢမ်ႇဝႃႈ ၵွပ်ႈပိူဝ်ႈလႄႈဝႃႈ ၼိဝ်ႉၸီႉပဵၼ်ၸဵပ်း တေဢၢၼ်းတႃႇပႅတ်ႈ ဢၢၼ်းတႃႇပႅတ်ႈ တင်းတူဝ်ၼႆႉ ဝႃႈတႄႉပႆႇမႅၼ်ႈလူးၵွၼ်ႇ။ ပေႃးႁၵ်ႉၵၼ်တႄႉတႄႉ တင်းသေလၢႆၵေႃႈ တေလႆႈမီး။ ပေႃးၵူၼ်းၵဝ်ၵေႃႈပဵၼ်မႃး ၽၵ်းၵဝ်ၵမ်တႄႉ တင်းမိူင်းတေဢိင် ထူဝ်ႇၼဝ်ႈၼိုင်ႈၶႅပ်း တေမီးတင်းၼမ်။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ၵႂၢမ်းႁဝ်းၶႃႈၵေႃႈ ထွမ်ႇၵၼ်ယဝ်ႉ တူဝ်ႈၵႂႃႇလီငၢမ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၽဵင်းၵႂၢမ်းမိူဝ်ႈၵႆႈၼႆႉၵေႃႈ တေပဵၼ်ၸိုဝ်ႈဝႃႈ ထူဝ်ႇၼဝ်ႈၼိုင်ႈၶႅပ်းၼႆၶႃႈၼေႃႈ။ ဢေႃႈၶႃႈ ၼႆၵေႃႈ တေပဵၼ်ၸၢႆးတႃႇဢူး ၸိူင်းလႅဝ်း ႁွင်ႉဝႆႉၼႆၶႃႈ။ ဢေႃႈၶႃႈ ႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်ႇၸုပ်ႈသွင်ၼႆၶႃႈၼေႃႈ ပီႈၼွင်ႉၶႃႈ ၵူႈၵေႃႉၼႆၶႃႈ။ ပုၼ်ႈတႃႇၶၢဝ်ႇၸုပ်ႈသွင်ၶႃႈ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇလၢၵ်ႇလၢႆး လၢႆႁူဝ်ၼႆၶႃႈၼေႃႈ။ ဢေႃႈၶႃႈ ၼႆၵေႃႈ ၶၢဝ်ႇဢွၼ်တၢင်းသုတ်းၼႆႉၵေႃႈ တေပဵၼ်ၶၢဝ်ႇ ၽိင်ႈၽြႃးသီႇလႅၵ်ႈလၢႆႈသေ ပဵၼ်ဢၼ်လီမႆႈၸႂ်ဝႆႉၼႆၶႃႈ။ ၸွမ်းၼင်ႇၽိုၼ်လိၵ်ႈလၢႆးငၢၼ်း ၵဵဝ်ႇလူၺ်ႈလွင်ႈၽိင်ႈၽြႃးလႅၵ်ႈလၢႆႈၼၼ်ႉသေ သင်ဝႃႈ ဢမ်ႇႁဵတ်းလွင်ႈတုမ်ႉတွပ်ႇ ဢၼ်သၢင်ႇထုၵ်ႇၼႆၸိုင် တေလႆႈႁူပ်ႉထူပ်းတၢင်းတုၵ်ႉၶလူင်ယူႇၼႆ ၽူႈလူင်ႉလႅၼ်ႇၽၢႆႇပၢႆးသၢႆႊ တႃႇ 11,000 ၵေႃႉၶဝ် လၢတ်ႈၵႂႃႇ ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၶူၼ်ႉၶႂႃႉလႆႈမႃး ၶၢဝ်းတၢင်း 40 ပီၼၼ်ႉ တႅမ်ႈၼႄဝႆႉဝႃႈ ယၢမ်းလဵဝ် လွင်ႈလႅၵ်ႈလၢႆႈၽိင်ႈၽြႃးရႃႇသီႇ လုမ်ႈၾႃႉလူင်ၼႆႉ ယူႇဝႆႉၼႂ်းၶၵ်ႉတွၼ်ႈၶိုၵ်ႉၶၵ်ႉဝႆႉယူႇ။ ယွၼ်ႉၼၼ် ၽူႈလူင်ႉလႅၼ်ႇၽၢႆႇပၢႆးသၢႆႊၶဝ် ႁပ်ႉၶၢမ်ႇဝႃႈ လွင်ႈပၼ်ၾၢင်ႉ လုမ်ႈၾႃႉလူင်ၼႆႉ ပဵၼ်ပုၼ်ႈၽွၼ်းၶဝ်ယူႇ ဝႃႈၼႆ။ လွင်ႈဢၼ်ၾႆးမႆႈပႃႇထိူၼ်ႇ တီႈမိူင်းဢမေႇရိၵၢၼ်ႇ ၼမ်ႉထူမ်ႈယူႇတီႈမိူင်းသူႇမႃႇလီႇယႃႇ တွၼ်ႈဢိတ်းတိတ်းၼႆႉၶႃႈၼေႃႈ သမ်ႉၽူၼ်ဢမ်ႇတူၵ်းလႄႈ ၼႂ်းၵုၼ်ဢေးသျႃးသမ်ႉ လူမ်းလႅင်ႉလူင် ၵမ်းၵမ်းၽတ်ႉၶဝ်ႈမႃးသေ ၽၢင်ႁၢင်ႈၸိူဝ်းၼႆႉ ပဵၼ်လွင်ႈၽိင်ႈၽြႃးရႃႇသီႇလႅၵ်ႈလၢႆႈမႃးယူႇယဝ်ႉၶႃႈ။ ၽူႈလူင်ႉလႅၼ်ႇၽၢႆႇပၢႆးသၢႆႊ သိုပ်ႇလၢတ်ႈဝႃႈ ၵူၼ်းမိူင်းလႆႈႁူပ်ႉတၢင်းၽိင်ႈၽြႃးရႃႇသီႇလႅၵ်ႈလၢႆႈယူႇယၢမ်းလဵဝ်ၼႆႉ ယွၼ်ႉပိူဝ်ႈ ၼိုင်ႈ ႁူဝ်ၼပ်ႉၵူၼ်းၼမ်ၶိုၼ်ႈမႃးၼႆၶႃႈၼေႃႈ။ သွင် ၵၢၼ်ဢွၵ်ႇၶၢဝ်းတၢင်းၵေႃႈ ဢွၼ်ၵၼ်ၸႂ်ႉၶိူင်ႈမိၼ်ၼမ်မႃးၼႆၶႃႈ။ သွင်ၶႃႈၼေႃႈ။ သၢမ် တူၼ်ႈမႆႉထိူၼ်ႇပႃႇထိူၼ်ႇၵေႃႈ ဢေႇၵႂႃႇၸဵမ်ၸိူဝ်းၼႆႉ ဝႃႈၼႆၶႃႈ။ ပႃႇမွၵ်ႉၶႃႉ ဝီႇလိၼ်ႇ လႅတ်ႉပႄး လၢတ်ႈဝႃႈ လူမ်းလႅင်ႉလူင်ၵေႃႈ ယိုင်ႈၶႅၼ်းပဵၼ်ၼမ်မႃးလိူဝ်တိူဝ်းမႃးလႄႈ ႁၢဝ်ႈႁႅင်းမႃး ၽူၼ်ၵေႃႈဢမ်ႇတူၵ်းၼမ် ပဵၼ်ဢၼ်ႁႅင်ႈလႅင်ႉဝႆႉလႄႈ ၼႃႈၼမ်ႉပၢင်ႇလၢႆႇၵေႃႈ ၶိုၼ်ႈသုင်မႃးယူႇ ၸိူဝ်းၼႆႉ တိုၵ်ႉပဵၼ်လွင်ႈတႄႇၸႃႉပၼ်ႁႃလူင်ၼႆႉသေ ၵူၺ်းၼႃႇ ယင်းပႆႇမီးၽႂ်သူၼ်ၸႂ်မႃးလွင်ႈၼႆႉ ဝႃႈၼႆ။ ၼႂ်းၽိုၼ်လိၵ်ႈၼၼ်ႉ ၸီႉၸမ်ႈၼႄဝႃႈ ပႄႉသမ်ႉဝႃႈ လွင်ႈၽိင်ႈၽြႃးရႃႇသီႇလႅၵ်ႈလၢႆႈၼႆႉ ပဵၼ်လွင်ႈယႂ်ႇပုၼ်ႈတႃႇၵၢၼ်မိူင်း ၵၢၼ်တူင်ႉၼိုင်တူင်ႇဝူင်းၵူၼ်း ဝႃႈၼႆၵေႃႈ ၽၢႆႇတၢင်းလူင်ပွင်ၸိုင်ႈၶဝ် လႄႈ ၽၢႆႇတၢင်းၸဝ်ႈပၢႆးမၢၵ်ႈမီးၶဝ် ယိုင်ႈၶႅၼ်းလူဝ်ႇႁဵတ်းတိူဝ်းလိူဝ်ယူႇ ဝႃႈၼႆ။ ၵူၺ်းၼႃႇ ယၢမ်းလဵဝ် တေႃႇၼႄႇထရမ်ႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ သမ်ႉႁၢင်ႈႁႅၼ်းတႃႇတေထွၼ်တူဝ်ဢွၵ်ႇၼႂ်းၸုမ်းဢၼ်ႁဵတ်းၶေႃႈလႆႈၸႂ် တီႈပႄးလႅတ်ႉ လွင်ႈတႃႇတေလူတ်းယွမ်းပႅတ်ႈ လွင်ႈလုမ်ႈၾႃႉလူင်လိူတ်ႈမႆႈ ယွၼ်ႉၽိင်ႈၽြႃးရႃႇသီႇၼၼ်ႉယူႇ ဝႃႈၼႆ။ လႆႈႁူႉၸွမ်းၶၢဝ်ႇ ၶေႃႈမုၼ်းၶၢဝ်ႇငၢဝ်း BBC ဢွၵ်ႇဝႆႉၼင်ႇၼႆၶႃႈ။ ဢေႃႈၶႃႈ။ ၼႆၵေႃႈ လီလႆႈမႆႈၸႂ်တႄႉတႄႉၼႆၶႃႈၼေႃႈ။ ၵူႈပွၵ်ႈတႄႉ ၽိင်ႈၽြႃးရႃႇသီႇၵေႃႈ တေမၢၼ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းတွၼ်ႈမိူင်းတႆးႁဝ်းၶႃႈၼႆၶႃႈၼေႃႈ ပီၼႆႉၵေႃႈ တေလႆႈဝႃႈ မီးၽိင်ႈၽြႃးရႃႇသီႇပႅၵ်ႇတႄႉတႄႉ။ ဢေႃႈၶႃႈ။ မိူဝ်ႈၽွင်းယၢမ်းၶၢဝ်းဢၼ်လူဝ်ႇႁဵတ်းလူဝ်ႇၽုၵ်ႇလူဝ်ႇသွမ်ႈ သမ်ႉဢမ်ႇမီးၽူၼ် ၶၢဝ်းလူဝ်ႇပၢတ်ႇလူဝ်ႇၵဵပ်း လူဝ်ႇဢဝ်ၶူဝ်းၶွင်ႁဝ်းၶႃႈ သမ်ႉလူဝ်ႇဢဝ်မၢၵ်ႇၶဝ်ႈတဝ်ႈၼမ်ႉမႃး ၸိူဝ်းၼႆႉ သမ်ႉမီးၽူၼ်တူၵ်းသႂ်ႇၼႆၶႃႈၼေႃႈ။ မၢင်ၵေႃႉၵေႃႈ ပီႈၼွင်ႉႁဝ်းၶႃႈ ၼႂ်းမိူင်းတႆးႁဝ်းၶႃႈ ပၢတ်ႇၶဝ်ႈၼႃး တိုၵ်ႉႁႃပၢတ်ႇဝႆႉ ၽူၼ်ပေႃးတူၵ်းသႂ်ႇယဝ်ႉၼႆ ၸဵမ်ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇဝႃႈ ၽိင်ႈၽြႃးရႃႇသီႇ ၼႂ်းမိူင်း ဢမ်ႇဝႃႈၼႂ်းမိူင်းတႆးႁဝ်းၵူၺ်းၼႆၶႃႈၼေႃႈ။ ၼႆႉၵေႃႈ လၢႆလၢႆၸိုင်ႈမိူင်းၵေႃႈ ပဵၼ်ဢၼ်မႆႈၸႂ်ယူႇ။ မိူၼ်ၸိူင်ႉၼင်ႇ လွႆၼမ်ႉၶႅင် တၢင်းၼွၵ်ႈမိူင်း ၸိူဝ်းၼႆႉၵေႃႈ လႆႈႁၼ်ၵူၼ်ႇပင်းၵႂႃႇ လၢႆလၢႆလုၵ်ႈယဝ်ႉၼႆၶႃႈၼေႃႈ။ ဢမ်ႇမီးၼမ်ႉၵၢမ်ႇ မိူၼ်ၸိူင်ႉၼင်ႇ ၵူႈပွၵ်ႈပွၵ်ႈယဝ်ႉၼႆၶႃႈၼေႃႈ။ လွႆၼမ်ႉၵၢမ်ႇ ၸိူဝ်းၼႆႉၵေႃႈ ဢမ်ႇမီးယဝ်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ မႃးသိုပ်ႇထွမ်ႇၵၼ်တီႈၶၢဝ်ႇၼႂ်းမိူင်းႁဝ်းၶႃႈၼေႃႈ။ ၸွမ်ၸိုင်ႈ ဢူးဝိၼ်းမိၼ်ႉ ၶဝ်ႈႁူမ်ႈမွၵ်ႇလၢတ်ႈ ၶေႃႈၵႂၢမ်းပိုတ်ႇပၢင်ၵႅဝ်ႈ ဝၼ်းၸႄႈမိူင်းယၢင်းၼႆၶႃႈ။ ဝၼ်းၸႄႈမိူင်းယၢင်း ၶွပ်ႈၶူပ်ႇ 64 ပီ မိူဝ်ႈၼႆႉ ဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ ပီ 2019 ၼႆႉလႄႈ ၵူၼ်းမိူင်းယၢင်း ၽွင်းလူင်မိူင်းယၢင်းလႄႈ ၽူႈမီးပုၼ်ႈၽွၼ်းၶဝ် ဢွၼ်ၵၼ်ၸတ်းႁဵတ်းပၢင်ပွႆးဝၼ်းၸႄႈမိူင်းယၢင်း တီႈဝဵင်းၽႃႇဢၢၼ်ႇ ၸႄႈမိူင်းယၢင်း ဝႃႈၼႆၶႃႈ။ တီႈၼႂ်းပၢင်ပွႆးၼၼ်ႉၵေႃႈ ၸွမ်ၸိုင်ႈမိူင်းႁူမ်ႈတုမ် ဢူးဝိၼ်းမိၼ်ႉ ၶဝ်ႈႁူမ်ႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႅဝ်ႈသေ ၼႂ်းၸူဝ်ႈၵႃႈၸတ်းႁဵတ်းပၢင်ပွႆးၸႄႈမိူင်းယၢင်းမႃးၼႆႉ ၸွမ်ၸိုင်ႈဢူးဝိၼ်းမိၼ်ႉ ပဵၼ်ၸွမ်ၸိုင်ႈၵေႃႉဢွၼ်တၢင်းသုတ်း ဢၼ်ၶဝ်ႈႁူမ်ႈပၢင်ပွႆးဝၼ်းၸႄႈမိူင်းယၢင်းၼႆသေ တေၵိုၵ်းပိုၼ်းၵႂႃႇ ဝႃႈၼႆ။ ဢူးမိၼ်းတဵၼ်ႇဝိၼ်း ၽွင်းလူင်ၽၢႆႇၸၢဝ်းၶိူဝ်းမွၼ်း ၸႄႈမိူင်းယၢင်း လၢတ်ႈတီႈသိုဝ်ႇၶၢဝ်ႇ 7 Day ဝႃႈ မိူဝ်ႈပီပူၼ်ႉမႃးၼႆႉတႄႉ ၼႂ်းဝၼ်းပိုတ်ႇၽုၺ်ႇပၢင်ပွႆးဝၼ်းၸႄႈမိူင်းယၢင်းၼႆႉ တေမီးၵႅမ်ၸွမ်ၸိုင်ႈလႄႈ ၽွင်းလူင်ၸႄႈမိူင်း ၽွင်းလူင်ၸၢဝ်းၶိူဝ်း ၸိူဝ်းၼႆႉၵူၺ်း တေဢွၼ်ၵၼ်ဢွၼ်ႁူဝ်ပိုတ်ႇၽုၺ်ႇၵႂႃႇသေ မိူၼ်ၼင်ႇ တူဝ်ၸွမ်ၸိုင်ႈဢွၼ်ႁူဝ်ပိုတ်ႇၽုၺ်ႇၼႆႉတႄႉ ပႆႇယၢမ်ႈမီးမႃး။ ယွၼ်ႉၼၼ်လႄႈ ဢၼ်တူဝ်ၸွမ်ၸိုင်ႈဢူးဝိၼ်းမိၼ်ႉ ၶိုၼ်ႈႁွတ်ႈ ပိုတ်ႇၽုၺ်ႇပၼ်ပၢင်ပွႆးၼႆႉတႄႉ တေလႆႈဝႃႈပဵၼ်ဢွၼ်တၢင်းသုတ်းပိူၼ်ႈလႄႈ ႁဝ်းၶႃႈၵေႃႈ ယိၼ်းႁူမ်ၸူမ်းႁပ်ႉတွၼ်ႈဢဝ်ၵုင်ႇမုၼ်တႄႉတႄႉ။ ၶပ်ႉမၢႆပၢင်ပွႆးႁဝ်းၶႃႈၵေႃႈ လႆႈၸတ်းႁဵတ်းၵႂႃႇၸွမ်းၼင်ႇၵူႈပီပီၵူၺ်းၼင်ႇၵဝ်ႇၼႆ လၢတ်ႈၼင်ႇၼႆၶႃႈဢေႃႈ။ ပုၼ်ႈတႃႇတေၶိုၼ်ႈႁွတ်ႈပၢင်ပွႆးဝၼ်းၸႄႈမိူင်းယၢင်း ၶွပ်ႈၶူပ်ႇ 64 ပီၼႆႉသေ ၸွမ်ၸိုင်ႈဢူးဝိၼ်းမိၼ်ႉ လႆႈဢွၵ်ႇၶၢဝ်းတၢင်းၶီႇၶိူင်ႈမိၼ် ႁွတ်ႈထိုင်တီႈၸႄႈမိူင်းမွၼ်း ၸဵမ်မိူဝ်ႈဝႃး ဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ပီ 2019။ ဝၢႆးၼၼ်ႉ လႆႈလူင်းပိုၼ်ႉတီႈၵူတ်ႇထတ်း ၵူၼ်းၵေႃႇသၢင်ႈၶူဝ်သပေႇၵူႇ ဢၼ်ၶၢမ်ႈမႄႈၼမ်ႉဢတ်ႉထရၼ်ႇ လႄႈ ၵႂႃႇဝႆႈၽြႃး ၵဵတ်ႉမႃႇယေႃး ၵဵတ်ႉၶမီႇ တီႈမိူင်းမွၼ်းပႃးၼႆယဝ်ႉ။ သိုပ်ႇၼၼ်ႉၵေႃႈ ၶိုၼ်းၵႂႃႇဢႅဝ်ႇယဵမ်ႈတူၺ်း တီႈၽၢင်ပၢင်ႇလၢႆႇ ဢၼ်မီးၸိုဝ်ႈဝႃႈ သႅတ်ႉသႄးၵၼ်ႇၶျႄႇၼႆ လႆႈႁၼ် သႅတ်ႉသႄးၵၼ်ႇၶျႄႇၼႆၶႃႈၼေႃႈ။ ၵၼ်ႇၶျႄႇၼႆၶႃႈ။ ၸိုဝ်ႈပၢင်ႇလၢႆႇၼၼ်ႉၶႃႈ ၶႂၢင်ႉပၼ်သေၵမ်းၶႃႈ။ သႅတ်ႉသႄးၵၼ်ႇၶျႄႇၼႆၶႃႈၼေႃႈ။ လႆႈႁၼ်ၼႂ်းပဵတ်ႉၶျၢၵ်ႈၶွင်ႇ ၸွမ်ၸိုင်ႈမိူင်းႁူမ်ႈတုမ် ဢွၵ်ႇၶၢဝ်ႇဝႆႉၼင်ႇၼႆၶႃႈ။ လိူဝ်ၼၼ်ႉၵေႃႈ ပုၼ်ႈတႃႇဝၢၼ်ႈမိူင်း ၸႄႈမိူင်းယၢင်း ၶွပ်ႈၶူပ်ႇ 64 ပီၼႆႉသေ ၸွမ်ၸိုင်ႈဢူးဝိၼ်းမိၼ်ႉ လႆႈပိုၼ်ၽၢဝ်ႇဝႆႉ လိၵ်ႈတၢင်ၸိုင်ႈသေဢမ်ႇၵႃး ပေႃးဝၢႆးပၢင်ၵႅဝ်ႈယဝ်ႉတူဝ်ႈၼၼ်ႉ တေလူင်းပိုၼ်ႉတီႈ လဵပ်ႈႁဵၼ်းတူၺ်းၵၢၼ်ငၢၼ်း လွင်ႈမုင်ႉႁေႃႁိူၼ်းၶိုၼ်ႈယႂ်ႇ ၼႂ်းၸႄႈမိူင်းယၢင်းပႃးၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဝၼ်းၸိူဝ်ႉၸၢတ်ႈယၢင်းၼႆၶႃႈၼေႃႈ၊ မိူင်းယၢင်းၼႆၶႃႈ။ ဢၼ်ၼႆႉၵေႃႈ ၸတ်းႁဵတ်းၵႂႃႇတီႈပႃႇဢၢင်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၶႃႈႁဝ်းလႆႈလူဢၢၼ်ႇၵႂႃႇၼႂ်းၸိုဝ်ႈမႄႈၼမ်ႉလႄႈ ၸိုဝ်ႈဝဵင်းၼႆႉၶႃႈၼေႃႈ။ ဢေႃႈၶႃႈ။ သင်တႅမ်ႈဝႆႉၼႆၵေႃႈ မၼ်းတေဢၢၼ်ႇမီးလွင်ႈၶွင်ႉၶၢမ်ႇၼႆၵေႃႈ ယွမ်းၼွမ်းယႂ်ႇၼမ်ၶႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉၵေႃႈ သိုပ်ႇမႃးထႅင်ႈ ပဵၼ်ၶၢဝ်ႇၸွႆႈထႅမ်ၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၶၢဝ်ႇၸွႆႈထႅမ် ၸုမ်းၶၢဝ်ႇတႆး ႁူမ်ႈၸွႆႈၸိူဝ်ႉၸၢတ်ႈ ဢဝ်ငိုၼ်းၸွႆႈထႅမ် ႁူင်းႁဵၼ်းပရႁိတ သၢမ်ဢွင်ႈတီႈၼႆၶႃႈ။ ယူႇတီႈၸုမ်းၶၢဝ်ႇတႆး ႁူမ်ႈၸွႆႈၸိူဝ်ႉၸၢတ်ႈ တုင်းလူႇၶၢမ်ႇငိုၼ်းတွင်း တီႈပေႃႈမႄႈၵူၼ်းမိူင်း တီႈၸမ်တီႈၵႆသေ သိုပ်ႇဢဝ်ငိုၼ်းၸွႆႈထႅမ်ပၼ် တီႈႁူင်းႁဵၼ်းပရႁိတ ဝဵင်းမိူင်းၵိုင် လႄႈ ထုင်ႉပူင်း သွင်ၸႄႈဝဵင်း သၢမ်ဢွင်ႈတီႈၼႆယဝ်ႉ။ ၽူႈမီးပုၼ်ႈၽွၼ်း ၸုမ်းၶၢဝ်ႇတႆး ႁူမ်ႈၸွႆႈၸိူဝ်ႉၸၢတ်ႈ လႆႈဢဝ်ငိုၼ်းမၢၼ်ႈ 700,000 ပျႃး ဢၢပ်ႈပၼ်တီႈၸဝ်ႈၶူးသီႇရိထမ်ႇမ လႄႈ ယွၼ်းတၢင်းၸွႆႈထႅမ်ထိုင်တီႈၸဝ်ႈၶူးသေ ႁႂ်ႈသိုပ်ႇဢဝ်ငိုၼ်းၸွႆႈထႅမ်ပၼ် ႁူင်းႁဵၼ်းပရႁိတ ဝႃႈၼႆ။ ထိုင်ၼႂ်းဝၼ်းထီႉ 5 လိူၼ်ၼူဝ်ႇဝႅမ်ႇပႃႇ ပီ 2019 ၸဝ်ႈၶူးသီႇရိ လႆႈဢွၵ်ႇၶၢဝ်းတၢင်း ဢဝ်ငိုၼ်းၵႂႃႇၸွႆႈထႅမ်ပၼ် တီႈႁူင်းႁဵၼ်းပရႁိတ ဝဵင်းမိူင်းၵိုင် 100,000 ပျႃး၊ ႁူင်းႁဵၼ်းပရႁိတ ၽႃလၢႆး ထုင်ႉပူင်း 400,000 ပျႃး၊ ႁူင်းႁဵၼ်းပရႁိတ ၵုင်းသၢမ်သႅင်ႇ ထုင်ႉပူင်း 200,000 ပျႃးၼႆၶႃႈ။ ၼႂ်းငိုၼ်းဢၼ်ၸွႆႈထႅမ် ႁူင်းႁဵၼ်းပရႁိတ သၢမ်ဢွင်ႈတီႈၼၼ်ႉ ပဵၼ်ယိင်းၶမ်း ၸွႆႈငိုၼ်းၶႄႇ 560 ယွၼ်ႇ၊ ၼၢင်းမွၼ်းဢွင်ႇ 300 ယွၼ်ႇ၊ ၼၢင်းၶမ်းၼုမ်ႇ 200 ယွၼ်ႇ၊ ပီႈမျႃႉဢေး 200 ယွၼ်ႇ၊ ၸၢႆးၶမ်းဝၢၵ်ႈ 200 ယွၼ်ႇ၊ ၸၢႆးၶိူဝ်းႁၢၼ် ယိင်းလၢဝ်ႁွမ် 200 ယွၼ်ႇ၊ ၼၢင်းၶမ်းၼုတ်ႉ 120 ယွၼ်ႇ၊ သၢမ်ပီႈၼွင်ႉ လၢၼ်ႉမႄးလူတ်ႉၶိူင်ႈတီႈၼိုင်ႈ ဝဵင်းပၢင်သၢႆး 100 ယွၼ်ႇ၊ ၸုမ်းၼၢင်းလႅဝ်း 100 ယွၼ်ႇ၊ သိူဝ်ၶွၼ်းမိူင်း ၼၢင်းၸၢမ်ပဝ်း 200 ယွၼ်ႇ၊ ၼၢင်းသူၺ်ႇဢိင်ႇ 100 ယွၼ်ႇ၊ ၸၢႆးဢၢႆႈလိုၼ်း ၼၢင်းဢေၸူဝ်း ၸၢႆးဢၢႆႈလိုၼ်း ၼၢင်းဢေၸူဝ်း 100 ယွၼ်ႇ၊ ၼၢင်းဢေဝၢႆး ၼၢင်းဢေဝၢႆး 100 ယွၼ်ႇၼႆၶႃႈၼေႃႈ၊ ၼၢင်းထွၼ်း 100 ယွၼ်ႇ လႄႈ ၽူႈမီးၼမ်ႉၸႂ်ထႅင်ႈလၢႆလၢႆၵေႃႉၵေႃႈ ၶဝ်ႈႁူမ်ႈၸွႆႈထႅမ်ငိုၼ်းတင်းၼမ်မိူၼ်ၵၼ် ဝႃႈၼႆၶႃႈ။ ၽူႈမီးပုၼ်ႈၽွၼ်းၸုမ်းၶၢဝ်ႇတႆး ႁူမ်ႈၸႂ်ၸိူဝ်ႉၸၢတ်ႈ လၢတ်ႈဝႃႈ ဢၼ်လႆႈၸွႆႈထႅမ်ႁူင်းႁဵၼ်းပရႁိတၼႆႉ ပဵၼ်ပွၵ်ႈၵမ်းသၢမ်ယဝ်ႉၶႃႈ။ ယိူင်းဢၢၼ်းဢၼ်လႆႈၸွႆႈထႅမ်ၼႆႉ ၶႂ်ႈႁႂ်ႈလုၵ်ႈဢွၼ်ႇႁဵၼ်းၶဝ် မီးႁႅင်းၸႂ်တႃႇၶတ်းၸႂ်ႁဵၼ်းသွၼ်ႁူႉဢဝ်ပၢႆးပိင်ႇၺႃႇ။ မိူဝ်းၼႃႈမႃးၵေႃႈ ၼႆၶႃႈၼေႃႈ ၶႂၢင်းပၼ်ၶႃႈ ၸုမ်းႁဝ်းၶႃႈၶဝ် တေၶတ်းၸႂ်သႂ်ႇႁႅင်းသေ ၸွႆႈထႅမ်ပၼ်ထႅင်ႈ တီႈလုၵ်ႈႁဵၼ်းၶဝ် ၸွမ်းၼင်ႇပွင်ပဵၼ်လႆႈၼၼ်ႉယူႇလႄႈ ထႅင်ႈလွင်ႈၼိုင်ႈ ယိၼ်းၸူမ်းပႃး ၽူႈမီးၼမ်ႉၸႂ်ၶဝ် ၵူႈတီႈတီႈ ဢၼ်လႆႈၸွႆႈထႅမ်မႃးငိုၼ်းၸိူဝ်းၼႆႉ ၼႆယူႇၶႃႈ။ ႁူင်းႁဵၼ်းပရႁိတ ဝဵင်းမိူင်းၵိုင် မီးလုၵ်ႈႁဵၼ်း 30 ၵေႃႉ၊ ႁူင်းႁဵၼ်းပရႁိတ သၢမ်သႅင်ႇ ထုင်ႉပူင်း မီးလုၵ်ႈႁဵၼ်း 165 ၵေႃႉ၊ ႁူင်းႁဵၼ်းပရႁိတ ၽႃလၢႆး မီးလုၵ်ႈႁဵၼ်း 250 ၵေႃႉ ၼႆ လႆႈႁူႉၸွမ်းၼင်ႇၼႆၶႃႈ။ မိူဝ်ႈဝၼ်းထီႉ 3 လိူၼ်ၸူႇလၢႆႇ ၼႆၶႃႈၼေႃႈ ၸုမ်းၶၢဝ်ႇတႆး ၽွမ်ႉႁူမ်ႈၸႂ်ၸိူဝ်ႉၸၢတ်ႈ လႆႈဢဝ်ငိုၼ်းမၢၼ်ႈ 700,000 ပျႃးသေ ၸွႆႈထႅမ်ပၼ်တီႈႁူင်းႁဵၼ်းပရႁိတ ဝၢၼ်ႈၼွင်လူင် ဢိူင်ႇလူင်ပူင်း ၸႄႈဝဵင်းတၢင်ႉယၢၼ်း ၵႂႃႇမိူၼ်ၵၼ် ၼႆၶႃႈ။ ၼႆၵေႃႈ တေလႆႈဝႃႈပဵၼ်ၶၢဝ်ႇဢၼ်လီတႄႉတႄႉ ၼႆၶႃႈၼေႃႈ။ ဢၼ်မီးၸုမ်းတႆးႁဝ်းၶႃႈ ၶိုၼ်းၸွႆႈထႅမ်ႁူင်းႁဵၼ်းပရႁိတႁဝ်းၶႃႈ ၼင်ႇႁိုဝ်ပေႃးတေမီးပဵၼ်ႁႅင်းၸႂ် ႁႂ်ႈၶႂ်ႈႁဵၼ်း ၶႂ်ႈသွၼ် ၶႂ်ႈႁဵၼ်းႁူႉဢဝ်ပၢႆးပိင်ႇၺႃႇ လိၵ်ႈလၢႆးႁဝ်းၶႃႈၵႂႃႇ ၼႆၶႃႈၼေႃႈ။ တၢင်းႁူႉၼႆႉတႄႉၵေႃႈ ႁဝ်းၶႃႈ ႁဵတ်းလႆႈၵႃႈႁိုဝ် ၼိုင်ႈၶႅၼ်းလီၵၼ်ၼၼ်ႉ ၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈၸၢင်ႈမီးလွင်ႈယၢပ်ႇၽိုတ်ႇ ၵဵဝ်ႇလူၺ်ႈလွင်ႈ တႃႇတေၶိုၼ်ႈႁဵၼ်း ၵဵဝ်ႇလူၺ်ႈလွင်ႈငိုၼ်းတွင်း ၸဵမ်ၸိူဝ်းၼႆႉ ၼႆၶႃႈၼေႃႈ။ ၼႂ်းမိူင်းတႆးႁဝ်းၶႃႈ မီးဝႆႉႁူင်းႁဵၼ်းပရႁိတဝႆႉတင်းၼမ် ၼႆၶႃႈ။ ဢေႃႈၶႃႈ။ ၵမ်းၼႆႉၵေႃႈ ၼႂ်းတွၼ်ႈၶၢဝ်ႇၸုပ်ႈသွင်ႁဝ်းၶႃႈၵေႃႈ ယဝ်ႉတူဝ်ႈၵႂႃႇလီငၢမ်းယဝ်ႉ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းတႄႉ ႁဝ်းၶႃႈလႆႈဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶဝ်ၵႂႃႇ မွၵ်ႈၵႃႈၼႆႉ ၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ယွၼ်းတွင်ႈတၵ်ႉထိုင်ပီႈၼွင်ႉႁဝ်းၶဝ်ထႅင်ႈ ၼႆၶႃႈၼေႃႈ။ ၵူႈၵေႃႉ ဢၼ်လႆႈပၼ်ႁႅင်းႁဝ်းၶႃႈဝႆႉယူႇယၢမ်းလဵဝ် ၼႆၶႃႈၼေႃႈ။ ၸွမ်းၼင်ႇၶေႃႈထၢမ်ႁဝ်းၶႃႈၼၼ်ႉ မီးသေ မီးပီႈၼွင်ႉႁဝ်းၶႃႈ တွပ်ႇထုၵ်ႇ ဢမ်ႇတွပ်ႇထုၵ်ႇၼႆၵေႃႈ ယူႇတီႈၽူႈထိမ်ႁဵတ်းၵၢၼ်ႁဝ်းၶႃႈ လႆႈႁၢင်ႈႁႅၼ်းဝႆႉယူႇ ၼႆၶႃႈၼေႃႈ။ သင်ဝႃႈမီးၼႆၵေႃႈ ႁဝ်းၶႃႈတေသူင်ႇပၼ် ၸွမ်းၼင်ႇပီႈၼွင်ႉႁဝ်းၶဝ် တွပ်ႇထုၵ်ႇၵႂႃႇ ၼႆၶႃႈၼေႃႈ။ ၵေႃႈဝႃႈ ဢမ်ႇမီးၼႆၵေႃႈ ႁဝ်းၶႃႈတေ လၢႆႁူဝ်ၶေႃႈထၢမ်ထႅင်ႈ ၼႆၶႃႈၼေႃႈ။ ၶေႃႈထၢမ်ၼႆႉၵေႃႈ ႁဝ်းၶႃႈမိူဝ်ႈၼႆႉ ဝႆႉၵႂႃႇတေႃႇပေႃးလၢႆးၵၢၼ်ႁဝ်းၶႃႈပေႃးယဝ်ႉ ၼႆၶႃႈၼေႃႈ။ ဢၼ်ၼၼ်ႉၼင်ႇဝႃႈ ၸိုဝ်ႈၸဝ်ႈၶူးမေႃလိၵ်ႈတႆး ၵဝ်ႈၸဝ်ႈ ၸိုဝ်ႈသင်လၢႆလၢႆ မီးၽႂ်လၢႆၵေႃႉၼႆႉ မီးၵဝ်ႈၸဝ်ႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၸိုဝ်ႈသင်ၽွင်ႈ ၸိုဝ်ႈသင်လၢႆလၢႆ ၼႆၶႃႈၼေႃႈ။ ၼႆႉၵေႃႈ တႅမ်ႈမႃးပၼ် ႁႂ်ႈတႅမ်ႈပဵၼ် ပုၵ်ႈ ၶေႃႈၵႂၢမ်းပုၵ်ႈလဵဝ်ၵူၺ်း ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၸိုဝ်ႈၼိုင်ႈ ၸိုဝ်ႈၸဝ်ႈၼႆႉ သွင် ၸိုဝ်ႈၸဝ်ႈၼႆႉ တႅမ်ႈမႃး ယဝ်ႉၵေႃႈ တၢင်ႇၶိုၼ်ႈမႃး ပၼ်မႃးတီႈၶွမ်ႇမႅၼ်ႉႁဝ်းၼႆႉလႆႈ ၼႆၶႃႈၼေႃႈ။ ထႅင်ႈၶေႃႈၼိုင်ႈၵေႃႈ လၵ်းၼီႈပီတႆးႁဝ်းၶႃႈ တႄႇမၵ်းမၼ်ႈမႃး ၼႂ်းပီသႃႇသၼႃႇၵႃႈႁိုဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈမီးပီႈၼွင်ႉၶဝ်တွပ်ႇထုၵ်ႇၼႆ ႁဝ်းၶႃႈတေမီးတင်း ပၵ်းယဵမ်ႈဝၼ်း ၼႂ်းပီ 2020 ၽၢၵ်ႇတွၼ်ႈပၼ်ၵႂႃႇ ႁႂ်ႈပဵၼ်တီႈမၢႆတွင်း ၼႂ်းတွၼ်ႈလၢႆးၵၢၼ်ႁဝ်းၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ယၢမ်းလဵဝ်ၵေႃႈ ႁဝ်းၶႃႈ ၶိုၼ်းမႃးတွင်ႈတၵ်ႉပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်တီႈပီႈၼွင်ႉၶဝ် သူင်ႇမႃး ယူႇတီႈလႂ်သေ ႁပ်ႉထွမ်ႇယူႇ ယဝ်ႉၵေႃႈ ၶၢဝ်ႇငၢဝ်းၾိင်ႈၾႃႉရႃႇသီႇ တီႈၼႂ်းပိုၼ်ႉတီႈၼၼ်ႉ ပဵၼ်ႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ သင်ၵေႃႈ ပီႈၼွင်ႉတေမႃးလူဢၢၼ်ႇၼႄၵႂႃႇၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ တီႈပီႈၼွင်ႉၶဝ် ႁပ်ႉထွမ်ႇႁဝ်းၶႃႈဝႆႉယူႇၼၼ်ႉၵေႃႈ တေမီးမိူၼ်ၼင်ႇ မႂ်ႇသုင်ၶႃႈ ထွမ်ႇယူႇၵဵင်းလၢဝ်ၶႃႈ မိူဝ်ႈၼႆႉ ၾူၼ်ဢမ်ႇတူၵ်းၶႃႈ ၼႆၶႃႈဢေႃႈ။ ၶႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇၶႃႈ လႃႈသဵဝ်ႈၶႃႈဢေႃႈ ၼႆၶႃႈ။ ယဝ်ႉၵေႃႈ တၢင်းပၢင်လူင်ၼႆႉၵေႃႈ ၼၢဝ်ၸၢင်ႉၵေႃႈ ပဵၼ်ၵၼ်ၼမ်ၼႃႇၶႃႈ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လုမ်းလႃးပၢႆးယူႇလီၵၼ် ၼႆၶႃႈၼေႃႈ။ ဢေႃႈၶႃႈ သင်ပဵၼ်လႆႈၵေႃႈ ၶၢဝ်းႁဝ်းတေၼွၼ်းႁႃႉ ပေႃးဝႃႈလပ်းၶမ်ႈယဝ်ႉႁႃႉၼႆ ၸိူင်ႉၼႆၵေႃႈ ၶႅၼ်းတေႃႈၾၢင်ႉၵၼ် ၶိုၼ်ႈၼိူဝ်ႁိူၼ်းၼိူဝ်ယေး ယႃႇပေပၼ်ယုင်းၶူပ်း ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ မႂ်ႇသုင်ၶႃႈ ယူႇတီႈဝဵင်းပၢင်လွင်းၶႃႈ ၼႆၶႃႈဢေႃႈ။ ပီႈၼွင်ႉၶႃႈ တၢင်းဝဵင်းပၢင်လွင်း ဢေႃႈၶႃႈ ၵေႃႈႁပ်ႉထွမ်ႇဝႆႉ ပၼ်ႁႅင်းဝႆႉယူႇ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈ မိူၼ်ၼင်ႇပီႈၼွင်ႉၶဝ် ယူႇတၢင်းၵဵင်းမႆႇ လၢႆလၢႆၵေႃႉ ၼႆၶႃႈၼေႃႈ။ မႂ်ႇသုင်ၶႃႈ ယူႇဝႆႉၸူဝ်ႈၶၢဝ်း ၵဵင်းမႆႇၶႃႈဢေႃႈ ၼႆၶႃႈ။ ယဝ်ႉၵေႃႈ ႁပ်ႉထွမ်ႇယူႇၶႃႈ ဝဵင်းၵႃလိၶႃႈ ၼႆၶႃႈ။ ထွမ်ႇယူႇတၢင်းၵဵင်းမႆႇ မႄႈလိမ်းၶႃႈ ၼႆဢေႃႈ။ ဢေႃႈၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇမိူင်းငေႃႉၶႃႈ ၼႆၶႃႈ။ ဢေႃႈၶႃႈ မိူင်းငေႃႉ ၼႆၶႃႈ။ မိူင်းတႆးပွတ်းႁွင်ႇ ၼႆၶႃႈၼေႃႈ။ ဢေႃႈၶႃႈ။ မႂ်ႇသုင်ၶႃႈ တူၼ်ႈတီးၶႃႈဢေႃႈ ၼႆၶႃႈ။ ဢေႃႈၶႃႈ ယူႇတၢင်းတူၼ်ႈတီးသေ ႁပ်ႉထွမ်ႇႁဝ်းၶႃႈဝႆႉယူႇ ၼႆၶႃႈ။ ႁပ်ႉထွမ်ႇယူႇမိူင်းၽႅၵ်ႈၶႃႈ ၼႆၶႃႈ။ ဢေႃႈၶႃႈ။ မိူင်းၽႅၵ်ႈ တေပဵၼ်တၢင်းပွတ်းဢွၵ်ႇၶူင်း ၼႆၶႃႈယဝ်ႉ။ ဢေႃႈၶႃႈ။ ယူႇမႄႈၸၢၼ် ႁပ်ႉထွမ်ႇယူႇၶႃႈ ၼႆၶႃႈ။ ဢေႃႈ ယူႇမႄႈၸၢၼ်ၼႆႉ မႄႈၸၢၼ်ၵေႃႈ လႅပ်ႈတေပဵၼ်တၢင်းၼႂ်းၸိုင်ႈထႆး ၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈ FC 12 ပၼႃးၶႃႈ ၼႆၶႃႈ။ ဢေႃႈၶႃႈ 12 ပၼႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးၵူႈဝၼ်းဝၼ်း ၼႆၶႃႈ။ ၼႆႉၵေႃႈ ယိၼ်းၸူမ်းတႄႉတႄႉ ၼႆၶႃႈၼေႃႈ။ မႂ်ႇသုင်ၶႃႈ တႆးမိူင်းၵိုင် ထွမ်ႇယူႇၶႃႈ ၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ယူႇတၢင်းမိူင်းၵိုင်ၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ယိၼ်းၸူမ်း ၼႆၶႃႈ။ ယူႇဝဵင်းၵႃလိၶႃႈဢေႃႈ ၼႆၶႃႈဝႃႈ။ မႂ်ႇသုင်ၶႃႈ ၼႆၶႃႈ။ ႁပ်ႉထွမ်ႇယူႇတၢင်း ဢုတွၼ်ႇထႃႇၼီႇ ဢုတွၼ်ႇထႃႇၼီႇ ထွမ်ႇယူႇတီႈ ထီႇဝီႇဢွၼ်ႇလၢႆး ၵူႈဝၼ်းၶႃႈ။ ၶႃႈ ယိၼ်းၸူမ်းၼမ်ၼမ် ၵူႈၵေႃႉၼႆႉၶႃႈၼေႃႈ ဢၼ်လႆႈထွမ်ႇမႃး ဢၼ်လႆႈပၼ်ႁႅင်းႁဝ်းၶႃႈ ၼႂ်းတွၼ်ႈလၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶႃႈၼႆႉၼႆႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢၼ်ယူႇတီႈတူၼ်ႈတီးၼႆႉၶႃႈၼေႃႈ။ ဢေႃႈၶႃႈ။ ၼႆႉၵေႃႈ ပေႃးဝႃႈမီးၶႅပ်းႁၢင်ႈလီလီ မိူၼ်ၸိူင်ႉၼင်ႇ ပေႃးဝႃႈလႆႈၵႂႃႇလႄႇပွႆးႁူင်းၾႆး ပွႆးပွႆႇႁူင်းၾႆးမိၼ်ၼၼ်ႉၼႆႉၶႃႈၼေႃႈ ၶႅၼ်းတေႃႈသူင်ႇမႃးပၼ်ႁဝ်းၶႃႈ ပီႈၼွင်ႉသွင်ၵေႃႉတူၺ်းၽွင်ႈၼႆႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းယူႇတၢင်းတူၼ်ႈတီးၼႆႉၶႃႈၼေႃႈ။ ၸႂ်ႈယဝ်ႉၶႃႈ။ မိူဝ်ႈလဵဝ် လႆႈႁၼ်ဝႆႉဝႃႈ ပီႈၼွင်ႉတႆးႁဝ်းၶႃႈ လႆႈမႃးဢႅဝ်ႇလႄႇပၢင်ပွႆး ပွႆႇႁူင်းၾႆးမိၼ်ၼႆႉ ၼမ်တႄႉတႄႉၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပီႈၼွင်ႉၶႃႈ ၸိူဝ်းယူႇတၢင်းၵဵင်းမႆႇၶႃႈၼေႃႈ။ ၵေႃႈပေႃးဝႃႈ ဢမ်ႇလႆႈမိူဝ်းလႄႇႁိူၼ်း မိူဝ်းၸၢႆးႁိူၼ်းၼႆၵေႃႈ သင်ဝႃႈပီႈၼွင်ႉၶဝ် ယူႇတၢင်းတူၼ်ႈတီးၼၼ်ႉ သူင်ႇၶႅပ်းႁၢင်ႈမႃးၼႆၵေႃႈ ႁဝ်းၶႃႈတေဢဝ်ၼႄၵႂႃႇၼႂ်းလၢႆးၵၢၼ်ႁဝ်းၶႃႈၼႆႉၵမ်းလဵဝ်။ ပီႈၼွင်ႉၶႃႈ ယူႇတၢင်းၼွၵ်ႈမိူင်းၼႆၵေႃႈ တေလႆႈႁၼ်ပႃးၼႆၶႃႈၼေႃႈ။ ဢေႃႈ ၸဝ်ႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေပဵၼ်ၵဵဝ်ႇလူၺ်ႈလွင်ႈၶၢဝ်ႇငၢဝ်းၽိင်ႈၽႃႇသႃႇသီႇ ဢၼ်ပီႈၼွင်ႉၶဝ်ပၼ်မႃးၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ တီႈၵဵင်းမႆႇ မိူဝ်ႈလဵဝ် ၾႃႉမိုတ်ႈမူဝ်းဝႆႉဢေႃႈၼႆၶႃႈ။ ဢေႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇတီႈ မႄႈတႅင်ၼႆၶႃႈၼေႃႈ။ ၾူၼ်တူၵ်းၼႆၶႃႈၼေႃႈ။ မႄႈတႅင်ၼႆႉၵေႃႈ တေပဵၼ်ၼႂ်းၵဵင်းမႆႇၼႆၶႃႈ။ ႁဝ်းၶႃႈ ႁဝ်းယူႇၵုင်းထဵပ်ႈ လႅတ်ႇမႆႈၼႃႇၶႃႈၼႆၶႃႈၼေႃႈ။ ပီႈၼွင်ႉတႆးၶႃႈ တၢင်းၵုင်းထဵပ်ႈ လႅတ်ႇမႆႈၼႆၶႃႈၼေႃႈ။ တီႈၵဵင်းမႆႇသမ်ႉ ၾူၼ်တေတူၵ်းၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ မၢင်ပိုၼ်ႉတီႈၵေႃႈ တူၵ်းယဝ်ႉၼႆၶႃႈၼေႃႈ။ မိူဝ်ႈၼႆႉ တၢင်းလႃႈသဵဝ်ႈ ၾူၼ်ဢမ်ႇတူၵ်းၶႃႈ။ လီယူႇၶႃႈ ၵၢင်ၼႂ်တေၵတ်းၶႃႈၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ တၢင်းမိူင်းတႆးပွတ်းႁွင်ႇ တၢင်းလႃႈသဵဝ်ႈ ပွင်ႇဝႃႈ ဢေႃႈၶႃႈ ၵတ်းၼႆၶႃႈၼေႃႈ။ ယူႇတီႈမိူင်းၵူဝ်း တႃႈၶီႈလဵၵ်း မီးမွၵ်ႇၵုမ်ႇ မီးၾူၼ်ၶႃႈၼႆၶႃႈၼေႃႈ။ ဢေႃႈၶႃႈ။ ပီႈၼွင်ႉတႆးႁဝ်းၶႃႈ တီႈယူႇတႃႈၶီႈလဵၵ်း ယူႇၵဵင်းမႆႇ ၾႃႉငိုပ်ႈလႄႈ လူမ်းထူဝ်းၵတ်းတႄႉတႄႉၶႃႈ။ ၶႃႈ ၼႆႉၵေႃႈ ႁႂ်ႈလုမ်းလႃးပၢႆးယူႇလီၵၼ်ၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၶႃႈ ပီႈတင်းသွင် ယူႇတီႈၵဵင်းမႆႇ ထႅဝ်ဢႃးၶဵတ်ႇ ပွတ်းၼိုင်ႈၾူၼ်တူၵ်းၶႃႈ ပွတ်းၼိုင်ႈငိုပ်ႉဝႆႉၶႃႈ ငိုပ်ႉငိုပ်ႉဝႆႉၶႃႈဢေႃႈ။ ဢေႃႈၶႃႈ။ ပေႃးဝႃႈတူၵ်းၽွင်ႈ တူၵ်းၽွင်ႈၼႆၶႃႈၼေႃႈ။ မိူဝ်ႈၵႆႈႁဝ်းၶႃႈလႆႈလူဢၢၼ်ႇၵႂႃႇ လွင်ႈၾိင်ႈၾႃႉရႃႇသီႇၶႃႈၼေႃႈ လႅၵ်ႈလၢႆႈၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ မီးပီႈၼွင်ႉၶႃႈ ယူႇတီႈတၢင်းမိူင်းၶႄႇၼႆၶႃႈၼေႃႈ။ တၢင်းမိူင်းၶႄႇတႄႉ မႆႈတႄႉ မႆႈဝႆႉၶႃႈဢေႃႈ ၼႆၶႃႈ။ မႂ်ႇသုင်ၶႃႈ တၢမ်းၶမ်း မႂ်ႇသုင်တၢမ်းၶမ်းၶႃႈ ႁပ်ႉထွမ်ႇယူႇတီႈမိူင်းပၢတ်ႇ ၸႄႈဝဵင်းတၢင်ႉယၢၼ်းၼႆၶႃႈၼေႃႈ ပီႈၼွင်ႉတႆးႁဝ်းၶႃႈ။ ၼႆႉၵေႃႈ တေလႆႈပဵၼ် FC ဢၼ်ပၼ် ဢၼ်ႁပ်ႉတူၺ်းတၢင်းႁၼ် လၢႆးၵၢၼ်ႁဝ်းၶႃႈ ၵူႈဝၼ်းဝၼ်းၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တေမီးထႅင်ႈ ၾိင်ႈၾႃႉရႃႇသီႇ မိူဝ်ႈၼႆႉတႄႉ ၾူၼ်ဢမ်ႇတူၵ်းၼႆၶႃႈၼေႃႈ ၾႃႉငိုပ်ႉဝႆႉၼႆၶႃႈ။ ၵဵင်းမႆႇတႄႉ ပီႈၼွင်ႉၶဝ်ပၼ်မႃးဝႃႈ မၢင်ၵေႃႉၵေႃႈၾူၼ်တူၵ်း မၢင်ၵေႃႉၵေႃႈဢမ်ႇတူၵ်းၼႆၶႃႈၼေႃႈ။ ယဝ်ႉၵေႃႈ တင်းမီးထႅင်ႈတင်းၼမ်ၼႆၶႃႈ ပီႈၼွင်ႉၶဝ်ပၼ်မႃး ထွမ်ႇယူႇတီႈ ရယွင်းၼႆၶႃႈၼေႃႈ။ ယဝ်ႉၵေႃႈ မီးထႅင်ႈ ၸူဝ်ႈၶၢဝ်းမိူင်းထႆးၼႆၶႃႈ ထွမ်ႇယူႇၼႆၶႃႈ။ မႂ်ႇသုင်ၶႃႈၼႆၶႃႈၼေႃႈ ၸၢင်ႉၽိူၵ်ႇၼႆၶႃႈၼႆႉၼေႃႈ ယူႇတီႈၵဵင်းမႆႇ ၸၢင်ႉၽိူၵ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢယုထယႃးၼႆၶႃႈ ယဝ်ႉၵေႃႈ ၵဵင်းမႆႇၼႆၶႃႈ။ ယဝ်ႉၵေႃႈ တေမီးထႅင်ႈ မႂ်ႇသုင်ၶႃႈ ႁပ်ႉထွမ်ႇယူႇၶႃႈ မိူဝ်ႈၼႆႉ ရယွင်း ၾူၼ်တူၵ်းယူႇတၢၼ်ႇတၢၼ်ႇၶႃႈၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈလီၶႃႈ ႁၵ်ႉသႃပၢႆးယူႇလီၵၼ်ၼႆၶႃႈၼေႃႈ။ ယႃႇပေဝႆႉမဝ်မၢင်ၼႆၶႃႈၼေႃႈ။ ပေႃးပၢႆးယူႇလီႁဝ်းၶႃႈ ဢမ်ႇတဵမ်ထူၼ်ႈၵေႃႈ ႁဝ်းၶႃႈဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁႃငိုၼ်း ၼႂ်းၸႂ်ၵေႃႈ ဢမ်ႇသိူဝ်းဢမ်ႇၵျေႃႇၼႆၶႃႈၼေႃႈ။ ပေႃးပၢႆးယူႇလီဢမ်ႇတဵမ်ထူၼ်ႈၼၼ်ႉၼႆၶႃႈၼေႃႈ။ ၸႂ်ႈၶႃႈ ၶႃႈ လုမ်းလႃးပၢႆးယူႇလီၵၼ်ၼမ်ၼမ်ၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ထိုင်မႃးၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၵမ်းလိုၼ်းသုတ်းၵေႃႈဝႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေပဵၼ်ၼႂ်းတွၼ်ႈၸိူင်း ၼႆၶႃႈ ၸိူင်းပိုၼ်ၽြႃးႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈယင်းတေမႃးသိုပ်ႇဢဝ်ပိုၼ်ၽြႃး ဢၼ်ႁဝ်းၶႃႈလႆႈၵိုတ်းလိုဝ်ႈဝႆႉမိူဝ်ႈဝႃးၼၼ်ႉ ၶိုၼ်းသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ်ၵႂႃႇ ႁႂ်ႈလႆႈႁပ်ႉၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ဢၼ်တီႈၶေႃႈထၢမ်ႁဝ်းၼႆႉၶႃႈၼေႃႈ သင်ဝႃႈႁဝ်းဢၢၼ်ႇၵႂႃႇၶဝ်ၸုပ်ႈသွင်ယဝ်ႉ ႁဝ်းၶႃႈတေမႃးမွၵ်ႇပၼ် ၽူႈၵေႃႉဢၼ်ၵၢမ်ႇလီၼႆၵေႃႈ ယၢမ်းတေႃႈလဵဝ် ယင်းပႆႇမီးပီႈၼွင်ႉၵေႃႉလႂ် တွပ်ႇထုၵ်ႇမႃးၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ သင်ၸိူင်ႉဝႃႈ ၼႂ်းဝၼ်းမိူဝ်ႈၼႆႉ တွပ်ႇပႆႇထုၵ်ႇပႆႇမႅၼ်ႈၼႆၵေႃႈ ဝၼ်းမိူဝ်ႈၽုၵ်ႈမႃး ယင်းမီးထႅင်ႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈ ဢွၼ်ၵၼ်ၵႂႃႇတူၺ်းၸိူင်းၸွမ်းၵၼ်ၵွၼ်ႇၼႆၶႃႈ။ ဢေႃႈၶႃႈ။ တေလႆႈပႂ်ႉထႅင်ႈဢိတ်းၼိုင်ႈ ပႂ်ႉႁႂ်ႈယႃႈယႃႁႅင်ႈၵွၼ်ႇ။ လုၵ်ႉလႄႈ ၸဝ်ႈၸၢႆး၊ လုၵ်ႉလႄႈ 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 ၸဝ်ႈၸၢႆး။ ၸဝ်ႈၸၢႆး၊ လွင်ႈယဵၼ်ႉၵၼ်ၼႆႉ ပဵၼ်လၢၵ်ႈၼၢၵ်ႈဢၼ်ၼိုင်ႈဢေႃႈ။ မၼ်းတေႁဵတ်းႁႂ်ႈၽူႈၶဵၼ်ႁဝ်းႁိူဝ်ႉ လႄႈ ဢူၼ်ႈဢွၼ်ႇလူင်း။ ႁႂ်ႈၸဝ်ႈႁွမ်ႁႅင်းဝႆႉ ပုၼ်ႈတႃႇၵမ်းလိုၼ်း။ ႁိူဝ်ႉ ပဵၼ်ႁိုဝ်လႃႇ ၸဝ်ႈၸၢႆး၊ ႁႅင်းၸဝ်ႈယူတ်းယဝ်ႉႁႃႉ။ ၶဝ်ႈမႃးလႄႈ ၶဝ်ႈမႃးလႄႈ။ ၸဝ်ႈၵူၺ်းဢိူဝ်ႈ ဢၼ်ႁႅင်းတေယူတ်း။ ႁိူဝ်ႉ ၸူဝ်ႈမီးၶၢဝ်းယၢမ်းၼႆႉ သီႇထႃႇတိူဝ်ႉ တႃႇမႃးယွမ်းသုမ်းသေယဝ်ႉလႃႈ။ ႁိူဝ်ႉ ဢွၵ်ႇၵႂႃႇၼႂ်းပႃႇၶႄႇၶဵင်ႇၼႆႉလႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ႁိူဝ်ႉ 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 ဢႃႈ ႁိူဝ်ႉ။ ၼၼ်ႉမႃး။ ယႃႇ ယႃႇ။ ယႃႇ။ ႁဝ်းႁၵ်ႉသူ၊ ႁဝ်းဢမ်ႇလႆႈႁၵ်ႉတေႇဝတၢတ်ႈ။ ၸဝ်ႈႁဝ်းၶႂ်ႈႁႂ်ႈယႃႉသေႃးထလႃႉ ၺႃးၸိူင်ႉၼင်ႇၵၼ်ႇသႃႇၼီႇၼၼ်ႉႁႃႉ။ ႁဝ်းလႆႈလိူၵ်ႈသူပဵၼ်ၵေႃႉၵူႈယဝ်ႉ။ ႁဝ်းဢမ်ႇပၼ်သုၼ်ႇၼၼ်ႉတီႈၽႂ်လႆႈထႅင်ႈ။ ဢူၺ်း ၸုမ်းႁဝ်း ဢွၼ်ၵၼ်သူင်ႇႁႅင်းၸႂ်ပၼ်ၸဝ်ႈၸၢႆးသိတ်ႉထၢတ်ႈဢိူဝ်ႈ။ ၵဝ်ဝႃႈလႄႈ ၸဝ်ႈၸၢႆးၸိုဝ်ႈပေႉ ၸဝ်ႈၸၢႆးၸိုဝ်ႈတေပေႉၼႆမေႃႈ။ ၸွင်ႇလႆႈဝႃႈၼၼ်ၸႂ်ႈႁႃႉ။ မိူဝ်ႈယႃၼႆႉႁႅင်ႈယဝ်ႉ ၽႃႇမိုဝ်းၸဝ်ႈႁဝ်းတေၵႅၼ်ႇမိူၼ်ႁိၼ် လႄႈ ၸဝ်ႈတေဢမ်ႇၸဵပ်းထႅင်ႈ။ သိတ်ႉထတ်ႉထ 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 ၸဝ်ႈၼေႃႇတၼ်းၶူင်း သိတ်ႉထတ်ႉထ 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 သိတ်ႉထတ်ႉထ။ ၵျႃႉတီႈသီႇထၢတ်ႈ မႂ်းၼႆႉၵျႃႉတီႈဝႃႈ မႂ်းၼႆႉပဵၼ်ၵေႃႉႁၢၼ်တီႈလူင်မေႃႈ။ လုၵ်ႈယိင်းၵဝ်လၢတ်ႈၼႆႉၸႂ်ႈယဝ်ႉ သီႇထၢတ်ႈတိုၼ်းတေပေႉၼႆဝႃႈ။ ယေး ပေႉလႅဝ်းႁေး ပေႉလႅဝ်းႁေး။ ၵဝ်ၶႃႈယွၼ်းပိုၼ်ၽၢဝ်ႇ ယုၵ်ႉလုၵ်ႈယိင်းၵဝ်ၶႃႈ ယသေႃးထလႃႇ ဢၢပ်ႈယိုၼ်ႈပၼ်ၵေႃႉဢၼ်ဢွင်ႇပေႉၼႆႉ မၼ်းပဵၼ်ၸဝ်ႈၸၢႆးသိတ်ႉထတ်ႉထ ၵေႃးတမ။ ႁႂ်ႈၸဝ်ႈၸၢႆးသိတ်ႉထတ်ႉ ၶိုၼ်ႈယႂ်ႇႁိူဝ်ႈႁိူဝ်ႈ၊ ႁႂ်ႈၸဝ်ႈၸၢႆးသိတ်ႉထတ်ႉ ၶိုၼ်ႈယႂ်ႇႁိူဝ်ႈႁိူဝ်ႈ၊ ႁႂ်ႈၸဝ်ႈၸၢႆးသိတ်ႉထတ်ႉ ၶိုၼ်ႈယႂ်ႇႁိူဝ်ႈႁိူဝ်ႈ၊ ႁႂ်ႈၸဝ်ႈၸၢႆးသိတ်ႉထတ်ႉ ၶိုၼ်ႈယႂ်ႇႁိူဝ်ႈႁိူဝ်ႈ၊ ႁႂ်ႈၸဝ်ႈၸၢႆးသိတ်ႉထတ်ႉ ၶိုၼ်ႈယႂ်ႇႁိူဝ်ႈႁိူဝ်ႈ၊ ႁႂ်ႈၸဝ်ႈၸၢႆးသိတ်ႉထတ်ႉ ၶိုၼ်ႈယႂ်ႇႁိူဝ်ႈႁိူဝ်ႈ။ ယသေႃးထလႃႇ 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 ပဵၼ်သင်လႃႇၼႆႉ။ ၸဝ်ႈမႄႈ ၶူးပႃးပဵၼ်သင်ၶႃႈလႃႇၼႆႉ။ မၼ်းၼၢင်းပဵၼ်သင်ၶႃႈလႃႇ။ လဝ်ႇသီႇၵႃႇ ၼႅတ်ႈၵႂႃႇႁွင်ႉမေႃယႃလူင်မႃးလႄႈ။ ဢေႃႈၶႃႈ။ ဢမ်ႇတၢပ်ႈယဝ်ႉ လဝ်ႇသီႇၵႃႇ။ သီႇထၢတ်ႈ ဢမ်ႇတၢပ်ႈလူဝ်ႇႁွင်ႉမေႃယႃယဝ်ႉ။ ႁဝ်းလူဝ်ႇလႆႈဢဝ်ၼမ်ႉပၼ်မၼ်းၵိၼ်ၵွၼ်ႇလႆႈယဝ်ႉ။ ပဵၼ်သင်လႃႇ။ ၵွပ်ႈပိူဝ်ႈဝႃႈ ၸဵမ်မိူဝ်ႈလုၵ်ႈမၢတ်ႇၸဵပ်းၼၼ်ႉ မၼ်းၼၢင်းၵေႃႈဢမ်ႇယွမ်းၵိၼ်သင်သေမဵဝ်း။ ၼႆႉသူ။ တူၺ်းလုၵ်ႈလူး၊ မိူဝ်ႈလုၵ်ႈၶၢမ်ႇၵိၼ်တႃႇသီႇထၢတ်ႈၼၼ်ႉ တမ်ႈဢမ်ႇဢၢႆ။ တူၺ်းလူး ၵမ်းၼႆႉသမ်ႉ။ ပေႃးသူပဵၼ်ၽြႃးၸဝ်ႈတႄႉ လၢတ်ႈၶႃႈဢိတ်းၼိုင်ႈလူး။ ၸွႆႈလၢတ်ႈၶႃႈဢိတ်းၼိုင်ႈလူး ဝႃႈယွၼ်ႉသင် ႁဵတ်းသင်လႄႈ ၶႃႈလႆႈၺႃးလွင်ႈဢမ်ႇတြႃးလၢႆလၢႆ။ ယွၼ်ႉသင်လႃႇ။ ၸုမ်းသူဢွၵ်ႇၵႂႃႇၵွၼ်ႇ။ ဝႃႈႁိုဝ်လႃႇဢေႈ ၸဝ်ႈတေႃးထေႃးတၼႃႉ၊ မႃးမိူဝ်ႈလႂ်လႃႇၼႆႉ။ ၶႃႈဢဝ်ၶေႃႈထၢမ်သေ မႃးၸုၵ်းပႂ်ႉယူႇတၢင်းလင်ၸဝ်ႈၼႆႉ။ ၶႃႈဢမ်ႇႁူႉဝႃႈ တေလႆႈၼႄၵၢမ်ႇၸဝ်ႈၵဝ်ႇ ဢမ်ႇၼၼ် တေလႆႈၸူမ်းၸွမ်းၸဝ်ႈႁဝ်းၼႆ။ ၸဝ်ႈႁဝ်းလူဝ်ႇလႆႈၸူမ်းၸွမ်းၶႃႈလူး။ လုၵ်ႈယိင်းၶႃႈလႆႈၸဝ်ႈၽူဝ်ဢၼ်ႁတ်းႁၢၼ် မိူၼ်ၸိူင်ႉၼင်ႇၸဝ်ႈၸၢႆးသိတ်ႉထၢတ်ႈၼၼ်ႉ။ ဢဝ် ၸဝ်ႈသူၽြႃးပုတ်ႉထ ဢဝ် ၸဝ်ႈလၢႆႈၸႂ်ဝႆးၵႄႈၼေႃႈ။ တေႃႈၸဝ်ႈၵေႃႈ ပႅတ်ႉလႅၼ်ၶႃႈၼင်ႇၵဝ်ႇလူး ၸဝ်ႈတေႃးထေႃးတၼႃႉ။ ၵူၺ်းၵႃႈ ၸဝ်ႈပၼ်ၶေႃႈမၼ်ႈၵႅၼ်ႇဝႃႈ တေဢဝ်တေဝတၢတ်ႈပႅတ်ႈလုၵ်ႈၶူၺ်ၼႆ ဢမ်ႇၸႂ်ႈႁႃႉ။ လႄႈ ၸဝ်ႈၵေႃႈ ပႅတ်ႉလႅၼ်ၶႃႈ ဝႃႈၸဝ်ႈသိတ်ႉထၢတ်ႈၼႆႉ ဢမ်ႇမီးၸႂ်ႁတ်းႁၢၼ်ၼႆ ဢမ်ႇၸႂ်ႈႁႃႉ။ ၸင်ႇဝႃႈ မၼ်းမီးၸႂ်မူႉၼီႉ။ မၼ်းၺႃးၵမ်ႉၵၢမ်ႇလီၵူၺ်း၊ မၼ်းၺႃးၵမ်ႉၵၢမ်ႇလီ။ ပေႃးၼၼ် တေႃႈလဵဝ် ၶႃႈၵေႃႈလႆႈဝႃႈ ၺႃးၵမ်ႉၵၢမ်ႇလီဢေႃႈၼႆ။ ၶႃႈၵၢမ်ႇလီဢေႃႈ။ ယႃႇပေၸႂ်လဵၵ်ႉသင်။ ၶႃႈပွင်ႇၸႂ်ၸဝ်ႈႁဝ်းလီယူႇ။ ၸဝ်ႈႁဝ်းၵေႃႈလၢတ်ႈဝႆႉ ဢမ်ႇၸႂ်ႈႁႃႉဝႃႈ ၸဝ်ႈသုတ်ႉထေႃးတၼ သီႇထၢတ်ႈ လႄႈ ၸဝ်ႈတေႇဝတၢတ်ႈၼႆႉ ၸဝ်ႈႁၵ်ႉၶဝ်မိူၼ်ၵၼ်။ တႃႉ ၸဝ်ႈဝူၼ်ႉၸိူင်ႉၼၼ်ၵူၺ်းယဝ်ႉလႃႈ။ ဢေႃႈ ၵႂႃႇလႃႈ၊ ၵႂႃႇမူၼ်ႈသိူဝ်းၸွမ်းပၢင်ပွႆးလႃႈႁဝ်း။ ၵႂႃႇလႃႈ။ ၵႂႃႇလႃႈ။ गणानां त्वा गणपतिं गुं हवामहे। प्रियाणां त्वा प्रियपतिं गुं हवामहे। रुद्रभामिनो पतिरे हविष्मन्तः सदमिं त्वा हवामहे स्वाहा। स्थानं पतये नमः स्वाहा। ပိုၼ်းပုတ်ႉထၸဝ်ႈၵေႃးတမ တွၼ်ႈ 14 သုတ်းၵႂႃႇယဝ်ႉၶႃႈ။ သိုပ်ႇတူၺ်းထႅင်ႈ တွၼ်ႈမၢႆ 15 သေၵမ်း။ ပဵၼ်ပိုၼ်းမႁႃႇသႃႇသၼႃႇ ၸဝ်ႈၽူႈဢၼ်ပွၵ်ႈႁႂ်ႈၵူၼ်းၼႂ်းလေႃးၵ လႆႈလုၵ်ႉတိုၼ်ႇႁူႉတူဝ် ၼႆႉပဵၼ်ပိုၼ်းၽူႈဢၼ်မီးၸိုဝ်ႈဝႃႈ ပုတ်ႉထ။ လွင်ႈဢၼ်လႆႈပဵၼ်ပူၼ်ႉၵႂႃႇၼႆႉ ပၢင်ၶေႉၶဵင်ႇလိူၵ်ႈၵူႈၸဝ်ႈယိင်း ယသေႃးထရႃႇၼၼ်ႉ ႁဵတ်းႁႂ်ႈၸႂ်သမ်ႉပေႃးတိုၼ်ႇတဵၼ်ႈလူင်ဝႆႉ ၵွပ်ႈပိူဝ်ႈၸဝ်ႈၸၢႆးသီႇထၢတ်ႈ လႆႈၶဝ်ႈတေႃႇသူႈၵၼ်တင်းပီႈဢၢႆႈမၼ်း ၸဝ်ႈတေႇဝတၢတ်ႈ ထႅင်ႈပွၵ်ႈၼိုင်ႈ။ တႃႇတေၶေႉၶဵင်ႇႁိမ်ဢဝ်ၸဝ်ႈယိင်း ယသေႃးထရႃႇ ပွၵ်ႈၼႆႉ ၸဝ်ႈၸၢႆးသီႇထၢတ်ႈ ပဵၼ်ၽၢႆႇမီးတၢင်းယုပ်ႈယွမ်းဝႆႉ ယွၼ်ႉပိူဝ်ႈၸႂ်မဵတ်ႉတႃႇၸဝ်ႈ ၵႂႃႇၸွႆႈထႅမ်ၸဝ်ႈၼႃးၶဝ် ဢၼ်တိုၵ်ႉတူၵ်းၵိၼ်းယူႇၼၼ်ႉယဝ်ႉ။ ဢိင်ၼိူဝ်မၼ်းၸဝ်ႈ ဢမ်ႇၸႅၵ်ႇၽေၸၼ်ႉထၢၼ်ႈၵူၼ်းလႄႈ ဢမ်ႇဝႆႉၼၵ်းၼိူဝ်တၢင်းၸဵပ်းၸဝ်ႈၵဝ်ႇၼၼ်ႉသေ ဢၢင်ႈႁဵတ်းႁႂ်ႈၸဝ်ႈသီႇထၢတ်ႈ ၺႃးတေၵၢၼ်ႉသုမ်းၵႂႃႇယဝ်ႉ။ ၵူၺ်းၵႃႈ ဢိင်ဢဝ်တၢင်းႁၵ်ႉဢၼ်မီးၼိူဝ်ၸဝ်ႈယိင်း ယသေႃးထရႃႇၼၼ်ႉသေ ႁဵတ်းႁႂ်ႈပဵၼ်ႁႅင်းၶိုၼ်းလုၵ်ႉတေႃႇသူႈလႆႈ ထိုင်တီႈပေႃးလႆႈပဵၼ်ၵေႃႉမၼ်ႈၵေႃႉမၢႆၸဝ်ႈယိင်း ယသေႃးထရႃႇၵႂႃႇ။ သဵၼ်ႈတၢင်းႁၵ်ႉၶဝ်သွင်ၵေႃႉ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈ သိုပ်ႇ တေလႆႈပႂ်ႉထႅင်ႈဢိတ်းၼိုင်ႈ၊ ပႂ်ႉႁႂ်ႈယႃႈယႃႁႅင်ႈၵွၼ်ႇ။ လုၵ်ႉလႄႈ ၸဝ်ႈၸၢႆး၊ လုၵ်ႉလႄႈ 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 ၸဝ်ႈၸၢႆး။ ၸဝ်ႈၸၢႆး၊ လွင်ႈယဵၼ်ႉၵၼ်ၼႆႉ ပဵၼ်လၢၵ်ႈၼၢၵ်ႈဢၼ်ၼိုင်ႈဢေႃႈ။ မၼ်းတေႁဵတ်းႁႂ်ႈၽူႈၶဵၼ်ႁဝ်းႁိူဝ်ႉ လႄႈ ဢူၼ်ႈဢွၼ်ႇလူင်း၊ ႁႂ်ႈၸဝ်ႈႁွမ်ႁႅင်းဝႆႉ ပုၼ်ႈတႃႇၵမ်းလိုၼ်း။ ႁိူဝ်ႉ ပဵၼ်ႁိုဝ်လႃႇ ၸဝ်ႈၸၢႆး၊ ႁႅင်းၸဝ်ႈယူတ်းယဝ်ႉႁႃႉ။ ၶဝ်ႈမႃးလႄႈ ၶဝ်ႈမႃးလႄႈ။ ၸဝ်ႈၵူၺ်းဢေႃႈ ဢၼ်ႁႅင်းတေယူတ်း။ ၸူဝ်ႈမီးၶၢဝ်းယၢမ်းၼႆႉ သီႇထၢတ်ႈဢိူဝ်ႈ၊ တႃႇမႃးယွမ်းသုမ်းသေယဝ်ႉလႃႈ။ ဢွၵ်ႇၵႂႃႇၼႂ်းပၢင်ၶေႉၶဵင်ႇၼႆႉလႃႈ၊ ပေႃးဢမ်ႇၸႂ်ႈၸိူင်ႉၼၼ်။ မႃးထႅင်ႈလႃႈ။ ယႃႇ ႁိူၺ်း ယႃႇ။ ဢႃႈ ၸဝ်ႈၸၢႆး တေပဵၼ်လႆႈႁႃႉၼၼ်ႉမႃး ပေႃးမၼ်းၼၼ်ႉၼၼ်ႉမႃး။ ယႃႇ ယႃႇ။ ယႃႇ။ ႁဝ်းႁၵ်ႉသူ၊ ႁဝ်းဢမ်ႇလႆႈႁၵ်ႉတေႇဝတၢတ်ႈ။ ၸဝ်ႈႁဝ်းၶႂ်ႈႁႂ်ႈယသေႃးထရႃႇ ၺႃးၸိူင်ႉၼင်ႇၵၼ်ႇသႃႇၼီႇၼၼ်ႉႁႃႉ။ ႁဝ်းလႆႈလိူၵ်ႈသူပဵၼ်ၵေႃႉၵူႈယဝ်ႉ။ ႁဝ်းဢမ်ႇပၼ်သုၼ်ႇၼၼ်ႉတီႈၽႂ်လႆႈထႅင်ႈ။ ဢူၺ်း ၸုမ်းႁဝ်း ဢွၼ်ၵၼ်သူင်ႇႁႅင်းၸႂ်ပၼ် ၸဝ်ႈၸၢႆးသိတ်ႉထၢတ်ႈဢိူဝ်ႈ။ ၵဝ်ဝႃႈလႄႈ ၸဝ်ႈၸၢႆးတိုၵ်ႉတေပေႉ ၸဝ်ႈၸၢႆးတိုၵ်ႉတေပေႉၼႆမေႃႈ။ ၸွင်ႇလႆႈဝႃႈၼၼ်ၸႂ်ႈႁႃႉ။ မိူဝ်ႈယႃၼႆႉႁႅင်ႈယဝ်ႉ ၽႃႇမိုဝ်းၸဝ်ႈႁဝ်း တေၵႅၼ်ႇမိူၼ်ႁိၼ် လႄႈ ၸဝ်ႈတေဢမ်ႇၸဵပ်းထႅင်ႈ။ ဢေႃႈၶႃႈ ၼႂ်းတွၼ်ႈပိုၼ်ၽြႃးၸိူင်းႁဝ်းၶႃႈၼႆႉၵေႃႈ တူၺ်းၵႂႃႇယဝ်ႉတူဝ်ႈလီငၢမ်းယဝ်ႉ ၼႂ်းတွၼ်ႈတႃႇဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးထိုင်မႃးဝၼ်းမိူဝ်ႈၽုၵ်ႈ ႁဝ်းၶႃႈတေၶိုၼ်းသိုပ်ႇတူၺ်းၵႂႃႇၸွမ်းၵၼ်ထႅင်ႈၼႆႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉ ဢၼ်လႆႈပၼ်ႁႅင်းႁဝ်းၶႃႈဝႆႉ တေႃႇထိုင်ယၢမ်းလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ။ ၵဝ်ႇၵဝ်ႇႁေ မႃးထၢမ်ပီႈၼွင်ႉၶဝ် တွၼ်ႈတႃႇဝၼ်းမိူဝ်ႈၽုၵ်ႈၼႆႉ ပီႈၼွင်ႉၶဝ် ပႂ်ႉမုင်ႈမွင်းတူၺ်းၶႃႈ ဝႃႈႁဝ်းၶႃႈတေဢဝ်ၶေႃႈထၢမ်သင်သေ မႃးတွင်ႈထၢမ်ပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ယင်းမီးပီႈၼွင်ႉၶဝ်ထၢမ်မႃးဝႃႈ ဢသေႃးၵ ဢမ်ႇမီးထႅင်ႈယဝ်ႉႁႃႉ ၼႆၶႃႈၼေႃႈ၊ ဢမ်ႇမီးထႅင်ႈယဝ်ႉၶႃႈႁႃႉ ၼႆၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈတေတိတ်းတၢမ်းတူၺ်း ၵပ်းသိုပ်ႇတူၺ်း ၼႆၶႃႈၼေႃႈ။ ဢေႃႈၶႃႈ ဝႃႈသင်ဝႃႈမီးၼႆၵေႃႈ ႁဝ်းၶႃႈတေဢဝ်မႃးထိုင်ထွင်ပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈဝၢႆးသေ ပိုၼ်းၽြႃးၵေႃးတမၸဝ်ႈၼႆႉ ယဝ်ႉတူဝ်ႈၵႂႃႇ ၼႆၶႃႈၼေႃႈ။ ၸႂ်ႈၶႃႈ ၵေႃႈ မိူဝ်ႈလဵဝ်တႄႉ ႁဝ်းၶႃႈၵေႃႈ တေလူဢၢၼ်ႇ တေဢဝ် တင်း ပိုတ်ႇၽုၺ်ႇၵႂႃႇပၼ် ပိုၼ်းၽြႃးၵေႃးတမၸဝ်ႈႁဝ်း ၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းၶဝ်တင်းသဵင်ႈ ၼႆၶႃႈၼေႃႈ။ ဢၼ်လႆႈပၼ်ႁႅင်းႁဝ်းၶႃႈ တႄႇၸဵမ်လၢႆးၵၢၼ်ႁဝ်းၶႃႈ တေႃႇပေႃးထိုင်ယၢမ်းလဵဝ်ၼႆႉ ၼႆၶႃႈၼေႃႈ။ ၼႆၵေႃႈ ယိၼ်းၸူမ်းတႄႉတႄႉ ၼႆၶႃႈၼေႃႈ။ ဢၼ်ပၼ်တၢင်းႁူမ်ႈမိုဝ်း ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈတၢင်းႁၼ်ထိုင် လႅၵ်ႈလၢႆႈတၢင်းႁူႉၵၼ် ၸဵမ်ၸိူဝ်းၼႆႉ ဢၼ်ပၼ်တၢင်းႁၼ်ထိုင်မႃး ဢမ်ႇဝႃႈယူႇတီႈလႂ်သေ ႁပ်ႉထွမ်ႇတူၺ်းလၢႆးၵၢၼ်ႁဝ်းၶႃႈ ၽိင်ႈမႃး ၽိင်ႈၽႃႇရႃႇသီႇ ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇ ၸဵမ်ၸိူဝ်းၼၼ်ႉ ဢၼ်ၼႆႉ ပၼ်တၢင်းႁူမ်ႈမိုဝ်းမႃးၼႆႉၵေႃႈ မီးၼမ်တႄႉတႄႉ ႁဝ်းၶႃႈယူႇတီႈၼႆႈသေ ဢဝ်ၵုင်ႇမုၼ် ယိၼ်းၸူမ်းတႄႉတႄႉ ၼႆၶႃႈ။ ႁဝ်းၶႃႈ မိူဝ်ႈၼႆႉတႄႉၵေႃႈ တေပဵၼ် တေယွၼ်းၽၢတ်ႇယၢၼ်ပီႈၼွင်ႉၶဝ်ၵႂႃႇၵွၼ်ႇ ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ယူႇတီႈၸုမ်းလၢႆးၵၢၼ်ႁဝ်းၶႃႈ လၢႆးၵၢၼ်ထီႇဝီႇဢွၼ်ႇလၢႆး တႆးလႅဝ်းလႅဝ်းၶႃႈ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶဝ် ၵူႈၵေႃႉၵေႃႉ ဢၼ်ၶဝ်ႈမႃးယဵမ်ႈတူၺ်းႁဝ်းၶႃႈသွင်ၵေႃႉ ဢမ်ႇၵႃး တင်းၸုမ်းႁဝ်းၶႃႈတင်းမူတ်းၼႆႉၵေႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉသေၵမ်း ၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၽဵင်းၵႂၢမ်းဝၢၼ်ႁူ ဢၼ်ၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽဵင်းဢၼ်ပီႈၼွင်ႉတႆးလႅင်ႁွင်ႉဝႆႉ ၼႆၶႃႈၼေႃႈ။ ၶႂ်ႈႁႂ်ႈပွင်ႇၸႂ်ဝႆႉဝႃႈ မၼ်းပဵၼ်ၽဵင်းသဵင်ၵႂၢမ်းမၢၼ်ႈသေတႃႉ ၼိူဝ်ႉၽဵင်းတႄႉ တေပဵၼ်ၵဵဝ်ႇလူၺ်ႈလွင်ႈလွႆတႆးလႅင်း ၼႆၶႃႈၼေႃႈ။ ဢၼ်ၼၼ်ႉ ပီႈၼွင်ႉၶဝ် ႁႂ်ႈပွင်ႇၸႂ် ယဝ်ႉၵေႃႈ ႁပ်ႉထွမ်ႇၼိူဝ်ႉၽဵင်းၵႂႃႇၸွမ်းၵၼ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈ ပီႈၼွင်ႉတႆးလႅင်ႁဝ်းၶႃႈ ႁွင်ႉဝႆႉတင်းၽႃႇသႃႇ ပဵၼ်ၽႃႇသႃႇၵႂၢမ်းမၢၼ်ႈသေတႃႉၵေႃႈ ၼိူဝ်ႉႁႃမၼ်း ၵဵဝ်ႇၵပ်းလူၺ်ႈလွင်ႈ ၾိင်ႈငႄႈၾိင်ႈထုင်းတႆးႁဝ်း လွႆတႆးလႅင်းႁဝ်းၶႃႈ ပဵၼ်ၸိူင်ႉႁိုဝ် ၼႆၼၼ်ႉၶႃႈဢေႃႈ။ ပီႈၼွင်ႉၶဝ် ၶႅၼ်းတေႃႈပိုတ်ႇၸႂ် ၼင်ႇၵႂၢင်ႈၵႂၢင်ႈၶႂၢင်ႉၶႂၢင်ႉသေ ၸႂ်ယိၼ်းၸႂ်ယၢဝ်းသေ ထွမ်ႇပၼ်ၽွင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼိူဝ်ႉႁႃမၼ်းၶႅမ်ႉလႄႈ ႁဝ်းၶႃႈၸင်ႇၵွႆႈဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈပီႈၼွင်ႉသွင်ၵေႃႉ တေယွၼ်းၽၢတ်ႇယၢၼ်ၵႂႃႇၵွၼ်ႇၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ စိတ်ညူညူ စိုင်းမို့မို့ မိုင်းတောင်ပိုင်း ရှမ်းပြည်နော်။ အမြင့်ပေ ပေပေါင်း 4500 ကျော်။ လွယ်ဆောင်နန်း တောင်တန်း ကြည့်လိုက်စမ်းပါ တမျော်တခေါ်။ ကြည့်လိုက်စမ်းပါ တမျော်တခေါ်။ မိုင်းတုံမြို့နယ်တွင် ကောင်းခြင်းဂုဏ်သတင်းဖော်။ တောင်ပတ်လည်ဝန်းရံဝိုင်း လွယ်တိုင်းလိုက်ရွာလေးပေါ်။ လွယ်တိုင်းလိုက်ရွာလေးပေါ်။ ရှမ်းတိုင်းသားတို့ပြော ဟေး ရှမ်းမျိုးသားနေ့ ရွှေပွဲတော်။ စိတ်ညူညူ စိုင်းမို့မို့ မိုင်းတောင်ပိုင်း ရှမ်းပြည်နော်။ အမြင့်ပေ ပေပေါင်း 4500 ကျော်။ လွယ်ဆောင်နန်း တောင်တန်း ကြည့်လိုက်စမ်းပါ တမျော်တခေါ်။ ကြည့်လိုက်စမ်းပါ တမျော်တခေါ်။ မိုင်းတုံမြို့နယ်တွင် ကောင်းခြင်းဂုဏ်သတင်းဖော်။ တောင်ပတ်လည်ဝန်းရံဝိုင်း လွယ်တိုင်းလိုက်ရွာလေးပေါ်။ လွယ်တိုင်းလိုက်ရွာလေးပေါ်။ ရှမ်းတိုင်းသားတို့ပြော ဟေး ရှမ်းမျိုးသားနေ့ ရွှေပွဲတော်။ ဟေး ဟေး လာကြနော် ထာဝရနော်။ လာကြနော် ထာဝရနော်။ ချစ်ခင်ရင်းစသစ်လွင်ဝင်းကြွ နှစ်စဉ်ကျင်းပသော။ ဟေး ဟေး လာကြနော် ထာဝရနော်။ လာကြနော် ထာဝရနော်။ ချစ်ခင်ရင်းစသစ်လွင်ဝင်းကြွ နှစ်စဉ်ကျင်းပသော။ ဖေဖော်ဝါရီ 7 ရက်နေ့မှာ တစ်သက်မမေ့ကပြော ကြက်ပြန်မကျ စည်ကားလှတဲ့ ဒီပွဲတော်။ ရှမ်းထမင်းနဲ့ မုန့်ညင်းကြော် အာမနာတန်းစားဖို့ခေါ် ရှမ်းပဲပုပ်နဲ့ ကောက်ညှင်းထုပ်က ဟိုကောင်းတော့ ပလုတ်ပလောင်စော်။ ဟိုကောင်းတော့ ပလုတ်ပလောင်စော်။ ရှမ်းအိုးစည်ဓားသိုက်က တို့နေရာကရဲ့လား ဂိန္နီဂိန္နီယာနဖော် အာရပါရဆိုတိကပြေပြော ကြာမင်းကြီးတောင်ငေးကြည့်ရတဲ့ အာရှမ်းမလေးတွေ ရှမ်းမလေးတွေ ရှမ်းမ ချစ်ဖို့ကောင်းတယ်နော်။ ပျော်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  ပျော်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  ရှမ်းတွေအားလုံးပျော် တို့တတွေအားလုံးပျော် မျိုးတွေအားလုံးပျော် ပျော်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  ပျော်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  ရှမ်းတွေအားလုံးပျော် တို့တတွေအားလုံးပျော် မျိုးတွေအားလုံးပျော် ဦးထဲကကွယ် ဖြူသဲလှတဲ့ တူတွဲကမယ် ပျော်ပျော် မျိုးချစ်စိတ်နဲ့ ဘဝပုံဖော် ဂုဏ်ယူမဆုံး ပြုံးလို့ပျော် ကမ္ဘာတိုင်နေတော့ ရှမ်းဗိုလ်ချုပ်တွေ ရှမ်းတပ်သားတွေ အင်အားပြလို့ ဟဲ့ကြွေးကြော် ဒါတို့ပြည် ဒါတို့မြေ ရှမ်းတို့မြေပေါ် ရှမ်းမျိုးသားနေ့ ရွှေပွဲတော်။ လာကြနော် ထာဝရနော် လာကြနော် ထာဝရနော် ချစ်ခင်ရင်းစွာ သစ်လွင်ဝင်းကြွား နှစ်စဉ်ကျင်းပသော လာကြနော် ထာဝရနော် လာကြနော် ထာဝရနော် ချစ်ခင်ရင်းစွာ သစ်လွင်ဝင်းကြွား နှစ်စဉ်ကျင်းပသော ဖေဖော်ဝါရီ 7 ရက်နေ့မှာ တစ်သက်မမေ့ကပြော ချက်ပြန်မကျ စည်ကားလှတဲ့ ဒီပွဲတော် ရှမ်းထမင်းနဲ့ မုန့်ညင်းကြော် အာမနာတမ်းစားဖို့ကော ရှမ်းပဲပုပ်နဲ့ ကောက်ညှင်းထုပ်က ဟုတ်ကောင်းတော့ ပလုတ်ပလောင်စော် ရှမ်းအိုးစည် ဓားသိုက်က တို့နေရာကရဲ့လား ဂိန္နီ ဂိန္နီယနဖော် အာရပါရ ဆိုတိကပြေပြော ဂျာမနီတောင် ငေးကြည့်ရတဲ့ အာ ရှမ်းမလေးတွေ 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 ချောတယ်လှတယ် ချစ်ဖို့ကောင်းတယ်နော် ပျော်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  ပျော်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  ပျော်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  ပျော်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  ရှမ်းတွေအားလုံးပျော် တို့တတွေအားလုံးပျော် မျိုးတွေအားလုံးပျော် မျိုးတွေအားလုံးပျော် ပျော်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 ရှမ်းတွေအားလုံးပျော် တို့တတွေအားလုံးပျော် မျိုးတွေအားလုံးပျော် မျိုးတွေအားလုံးပျော် ဦးထဲကကွယ် ဖြူသဲလှတဲ့ တူတွဲကမယ် ပျော်ပျော် မျိုးချစ်စိတ်နဲ့ ဘဝပုံဖော် ဂုဏ်ယူမဆုံး ပြုံးလို့ပျော် ကမ္ဘာတိုင်နေတော့ ရှမ်းဗိုလ်ချုပ်တွေ ရှမ်းတပ်သားတွေ အင်အားပြလို့ ဟဲ့ကြွေးကြော်